ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းၵၼ်လႃႈ ၵုမ်ႇၽႃႈမိူဝ်ႈဝၼ်း ဢမ်ႇတၼ်းပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႇ ၽိတ်းၵူၼ်ႈၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တွႆႇပူၵ်းမႃးၶႃႈဢေႃႈ။ ၸွမ်းၼင်ႇ Customary International Law Rules 70 လႄႈ 71 တႄႉ တႅမ်ႈဝႆႉဝႃႈ ႁၢမ်ႈၸႂ်ႉလွၵ်းလၢႆးလႄႈပၢႆးတိုၵ်း ဢၼ်ၸၢင်ႈႁဵတ်းႁႂ်ႈမၢတ်ႇၸဵပ်းႁၢဝ်ႈႁႅင်း ဢမ်ႇၼၼ် ဢၼ်တေၸၢင်ႈပဵၼ်လွင်ႈတုၵ်ႉၶ ဢၼ်ဢမ်ႇထုၵ်ႇလီပဵၼ်။ ႁၢမ်ႈၸႂ်ႉၶိူင်ႈယိပ်း ဢၼ်ဢမ်ႇၸႅၵ်ႇၽႄလႆႈ ၵူၼ်းသိုၵ်းၵူၼ်းမိူင်း ၶူဝ်းၶွင်သိုၵ်း ၶူဝ်းၶွင်ၵူၼ်းမိူင်း။ မႂ်ႇသုင်ၶႃႈဢေႃႈ မႂ်ႇသုင်ထိုင် ပီႈၼွင်ႉႁဝ်းၶႃႈ တင်းသဵင်ႈ ၵူႈၵေႃႉၵူႈၵူၼ်း။ ၼႂ်းဝၼ်းမိူဝ်ႈၼႆႉၶႃႈ ၸိူဝ်းၶဝ်ႈမႃးႁပ်ႉငိၼ်းထွမ်ႇ ပၼ်ဢဵၼ်ပၼ်ႁႅင်း တီႈတၢင်းႁူင်းပွႆႇသဵင် ၽူႈတွႆႇႁွၵ်ႈ သျၢၼ်းၼိဝ်းႁဝ်းၼႆၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ် တီႈၼႂ်းတွၼ်ႈလၢႆးၵၢၼ် လႅၵ်ႈလၢႆႈတၢင်းႁူႉတၢင်းႁၼ် ၸွမ်းႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းၵဵင်းမႂ်ႇ ဢိၵ်ႇပႃး ၶႃႈႁဝ်း ယိင်းငိုၼ်းႁွမ်ၼႆၶႃႈၼေႃႈ။ ပဵၼ်တီႈၼႂ်းတွၼ်ႈလၢႆးၵၢၼ် ဝၼ်းပုတ်ႉၼႆၶႃႈ ၵေႃႈမႅၼ်ႈဝၼ်းထီႉ 14 လိူၼ်ထူၼ်ႈ 1 လိူၼ်ၸၼ်ႇၼဝႃႇရီႇ ပီ 2026 ၼႆၶႃႈဢေႃႈ။ ပီတႆးႁဝ်းၶႃႈတႄႉ 2120 ၼီႈ လိူၼ်ၵမ်လွင်ႈ 12 ၶမ်ႈ တီႈၼႂ်းဝၼ်းပုတ်ႉၼႆၶႃႈၼေႃႈ။ ၶၢဝ်းယၢမ်းၵေႃႈ 10 မူင်း ၸမ်တဵၵ်းၶိုင်ႈၼႆၶႃႈ။ ဝၼ်းမိူဝ်ႈၼႆႉၶႃႈ ၵေႃႈလႆႈႁၢင်ႈႁႅၼ်းမႃး တေမႃးဢုပ်ႇဢူဝ်း လႅၵ်ႈလၢႆႈတၢင်းႁူႉတၢင်းႁၼ် ၸွမ်းပီႈၼွင်ႉႁဝ်းၶႃႈၵႂႃႇၼႆၶႃႈၼေႃႈ။ ႁဝ်းၶႃႈၵေႃႈ ႁၢင်ႈႁႅၼ်းမႃးၽွင်ႈ သင်ပီႈၼွင်ႉႁဝ်းၶႃႈ မႃးထွမ်ႇမႃးငိၼ်းသေ မီးၶေႃႈဢၼ်တီႈၶႂ်ႈဢဝ်မႃးဢုပ်ႇဢူဝ်း ၶႂ်ႈမႃးတွင်ႈမႃးထၢမ် မႃးလႅၵ်ႈလၢႆႈၸွမ်းတၢင်းႁူႉတၢင်းႁၼ်ၼႆၵေႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉၵူႈၵူၼ်းၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၵေႃႈႁပ်ႉတွၼ်ႈဝႆႉယူႇၼႆၶႃႈၼေႃႈ။ ထွမ်ႇသေ လၢတ်ႈမႃးလႆႈတီႈၼႂ်းၶွမ်းမႅၼ်ႉ ဢမ်ႇဝႃႈတေပဵၼ်တၢင်း တိၵ်ႉတွၵ်ႉ လႄႈသင် ၾဵတ်ႉသ်ပုၵ်ႉႁဝ်းၶႃႈ ဢမ်ႇၼၼ်ၵေႃႈ ယူႇထုပ်ႉၶႃႈၼေႃႈ။ ၵေႃႈမီးဝႆႉ သၢမ်တီႈသၢမ်တၢင်း ႁဝ်းၶႃႈပွႆႇလၢႆႉဝႆႉမိူဝ်ႈလဵဝ်ၵၼ်ၼႆၶႃႈဢေႃႈ။ ပေႃးၸိူင်ႉၼၼ် တေဢွၼ်ၵူႈၵေႃႉၵႂႃႇတူင်ႉတၵ်ႉ ႁူဝ်ပဝ်ႈႁဝ်းၶႃႈ တီႈၼႂ်းဝၼ်းမိူဝ်ႈၼႆႉသေၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ၶွပ်ႈထိုင်ဝၼ်းပုတ်ႉ ၼႂ်းလၢႆးၵၢၼ် လႅၵ်ႈလၢႆႈတၢင်းႁူႉတၢင်းႁၼ်ႁဝ်းၶႃႈထႅင်ႈၼႆၶႃႈၼႃႇ။ ဢေႃႈၶႃႈ မိူဝ်ႈဝူင်ႈပူၼ်ႉၵေႃႈ လႆႈမႃးဢုပ်ႇလၢတ်ႈလွင်ႈ သူၼ်ႇယႂ်ႇၵေႃႈ တေပဵၼ်ပၢင်လိူၵ်ႈတင်ႈၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ တေပဵၼ်လၢႆမဵဝ်းၶႃႈ ၵေႃႈတေပႃးလၢႆဢၼ်ယူႇၼႆၶႃႈၼေႃႈ။ ၵေႃႈ ယူႇတီႈဝႃႈ ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ်ၼေႃႈ ယူႇတီႈလႂ်ဝႃႈၵႂႃႇ ဢၼ်ၶႂ်ႈၼမ်းဢုပ်ႇၵေႃႈလီ ဢၼ်ၶႂ်ႈဢုပ်ႇၸွမ်းၵေႃႈလီ ဢၼ်ၶႂ်ႈထၢမ်ၵေႃႈလီ ၵဵဝ်ႇၵပ်းၵူႈလွင်ႈလွင်ႈ ဢၼ်ႁဝ်းၶႃႈႁူႉ မၼ်းၵေႃႈလႅၵ်ႈလၢႆႈပိၼ်ႇၵၼ်။ ဢၼ်ႁူႉၵေႃႈ တေလႆႈၵဵပ်းဝႆႉ ႁႂ်ႈလႆႈႁႃၶေႃႈမုၼ်းမႃးၼေႃႈ မႃးၶိုၼ်းဢုပ်ႇၵၼ်ၵေႃႈလႆႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းလၢႆးၵၢၼ်ၼႆႉ မၼ်းပဵၼ်လၢႆးၵၢၼ်ဢုပ်ႇၵၼ် လၢႆးၵၢၼ်လႅၵ်ႈပိၼ်ႇ ပၢႆးဝူၼ်ႉၵၼ်ၵူၺ်း ဢမ်ႇၸႂ်ႈလၢႆးၵၢၼ်ပၼ်တၢင်းႁူႉၵၼ် တႄႉတႄႉဝႃႈဝႃႈၵေႃႈ မၼ်းဢမ်ႇၸႂ်ႈၼၼ်ႉၵွၼ်ႇၼေႃႈ။ မၼ်းၵေႃႈပဵၼ်လႅၵ်ႈပိၼ်ႇတၢင်းႁူႉၵၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈၵေႃႈ ၼပ်ႉဝႃႈ ပဵၼ်ပီႈၼွင်ႉၵၼ် ဢူၺ်းၵေႃႉဢူၺ်းသေႇၵၼ်ၼေႃႈ ပဵၼ်ၽူႈဢၼ်မီးၵႂၢမ်းႁူႉၵၼ်ႁႂ်ႈလႆႈ ႁဝ်းၶႃႈမႃးလႅၵ်ႈပိၼ်ႇၵၼ် ဢၼ်ၶႂ်ႈဢုပ်ႇၸွမ်း ဢၼ်ၶႂ်ႈၼမ်းလွင်ႈမႃးၵေႃႈလႆႈၼေႃႈ ၶႂ်ႈဢဝ်သင် ႁဝ်းၵေႃႈဢမ်ႇၸႂ်ႈဝႃႈ မိူဝ်ႈၼႆႉ ၵဵဝ်ႇၵပ်းလွင်ႈၼႆႉ မိူဝ်ႈၼႆႉၵဵဝ်ႇၵပ်းလွင်ႈၼႆႉၼႆ ဢမ်ႇလႆႈတႅပ်းတတ်း ဢမ်ႇလႆႈမၵ်းမၼ်ႈဝႆႉၸိူင်ႉၼၼ်။ ၵွပ်ႈပိူဝ်ႈၼၼ်လႄႈ ဢၼ်ၸိူဝ်းၼႆႉၵေႃႈ ဢမ်ႇမီးလွင်ႈၵဵင်ႇဢူၵ်းၵဵင်ႇၸႂ်ၵၼ်ၼၼ်ႉၼေႃႈ။ ႁဝ်းၵေႃႈ ယဝ်ႉၵေႃႈ ဢၼ်ၼိုင်ႈၵေႃႈ ႁဝ်းဢမ်ႇလၢတ်ႈၸႃႉလၢတ်ႈပူၺ်ဝႆႉ ၶႂ်ႈထၢမ်ၶႂ်ႈလၢတ်ႈသင်ၵေႃႈ မၼ်းၵေႃႈလၢတ်ႈလႆႈတဵမ်ထူၼ်ႈ လွတ်ႈလွတ်ႈလႅဝ်းလႅဝ်း။ ယွၼ်ႉၼၼ်လႄႈ မိူဝ်ႈၼႆႉၵေႃႈ ဝၼ်းပုတ်ႉထႅင်ႈဝၼ်းၼိုင်ႈ တၢင်းၵဵင်းမႆႇလႄႈ ၶႂ်ႈၵတ်းဝႆႉဢေႃႈ မၼ်းလႆႈၶႂ်ႈၵတ်းၶိုၼ်ႈမႃးထႅင်ႈ ဝၼ်းသွင်ဝၼ်းၼႆႉၵွၼ်ႇ 2-3 ဝၼ်းၼႆႉ ၵူၺ်းၵႃႈ တၢင်းမိူင်းတႆးႁဝ်းတႄႉၵေႃႈ တေယုမ်ႇယမ်ဝႃႈ တေၵတ်းသေၼႆယူႇ။ ဢေႃႈၶႃႈ ႁဵတ်းၼႆ ႁဝ်းၶႃႈမႃးယူႇမိူင်းတႆးႁဝ်းၼႆႉၵေႃႈ ၼင်မၼ်းၵေႃႈၶႂ်ႈဝၢင်းဝႆႉဢိတ်းၼေႃႈ မၼ်းၵေႃႈၶႂ်ႈ မၼ်းဢမ်ႇၶႂ်ႈလႆႈ မီးတၢင်းယိူၼ်ႉၵၼ်ႈ မီးတၢင်း ၶိုၵ်ႉၶႅမ်ႉပဵင်း မိူၼ်ၸိူင်ႉမိူဝ်ႈယူႇမိူင်းတႆးၼႃႇ။ မိူဝ်ႈယူႇမိူင်းတႆးတႄႉ ဝႃႈလႅတ်ႇဝႃႈၽူၼ် ဝႃႈၵတ်းဝႃႈၼၢဝ် မၼ်းၵေႃႈ ဢူတ်းထူၼ်း ယိူၼ်ႉၵၼ်ႈလႆႈၼႃႇ။ ၵမ်းၼႆႉ ပိူၵ်ႇမၼ်းၵေႃႈဝၢင်း ၼင်မၼ်းၵေႃႈဝၢင်း ၵေႃႈပဵၼ်လႄႈ ပေႃးမၼ်းမႃးၺႃးၶိုၼ်း လိၼ်ၾႃႉ လူမ်းၾႆး ပႅၵ်ႇပိူင်ႈၼႆၵေႃႈ မၼ်းၵေႃႈ ပၢႆးယူႇလီဝႃႈၼႆ မၼ်းၵေႃႈၸၢင်ႈတုမ်ႉတိူဝ်ႉၼၼ်ႉၼႃႇၼေႃႈ။ ႁဝ်းဝႃႈၼၼ်ႉၵေႃႈ ၽၢၵ်ႇထိုင် ပီႈၼွင်ႉၶႃႈ ၵူႈၵေႃႉၵူၼ်း ယဝ်ႉၵေႃႈ ပေႃးၶၢဝ်းၵတ်းၵေႃႈ တေၶဝ်ႈၶၢဝ်းမႆႈၼႆ ၶၢဝ်းဢၼ်လႅၵ်ႈလၢႆႈ ယႃႇသီႇ ဢုတု ၸိူဝ်းၼႆႉ မၼ်းၵေႃႈၸၢင်ႈႁဵတ်းႁႂ်ႈၵူၼ်းႁဝ်း လွင်ႈပၢႆးယူႇလီ တုမ်ႉတိူဝ်ႉ ၸၢင်ႈတုမ်ႉတိူဝ်ႉ လွင်ႈပၢႆးယူႇလီလႆႈၼၼ်ႉၼႃႇ။ ဢၼ်ၼႆႉၵေႃႈ ယွၼ်းၽၢၵ်ႇၾၢင်ႉၵၼ်ထိုင်ၵူႈၵေႃႉ။ ဢေႃႈၶႃႈ ၵေႃႈလၢႆဝၼ်းၼႆႉ တေလႆႈဝႃႈ ၵတ်းၼႆၶႃႈၼေႃႈ။ ၸွမ်းလူၺ်ႈၾိင်ႈၾႃႉၾူၼ်လူမ်းတႄႉ ဢၼ်တီႈပိူၼ်ႈလၢမ်းၶၢတ်ႈၼႆႉ ပိူၼ်ႈၽၢဝ်ႇမႃးတႄႉၵေႃႈဝႃႈ တေၵတ်းယူႇတေႃႇထိုင် လၢႆလၢႆဝၼ်းၶႃႈၼေႃႈ။ ၼႂ်းဝူင်ႈဝၢင်းၼႆႉၶႃႈ မိူင်းတႆးတႄႉ ၶႅၼ်းတေၵတ်း ၵေႃႈပွတ်းၸၢၼ်းတႄႉ တေတိုၵ်ႉၵတ်းႁႅင်း မိူၼ်ၸိူင်ႉတၢင်းတူၼ်ႈတီး လွၵ်ႉၸွၵ်ႇ ၸိူဝ်းၼႆႉၶႃႈၼေႃႈ။ ယွၼ်ႉၼၼ်လႄႈ လူဝ်ႇလႆႈၾၢင်ႉတူၺ်းထိုင် ပၢႆးယူႇလီ လွင်ႈဢၢပ်ႇၼမ်ႉဢၢပ်ႇၼွင် ၸိူဝ်းၼႆႉၶႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ လွင်ႈလိၼ်ၾႃႉဢႃႇၵၢတ်ႇၼႆႉ မၼ်းၵေႃႈပႅၵ်ႇပိူင်ႈ မိူၼ်ၸိူင်ႉႁဝ်းၶႃႈႁၼ်ၼႂ်းမိူင်းႁဝ်းတႄႉ ႁဝ်းႁူႉၸၵ်းဝႃႈၶၢဝ်းၾူၼ် ႁဝ်းႁူႉၵၼ်ဝႃႈၶၢဝ်းၾူၼ် ပေႃးၾူၼ်တူၵ်းၼႆ ပဵၼ်ၶၢဝ်းၾူၼ်လူး ၾူၼ်ၵေႃႈတူၵ်း ၼႆ မွၵ်ႈၵႃႈၼၼ်ႉၵူၺ်း။ ႁဝ်းဢမ်ႇလႆႈႁူႉထိုင်ဝႃႈ ႁဵတ်းသင်လႄႈမၼ်းၾူၼ်တူၵ်း လွင်ႈၽႃႇယုၶဝ်ႈဢႃႈ ယၢင်ႇၸိူဝ်းၼၼ်ႉမၼ်း ယၢင်ႇ လူမ်းလႅင်ႉ လူမ်းလႅင်ႉၵေႃႈ ဢမ်ႇၸႂ်ႈဝႃႈ ႁဝ်းဝႃႈလူမ်းမႁႃႇသမုတ်ႉလူင်ၼေႃႈ တၢင်းမၼ်းပိဝ်ထွင်ပတ်ႉလူင်းမႃးၼႆႉ မၼ်းတၢင်းသုင်တၢင်းဝႆး မၼ်းတၢင်းႁႅင်း မၼ်းၵႃႈႁိုဝ်လႄႈ ၸိူဝ်းၼၼ်ႉ ပိူၼ်ႈၼပ်ႉသွၼ်ႇလႆႈထိုင်မူတ်းၸိူဝ်းၼၼ်ႉ။ ႁဝ်းသမ်ႉဢမ်ႇၼပ်ႉသွၼ်ႇလႆႈ ႁဝ်းသမ်ႉႁူႉဝႃႈ ၶၢဝ်းၾူၼ်ၼႆႉၵေႃႈ ၾူၼ်တူၵ်းၼၼ်ႉ။ မၢင်ပွၵ်ႈၶဝ်ဝႃႈ ၾူၼ်သိင်းၼႆႉ 3-4 ဝၼ်း 4-5 ဝၼ်း 5-6 ဝၼ်းၵေႃႈ သႅတ်ႉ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 ယူႇၼၼ်ႉ မိူၼ်ၶိူဝ်းၼၼ်ႉ မီးလုၵ်ႈဢွၼ်ႇလဵၵ်ႉ လုၵ်ႈဢွၼ်ႇလႅင် တေသၵ်းၽႃႈဢူမ်ႈ ၽႃႈၶူၼ်ၼုင်ႈတၢင်းဝႆႉ ၸိူင်ႉၼၼ် ပေႃးမၼ်းၵေႃႈ ပေႃးယၢပ်ႇၽိုတ်ႇ မၼ်းၵေႃႈမီးဢၼ် ပေႃးလႅတ်ႇဢွၵ်ႇၵေႃႈ မၼ်းၵေႃႈဢမ်ႇၸၢင်ႈတၢၵ်ႇၼေႃႈ တၢၵ်ႇဢမ်ႇႁႅင်ႈလႆႈ။ ပေႃးတၢၵ်ႇဢမ်ႇႁႅင်ႈလႆႈ ၽႃႈမၼ်းၵေႃႈမဵၼ် မဵၼ်ဢၢပ်ႇ မဵၼ်ၵိၼ်ႇ ၸိူင်ႉၼႆ။ ပေႃးမိူၼ်ၼႂ်းမိူင်းထႆးတႄႉၵေႃႈ ယင်းမိူင်းၶိုၼ်ႈယႂ်ႇလႄႈ ပိူၼ်ႈၵေႃႈယင်းၶႅၼ်း ပိူၼ်ႈမီးဢၼ်ဢူပ်း ႁဵတ်းႁႂ်ႈမၼ်းႁႅင်ႈ ၵေႃႈဢဝ် ပေႃးဢူပ်းဝႆႉၵေႃႈ ဢဝ်မႃးတၢၵ်ႇလူမ်းၵေႃႈႁႅင်ႈဢေႃႈ ၸိူင်ႉၼၼ် ၸမ်ပဵၼ်တၢၵ်ႇလႅတ်ႇၵေႃႈလႆႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းထုၵ်ႇလႆႈ ၽိူမ်ႉထႅမ်ၵႂၢမ်းႁူႉထႅင်ႈလမ်လမ် ဢမ်ႇဝႃႈလႅတ်ႇမႆႈ ဢမ်ႇဝႃႈၾူၼ်တူၵ်း မိူၼ်ၸိူင်ႉပေႃးဝႃႈ ဢၼ်ၼမ်ႉထူမ်ႈၼႆႉ မၼ်းၵေႃႈပဵၼ်မႃး ႁဝ်းလုၵ်ႉၼမ်ႉလုၵ်ႉၵႃႈလႂ်မႃးလႃႇၼႆ ပိူၼ်ႈၼႆႉ ပိူၼ်ႈၵေႃႈသွၼ်ထိုင်တီႈဝႃႈ လွႆၼမ်ႉၶႅင်လူင် မၼ်းၸိူမ်ႈ ပေႃးဝႃႈမၼ်းၸိူမ်ႈယဝ်ႉၵေႃႈ မၼ်းၵေႃႈ ၼမ်ႉပၢင်ႇလၢႆႇၵေႃႈ ၽိူမ်ႉၶိုၼ်ႈမႃးထႅင်ႈ ႁဵတ်းႁႂ်ႈၼမ်ႉၸိူဝ်းသုင် ၼမ်ႉသုင်ၶိုၼ်ႈမႃးၵေႃႈ ၼမ်ႉထူမ်ႈလႄႈၸိူင်ႉၼၼ်။ မိူၼ်ၸိူင်ႉဢၼ်ၶဝ်ၼပ်ႉသွၼ်ႇၵၼ်ဝႆႉ မိူင်းဢၼ်ယူႇတိတ်းပၢင်ႇလၢႆႇ ၸိူဝ်းၼႆႉ ထႅင်ႈ 50 ပီၼႆႉ တေၸူမ်ႁၢႆၵႂႃႇၼႂ်းပၢင်ႇလၢႆႇၼႆႉ။ မိူၼ်ၼင်ႇမိူင်းထႆးၵေႃႈ ၵုင်းထဵပ်ႈဢႃႈ သမုတ်ႉပရႃႇၵၢၼ်ႇ ဝႃႈၸိူင်ႉၼႆ ဢၼ်ၼႆႉ မၼ်းပဵၼ်တီႈ ဢၼ်တေၺႃးၵမ်းသိုဝ်ႈၼၼ်ႉၼႃႇ။ ယဝ်ႉၵေႃႈ မိူဝ်ႈႁူႉဝႆႉၸိူင်ႉၼႆ မၼ်းထုၵ်ႇလႆႈၵႅတ်ႇၶႄၸိူင်ႉႁိုဝ်ၼႆၼၼ်ႉၼႃႇ၊ မၼ်းထုၵ်ႇႁူႉၸိူင်ႉၼႆ ထုၵ်ႇလႆႈၵႅတ်ႇၶႄၸိူင်ႉႁိုဝ် တေလႆႈႁၢင်ႈႁႅၼ်းၸိူင်ႉႁိုဝ်ၼႆ။ လၢႆၵူၼ်းၶဝ်ၵေႃႈ မၼ်းၵေႃႈ မၢင်ၸိူဝ်းၵေႃႈ ၵူၼ်းမီးငိုၼ်းၼႆ မႃးႁႃသိုဝ်ႉၸွမ်းၵဵင်းဝႆႉ ၸွမ်းၼိူဝ်ႁူၺ်ႈၼိူဝ်လွႆၸိူဝ်းၼၼ်ႉၵေႃႈ မႃးႁဵတ်းႁေႃႁဵတ်းႁိူၼ်းၸိူဝ်းၼၼ်ႉၵေႃႈ တင်းၼမ်ၼိုင်ႈ။ ပေႃးထိုင်ၼမ်ႉထူမ်ႈမႃးၵေႃႈ ၶဝ်ၵေႃႈမီးတီႈပၢႆႈ။ မိူဝ်ႈလဵဝ်ၼႆႉၵေႃႈ ၶႂ်ႈမိူၼ်ၵၼ် ၵူႈတီႈ ၵဵင်းဝႆႉၵေႃႈ မိူၼ်ၼင်ႇပီပူၼ်ႉမႃးၼႆႉၵေႃႈ ၼမ်ႉထူမ်ႈမူတ်းၼႃႇ။ မႄႈသၢႆဝႃႈ ၵဵင်းဝႆႉ ၵမ်းၼႆႉ ဢၼ်ထူမ်ႈ ပွတ်းႁွင်ႇ ပွတ်းၸၢၼ်းၶွင်မိူင်းထႆးၼႆႉသမ်ႉ ၽၢၵ်ႈတႂ်ႈၼၼ်ႉၼေႃႈ၊ ၽၢၵ်ႈတႂ်ႈသမ်ႉ ၼမ်ႉ ၶဝ်ၼႆႉသမ်ႉ ၼမ်ႉမႃး ၼမ်ႉတေ ၶဝ်တေမီးၼမ်ႉ တေမီးၼမ်ႉၶၢဝ်းၵတ်း တၢင်းၼိူဝ်ၼႆႉ ပေႃးဝႃႈတၢင်းႁဝ်းၼႆႉ မီးၶၢဝ်းၵတ်းၼႆႉ တၢင်းၶဝ်တေပဵၼ်ၶၢဝ်းၽူၼ်ၼႆႉ ၼမ်ႉထူမ်ႈၼၼ်ႉ။ မိူၼ်ၼင်ႇပူၼ်ႉမႃးၼႆႉ တီႈႁၢတ်ႇယႂ်ႇၵေႃႈ ၼမ်ႉထူမ်ႈၼႆႉ မိူင်းဝၼ်းလူႉဝၼ်းလႅဝ် သဵင်ႈၼၼ်ႉၵေႃႈ ၵူဝ်ႁဵတ်းႁႂ်ႈၵူၼ်းတၢႆပဵၼ်ပၢၵ်ႇပၢႆၼၼ်ႉ ယွၼ်ႉပိူဝ်ႈ သိင်ႇဝႅတ်ႉလွမ်ႉ သၽႃႇဝ ထမ်ႇမၸၢတ်ႈၼႆႉလႄႈ ဢၼ်ပဵၼ်မႃး ယဝ်ႉၵေႃႈ ၵၢၼ်တႃႇတေႁႄႉ တႃႇတေႁၢမ်ႈ တႃႇတေၵႅတ်ႇၶႄႁႄႉလႄႈၵေႃႈ မၼ်းဢမ်ႇၸႂ်ႈလဵၵ်ႉလဵၵ်ႉယွႆႈယွႆႈၼၼ်ႉၼႃႇ တေလႆႈၸႂ်ႉၶိူင်ႈမိုဝ်းတႄႉတႄႉဝႃႈဝႃႈ တေလႆႈမီးပၢႆးဝူၼ်ႉ လိုၵ်ႉလိုၵ်ႉၶိုၵ်ႉၶိုၵ်ႉၶမ်ႈၶမ်ႈ ၸႂ်ႈဝႃႈ ပီ မိူၼ်ၼႂ်းမိူင်းထႆးၼႆႉ မိူင်းႁဝ်းၵေႃႈ ၶႂ်ႈပဵၼ်မႃးလဵဝ်ၼႆႉ ပီပွၵ်ႈၼႆႉၵေႃႈ ပေႃးၶၢဝ်းၽူၼ်ဝႃႈ ၼမ်ႉထူမ်ႈ ဢေႃႈၶႃႈ ပေႃးၶၢဝ်းၽူၼ်ဝႃႈ ၼမ်ႉထူမ်ႈဢၼ်ၼၼ်ႉ တေႁဵတ်းႁိုဝ်ၼႆ မိူဝ်ႈလဵဝ် မိူၼ်ၼင်ႇဢၼ်မိူင်းထႆး ၶဝ်တေလိူၵ်ႈတင်ႈၸိူင်ႉၼၼ်ၵေႃႈ ၶဝ်ၵေႃႈ ဢၼ်ၸိူင်ႉၼၼ်ၵေႃႈ မၼ်းမီးၶေႃႈထၢမ်ထိုင် ၽူႈၵဵဝ်ႇၶွင်ႈၵၢၼ်မိူင်း ၽူႈႁဵတ်းၵၢၼ်မိူင်းၼၼ်ႉၼႃႇ ပေႃးသူတေႁိုဝ်ၼႆ ၼမ်ႉထူမ်ႈၼၼ်ႉ တေႁိုဝ် တေၵႄႈၶႆႁိုဝ်ၼႆ ၸိူင်ႉၼႆ မၼ်းၵေႃႈပဵၼ်ပၼ်ႁႃၶွင်လူၵ်ႈ ဢၼ်တေ မိူင်းၽႂ်မိူင်းမၼ်းၵေႃႈ တေလႆႈၵႄႈၶႆ ဝၢၼ်ႈၽႂ်မိူင်းမၼ်းၼၼ်ႉ။ ဢေႃႈၶႃႈ ဢၼ်ၼႆႉ ၸႂ်ႈတီႈၶႃႈၼေႃႈ မိူဝ်ႈၵူႈပွၵ်ႈတႄႉ လၢႆပီၸွင်ႇၵႆႉယၢမ်ႈငိၼ်းဝႃႈ ၼမ်ႉထူမ်ႈၼႆၶႃႈၼေႃႈ။ ၵမ်းၼႆႉတႄႉ ပေႃးၶၢဝ်းၽူၼ်ၼႆ ၶႂ်ႈဝႃႈထူမ်ႈ ယဝ်ႉၵေႃႈ ပိုၼ်ႉတီႈဢၼ်ထူမ်ႈၵေႃႈ ၼမ်မႃးၶႃႈၼေႃႈ။ မိူၼ်ၸိူင်ႉၼင်ႇ ဢၼ်တီႈႁူဝ်ပဝ်ႈၶႃႈလၢတ်ႈၵႂႃႇမိူဝ်ႈၵႆႈဝႃႈ ထႅင်ႈလၢႆပီ မိူင်းတေၸူမ်ၵႂႃႇတႂ်ႈၼမ်ႉ ဢၼ်ၸိူဝ်းၼၼ်ႉၼႆ မၢင်ၸိူဝ်းလၢတ်ႈဝႃႈ ယွၼ်ႉပိူဝ်ႈ ၵူၼ်းႁဝ်းၶႃႈ ၸုပ်ႇဢဝ်ၼမ်ႉတႂ်ႈလိၼ်မႃးၸႂ်ႉၼႆ ဢၼ်ၼၼ်ႉ တွင်ႈၸၢင်ႈပဵၼ်လႆႈၶႃႈၼေႃႈ။ မၼ်း ၵူၼ်းႁဝ်းၼႆႉ မၼ်းႁဵတ်းလႆႈ မၼ်းဝူၼ်ႉလႆႈ မၼ်းဝူၼ်ႉလႆႈ ၸိုဝ်ႈမၼ်းၸိူင်ႉၼၼ်ၼႃႇ။ ႁဵတ်းသင်လႄႈၼႆ ၼမ်ႉၼိုင်ႈၼႆႉ ၼမ်ႉယႂ်ႇ ၼမ်ႉၼွင်လူင်ၸိူဝ်းၼႆႉ ၵွပ်ႈပိူဝ်ႈဝႃႈ တူၼ်ႈမႆႉ တူၼ်ႈၵူၼ်းႁဝ်းၵူၺ်းၼၼ်ႉၼႃႇ တႅပ်းတူၼ်ႈမႆႉတူၼ်ႈတွၵ်ႇ ပေႃးဝႃႈမၼ်း ပေႃးၸိူင်ႉၼၼ် မီးတူၼ်ႈတီႈႁပ်ႉၾူၼ် တီႈႁပ်ႉၼမ်ႉၼႆႉ မၼ်းမီးဢႃႈ။ ပေႃးမီးၼႆ တူၼ်ႈမီးတူၼ်ႈမႆႉတူၼ်ႈတွၵ်ႇၼႆၵေႃႈ ၼမ်ႉၵေႃႈ မၼ်းၵေႃႈပတ်ႉၵႂႃႇ ပတ်ႉၵႂႃႇငၢႆႈငၢႆႈၼၼ်ႉ။ သွင်ၵေႃႈ မိူၼ်ၸိူင်ႉဢၼ် ၼႂ်းပၢင်ႇလၢႆႇ ၸိူင်ႉၼႆ လွႆၼမ်ႉၶႅင်ၼႃႇ လွႆၼမ်ႉၶႅင် ဢၼ်ၸိူမ်ႈလူင်းၼၼ်ႉၼႃႇ ဝူၼ်ႉတူၺ်း လွႆၼမ်ႉၶႅင်ၼိုင်ႈလုၵ်ႈၼႆႉ မၼ်းယႂ်ႇမွၵ်ႈၵႃႈႁိုဝ် ယဝ်ႉၵေႃႈ ပေႃးၸိူမ်ႈလူင်းႁၢႆၵႂႃႇၼၼ်ႉၼႆ မၼ်းတေပဵၼ်ၼမ်ႉၶိုၼ်ႈမႃးထႅင်ႈၵႃႈႁိုဝ်လႄႈ ၸိူင်ႉၼၼ်။ ၵွပ်ႈပိူဝ်ႈၸိူင်ႉၼႆလႄႈ ဢၼ်မိူင်းဢၼ်ယူႇတိတ်းပၢင်ႇလၢႆႇ တိတ်းပၢင်ႇလၢႆႇၼႆႉ ၼႂ်း 9 မိူင်း 10 မိူင်းၼႆႉ ၵမ်ႈၼမ် ဢၼ်ၶဝ်ပိုၼ်ၽၢဝ်ႇဝႆႉ 2550 ၵႂႃႇ ယၢင်ႇၸိူင်ႉၼၼ် ဢၼ်ၼမ်ႉတေထူမ်ႈဢႃႈ။ မိူင်းဢၼ်ယူႇတိတ်း သူပ်းပၢင်ႇလၢႆႇၸိူင်ႉၼၼ် မၼ်းၵေႃႈတေၸၢင်ႈၸူမ်ႁၢႆၵႂႃႇတႂ်ႈလိၼ်ၼၼ်ႉ တႂ်ႈၼမ်ႉၼၼ်ႉၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ဢၼ်ၸိူင်ႉၼႆမၼ်း ႁဝ်းတႄႉ ပေႃးႁဝ်းဢမ်ႇယၢမ်ႈႁၼ် ႁဝ်းဢမ်ႇယၢမ်ႈဝူၼ်ႉၸွမ်းၼႆ မၼ်းပဵၼ်ၵႂၢမ်းလႆႈ။ ႁဵတ်းၼႆ ၽႅၼ်ႇလိၼ်ႁဝ်းၼႆႉ ပေႃးဝႃႈယူႇၸွမ်းၼၼ်ႉၼႃႇ ပေႃးႁဝ်းယူႇ မိူၼ်ၼင်ႇၼႂ်းမိူင်းထႆးၼႆႉ ဢၼ်ၼၼ်ႉမႃး ႁဝ်းမႃး ႁဝ်းၶႃႈႁၼ်ၵႂႃႇၼေႃႈ။ မိူင်းႁဝ်းတႄႉ ႁဝ်းၶႃႈဢမ်ႇႁၼ် ၵွပ်ႈပိူဝ်ႈႁဝ်းၶႃႈဢမ်ႇႁူႉဝႃႈ မၼ်းပဵၼ်သၽႃႇဝ မၼ်းပဵၼ်ၸိူင်ႉႁိုဝ်တႄႉတႄႉ ထမ်ႇမၸၢတ်ႈမၼ်းပဵၼ်ၸိူင်ႉႁိုဝ်တႄႉတႄႉ မိူင်းထႆးၼႆႉ ႁဝ်းမႃးတူၺ်း ၵူၼ်းႁဵတ်း ၶဝ်ႁဵတ်းႁိူၼ်း ပေႃးၶဝ်ႁဵတ်းႁိူၼ်းႁိမ်းတၢင်းၼႆႉ ၶဝ်ႁဵတ်းသုင်လိူဝ်တၢင်း တီႈဢေႇသုတ်းမၼ်းၵေႃႈ 1 သွၵ်ႇ 1 ၶိုပ်ႈ မၼ်းသုင်လိူဝ်တၢင်း။ ပေႃးထႅင်ႈယူႇ 10 20 ပီမႃး ၶုၼ်တၢင်းၼႆႉ တႅမ်ႇၵႂႃႇ ၼမ်ႉထူမ်ႈၶုၼ်တၢင်းၼႆႉ ၶဝ်မႃးႁဵတ်းၶုၼ်တၢင်း သုင်ၵႂႃႇယူႇ သုင်ၵႂႃႇလိူဝ်ႁိူၼ်းၼၼ်ႉၼႃႇ။ ၵေႃႈလႄႈ သုင်ၵႂႃႇႁိူၼ်း ဝႃႈၽၵ်းတူႁိူၼ်းၼႆႉ ဝႃႈယူႇလၼ်ႇတၢင်းလူင်းၵႂႃႇဢႃႈ။ ဢၼ်ၸိူဝ်းၼႆႉ ႁဵတ်းႁႂ်ႈမၼ်းပဵၼ်ၼႆၼႃႇ ၵွပ်ႈပိူဝ်ႈဝႃႈ ၼမ်ႉသုင်ၶိုၼ်ႈ ၽႅၼ်ႇလိၼ်ၼႆႉသမ်ႉ ယုပ်ႈလူင်း ယုပ်ႈလူင်းၼၼ်ႉၼႃႇ။ မိူၼ်ၼင်ႇၶဝ်ဝႃႈ တေလႆႈဝႃႈႁိုဝ် မၼ်းၵေႃႈၼၵ်း ၵူၼ်းယူႇၼိူဝ်မၼ်းၼႃႇ ၵူၼ်းယူႇၼိူဝ်မၼ်း 7-8 ၽၼ်းလၢၼ်ႉ မၼ်းၵေႃႈ ဢၼ်မၼ်းၼၵ်းလူင်းယူႇ ၵူႈဝၼ်း ၵူႈဝၼ်းၼႃႇ ႁဝ်းဢမ်ႇႁူႉလႃႈ။ ပေႃးႁဝ်းဢဝ်မႃးႁိုင် မႃးတႅၵ်ႈတူၺ်းၼႆ ပီ 5 ပီ 10 ပီ မၼ်းပဵၼ်ၸိူင်ႉႁိုဝ်ၼႆ မၼ်းတေႁၼ်။ ၵွပ်ႈပိူဝ်ႈၼၼ်လႄႈ ဢၼ်ၵိူတ်ႇဢၼ်ပဵၼ်ယူႇ ထမ်ႇမၸၢတ်ႈၶွင်မၼ်းႁွင်ႉၵူၺ်းၼၼ်ႉ ၼႂ်းမိူင်းႁဝ်းတႄႉ ပူၼ်ႉမႃး ႁဝ်းၵေႃႈဢမ်ႇမီး ၽူႈလူင်ႉလႅၼ်ႇ ၵဵဝ်ႇၵပ်းလွင်ႈ ဢုတုၽူၼ်လူမ်းႁႃႉ ၼမ်ႉလိၼ်ႁိၼ်ၽႃႁႃႉ ၸိူဝ်းၼႆႉ ႁဝ်းၵူၺ်းတၢႆဢဝ် တၢႆဢဝ် မၢင်ပွၵ်ႈၵေႃႈ ယင်းၵႂႃႇၸႂ်ႉမေႃပေႇတၢင်ႇၵလႃး မႃးတူၺ်းပၼ်ဝႃႈ ပီႈၼွင်ႉၸွင်ႇ ပီၼႆႉ ၼမ်ႉၸွင်ႇတေထူမ်ႈမႃး ယင်းၶဝ်ႈၸွင်ႇတေလီဢႃႈ ၶဝ်ႈၸွင်ႇတေမႃးႁႃႉ ၸိူဝ်းၼၼ်ႉၵေႃႈ ယင်းမီးယူႇၼၼ်ႉၼႃႇ။ ၵေႃႈၶဝ်ႈတေမၢၵ်ႈ ၼမ်ႉတေၼိမ်လီၼႆႉ မၼ်းၸင်ႇ မၢင်ပီ မၢင်ပီၼႆႉ မိူင်းထႆးၼႆႉၵေႃႈ ပဵၼ်ၵူႈပီဢႃႈ ၼမ်ႉလုပ်ႇ ၼမ်ႉထူမ်ႈပႆလႄႈ ဢဝ်ၶဝ်ႈၼႆႉ ၼဝ်ႈပႅတ်ႈၼႂ်းၼႃး ဢမ်ႇတၼ်းပၢတ်ႇၼၼ်ႉ ၸိူဝ်းၼၼ်ႉၵေႃႈ မီးတင်းၼမ်။ ၵွပ်ႈပိူဝ်ႈၼႆ ပိူၼ်ႈတူၺ်းၶၢဝ်ႇတူၺ်းငၢဝ်း ထွမ်ႇၶၢဝ်ႇထွမ်ႇငၢဝ်း တင်းဢုတု လွင်ႈၶၢဝ်ႇ လွင်ႈၽူၼ်လူမ်းၾႃႉၾူၼ် ၸိူဝ်းၼႆႉ ပိူၼ်ႈၵေႃႈ ၸင်ႇၵွႆႈႁဵတ်းၸွမ်းၼႃႇ။ တႄႉႁဝ်းၼႆႉ မၼ်းထွမ်ႇၵေႃႈ ဢမ်ႇလူဝ်ႇထွမ်ႇဢႃႈ ဢမ်ႇသူၼ်ၸႂ်ဢႃႈ။ ပေႃးပဵၼ်မႃးၼႆ ၶိုင်ႈၵၢင်ႈပဵၼ်မႃးၼႆ ႁဝ်းၵေႃႈၵႄႈၶႆ ဢမ်ႇတၼ်းလႆႈ။ ၸိူဝ်းၼႆႉ ပေႃးဝႃႈႁဝ်းမႃးတူၺ်းၼႆ မၼ်းၵေႃႈဢၼ်ၶိုပ်ႈၼႃႈ တၼ်းပၢၼ်ၼႆႉ ႁဝ်းၵေႃႈယင်းပႆႇမီးၼၼ်ႉၼႃႇ၊ ႁဝ်းၵေႃႈမီးယူႇပဵၼ်ထမ်ႇမၸၢတ်ႈ ထမ်ႇမၸၢတ်ႈၶွင်ႁဝ်းဢေႃႈ။ ၾူၼ်တူၵ်းၵေႃႈ ပွႆႇမၼ်းတူၵ်း၊ လႅတ်ႇဢွၵ်ႇၵေႃႈ ပွႆႇဢွၵ်ႇ။ ၵူၺ်းၵႃႈ ဢမ်ႇပွႆႇမၼ်းဢွၵ်ႇဢမ်ႇလႆႈၵေႃႈ ဢမ်ႇပွႆႇမၼ်းတူၵ်းဢမ်ႇလႆႈၵေႃႈ ၵူၺ်းၵႃႈ ပိူၼ်ႈတေႁူႉဝႃႈ ပိူၼ်ႈတၢႆလႆႈပႃး တေႃႇဝႃႈ လိူၼ်တေဝၢတ်ႇ ၵူပ်ႉၵိၼ်လိူၼ်ဝႃႈ တႃဝၼ်းတေဝၢတ်ႇဝႃႈ ၸိူင်ႉၼၼ် ပိူၼ်ႈတၢႆလႆႈ ႁဝ်းၵေႃႈတၢႆလႆႈယူႇ မေႃပႄႇတၢင်ႇၵလႃး ႁဝ်းၵေႃႈ ၵူၺ်းၵႃႈ ႁဝ်းၵေႃႈဢမ်ႇပေႃးသူၼ်ၸႂ်ဢၼ်ၵႃႈႁိုဝ်ၼၼ်ႉၼေႃႈ။ ဢၼ်ပဵၼ်ထမ်ႇမၸၢတ်ႈ ဢၼ်ပဵၼ်ပၢႆးသၢႆႊၼႆႉ တႄႉတႄႉၼၼ်ႉ မၢင်ၸိူဝ်းယင်းယူႇမႃး လူၵ်ႈၼႆႉ မၼ်းၵူမ်ၼႆႉ ယင်း ဢေႃႈၶႃႈ ႁဝ်းၸိူဝ်းၼၼ်ႉ ယင်းထဵင်ၵၼ် လူၵ်ႈၼႆႉ မၼ်းၽႅဝ်ပႆ ပွင်ႇၵူမ်ႁဝ်းတႄႉ ၸိူဝ်းၼၼ်ႉၵေႃႈ မၼ်းယင်းမီးယူႇၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼႆဢႃႈ ၸိူဝ်းၼၼ်ႉၵေႃႈ မၼ်းၵေႃႈပဵၼ် ဢၼ်ထုၵ်ႇလီဝူၼ်ႉ ပေႃးမႃးဝႃႈ မႃးၸီႉၸႅင်ႈၼႄၵၼ်ၼႆ ၵမ်ႈၼမ် ႁဝ်းသမ်ႉတေထဵင်ၵၼ်ၵူၺ်းဢႃႈ။ ပေႃးထဵင်ၵၼ်ၼႆ ထဵင်လႄႈ ဢမ်ႇယွမ်းၶၢပ်ႈလႄႈ ထဵင်လႄႈ ဢမ်ႇဢဝ်ႁဵတ်ႇၽူၼ်လႄႈ ထဵင်လႄႈ မၼ်းၵေႃႈဢမ်ႇမီးၶႂၢမ်းမၢႆသင်ဢႃႈ။ ထဵင်ယဝ်ႉၵေႃႈ ဢမ်ႇလႆႈသင် ၽိတ်းလႆႈတၵ်းၽိတ်းၵၼ်ၵူၺ်းၼႃႇ။ ၵူႈဝၼ်းၼႆႉ ႁဝ်းဝႃႈၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း ဝႃႈၵၢၼ်သႃႇသၼႃႇ ဝႃႈၵၢၼ်ၵူႈလွင်ႈလွင်ႈၸိူဝ်းၼႆႉ ထဵင်ယၢင်ႇမႃးၵေႃႈ မၼ်းၵေႃႈ ဢီႈသင်ၵေႃႈ ၵမ်းလွင်ႈလိၵ်ႈလၢႆးဝႃႈ ၵမ်းလွင်ႈၼၼ်ႉလွင်ႈၼႆႉၵေႃႈ ပေႃးမႃးထဵင်ၵၼ် ႁႃလွင်ႈမၼ်း ၵမ်းပေႃးႁႃလွင်ႈၵေႃႈ ထုပ်ႉၵွႆ မိူၼ်ၼင်ႇၼၼ်ႉ မိူၼ်ၼင်ႇၽူဝ်မေးၽိတ်းၵၼ်ၼႃႇ။ ဢူဝ်ႈ ထဵင်ၵၼ်ထဵင်မႃးၵေႃႈ ဢဝ်ဝၢၼ်ႇၶဝ်ႈပိဝ်လူင်းႁိူၼ်းၼႆႉ ၵမ်းထုပ်ႉမေႃႈၵွႆ ထုပ်ႉမေႃႈပေႃးၵၢၵ်ႇ မၼ်းၵေႃႈမိူၼ်ၸိူင်ႉၼၼ်ၼႆ ၶွင်ႁဝ်းၵေႃႈ မၼ်းၶိုၼ်ႈယႂ်ႇၵႂႃႇတၢင်းၼႃႈလႆႈ။ ဢေႃႈၶႃႈ ပီႈၼွင်ႉႁဝ်းၶႃႈ ထၢမ်မႃးတၢင်းတိၵ်ႉတွၵ်ႉၶႃႈၼေႃႈ။ ဢၼ်ၼႆႉ မိူဝ်ႈဝူင်ႈပူၼ်ႉၵေႃႈ လႅပ်ႈတေတၼ်းႁၼ်ငၢႆႈယူႇ ၵူၺ်းၵႃႈ ဢမ်ႇတၼ်းလႆႈဢုပ်ႇၵၼ်ၵႂႃႇၶႃႈၼေႃႈ။ ငိုၼ်းတႆးႁဝ်းႁၢႆၵႂႃႇၼၼ်ႉ ပဵၼ်ႁိုဝ်လႄႈ လႆႈႁၢႆၵႂႃႇၼႆဢေႃႈ။ ငိုၼ်းတႆးၼႆႉ မၼ်း မိူဝ်ႈၽွင်းၼၼ်ႉၼႃႇ မၼ်းၸႂ်ႈဝႃႈ မၼ်းပဵၼ်လႆႈတီႈ ၵၢင်ၸႂ်ၵူၼ်းမိူင်း တႄႉ မိူၼ်ၼင်ႇဢင်းၵိတ်ႉၶဝ်မႃးယိုတ်းလႆႈ ၼႂ်းၵုၼ်ဢေးသျႃးၼႆႉ မိူၼ်ၼင်ႇတီႈမိူင်းဢိၼ်းတီးယႃးၼႆႉ ၶဝ်မႃးပၵ်းလၵ်းငဝ်ႈငုၼ်းၶဝ်ၼၼ်ႉၼႃႇ။ ပေႃးၶဝ်မႃးပၵ်းလၵ်းငဝ်ႈငုၼ်းၶဝ်ၼႆႉ မိူင်းၶဝ် ပေႃးၶဝ်ၽႄႈလႆႈမႃးထိုင် ဢူႈငဝ်းၶဝ်ၼႆႉ ၽႄႈလႆႈမႃးထိုင်မိူင်းမၢၼ်ႈၼၼ်ႉၼႃႇ ၶဝ်ယိုတ်းမိူင်းမၢၼ်ႈ ယိုတ်းမိူင်းမၢၼ်ႈၼႆႉ ၵမ်းၼႆႉ မိူင်းတႆးၼႆႉ ပဵၼ်မိူင်းၸဝ်ႈၾႃႉ ဢၼ်ယူႇတႂ်ႈၸဝ်ႈၾႃႉၽွင်းငမ်း။ ၵူၺ်းၵႃႈ ဢင်းၵိတ်ႉၵေႃႈ ဢမ်ႇလႆႈဢဝ် ၼႆႉပဵၼ်ၶီႈၶႃႈ မိူင်းၶီႈၶႃႈ ပဵၼ်မိူင်းမၢၼ်ႈ။ ပေႃးဢမ်ႇဢဝ်ပဵၼ်ၶီႈၶႃႈၼႆၵေႃႈ ဢဝ်ပဵၼ်မိူင်းႁူမ်ႇလူမ်ႈၶဝ် ဢဝ်ပဵၼ်မိူင်းႁူမ်ႇလူမ်ႈၼႆၵေႃႈ ၼႆႉ တႃႇတေႁဵတ်းငိုၼ်းဢွၵ်ႇၸႂ်ႉၼႂ်းၼႆႉ ၵွပ်ႈပိူဝ်ႈမၼ်းၵေႃႈမီးငိုၼ်းၽႂ်ငိုၼ်းမၼ်းၼႃႇ မၼ်းၸႂ်ႉလႆႈ ဢင်းၵိတ်ႉၶဝ် ဢမ်ႇယွမ်းႁပ်ႉလႆႈၼၼ်ႉၵေႃႈ ၶဝ်ၸင်ႇမႃးႁဵတ်း မိူၼ်ၼင်ႇတၢင်းမိူင်းႁဝ်းလႄႈ ၸွင်ႇတေၶဝ်ႈၸႂ်ၵၼ် ပေႃးဝႃႈႁဝ်းငိုၼ်းၵဝ်ႇၼႆႉ တိုၵ်ႉၸႂ်ႉၵၼ်ဝႃႈ ငိုၼ်းၵဝ်ႇ ငိုၼ်းတႅင်းၵႃး ႁူဝ်လွမ်ႈဢႃႈ ႁူမ်ႇလွမ်ႈဢႃႈ ၸိူဝ်းၼၼ်ႉ မၼ်း မိူဝ်ႈၵူႈပွၵ်ႈၼႆႉ ၶဝ်ယင်းဢဝ်သိုဝ်ႉယႃႈၵႃႉၶၢႆ ၸွမ်းသူၼ်ယႃႈဝႆႉ ၸိူဝ်းၼၼ်ႉ ၵမ်ႈၼမ်ၼမ်မၼ်းၼႃႇ ၵူၼ်းဝၢၼ်ႈၼွၵ်ႈၼႃးပၢင်ႇ ၵူၼ်းဢၼ်ယူႇၸွမ်းႁူၺ်ႈၸွမ်းလွႆၼႆႉ ၶဝ်တေၸႂ်ႉငိုၼ်းၼၼ်ႉၵူၺ်း။ ၵွပ်ႈပိူဝ်ႈဝႃႈ မၼ်းၵဵပ်းလႆႈ မၼ်းၼဝ်ႈဢမ်ႇသႃး မိူၼ်ငိုၼ်းၸေႈ။ ယဝ်ႉၵေႃႈ သမ်ႉမႃးႁဵတ်းဢွၵ်ႇဢၼ် မိူဝ်ႈၼႂ်းတႃႇၸႂ်ႉၼႂ်းမိူင်းမၢၼ်ႈၼႆႉ ၶဝ်မႃးႁဵတ်းဢွၵ်ႇငိုၼ်းမၢၼ်ႈ တႃႇၸႂ်ႉၼႂ်းမိူင်းမၢၼ်ႈၵႂႃႇ။ ဢၼ်ၼၼ်ႉၵေႃႈ ပိူဝ်ႈဝႃႈ ႁႂ်ႈတႆးၵေႃႈ လႆႈမီးသုၼ်ႇပႃးၼႆ ၶဝ်ၵေႃႈမႃးသႂ်ႇၸွမ်း ၸုတ်ႇလိၵ်ႈတႆး။ ဢေႃႈၶႃႈ။ ၵူၺ်းၵႃႈ ဢၼ်မၼ်းၵေႃႈ ဢၼ်မၼ်းဢွၵ်ႇမႃးၼႆႉ ၵမ်ႈၼမ်ၼႆႉ မၼ်းၵေႃႈဢမ်ႇပေႃးၼမ်ၵႃႈ မၼ်းၵေႃႈၸူဝ်ႈၶၢဝ်းဝႆႉၼၼ်ႉၼႃႇ။ ဢင်းၵိတ်ႉ ပေႃးဝႃႈဢင်းၵိတ်ႉ ၶိုၼ်းထွႆမိူဝ်းၼႆၵေႃႈ ငိုၼ်းတႆးၼႆႉၵေႃႈ ထွႆၵႂႃႇ။ ပေႃးဝႃႈမိူင်းမၢၼ်ႈတွၼ်ႈလႅၵ်ႈၵွၼ်းၶေႃၼႆႉ မိူင်းမၢၼ်ႈၵေႃႈႁဵတ်းငိုၼ်းဢွၵ်ႇမႃးဢၼ်မႂ်ႇ ပေႃးငိုၼ်းဢွၵ်ႇမႃးဢၼ်မႂ်ႇ ဢၼ်မိူင်းဢွင်ႇသၢၼ်းၼႃႇ ပဵၼ်ႁၢင်ႈဢွင်ႇသၢၼ်းၼႃႇၼေႃႈ ဝႃႈႁႂ်ႈဢွင်ႇသၢၼ်းတၢႆမိူင်းၵွၼ်းၶေႃ ၵေႃႈမႃး ၶဝ်ၵေႃႈႁဵတ်းငိုၼ်းမႂ်ႇဢွၵ်ႇမႃး။ ပေႃးႁဵတ်းငိုၼ်းဢွၵ်ႇမႃး ငိုၼ်းၸိူဝ်းၼၼ်ႉ ၶဝ်ၵေႃႈဢမ်ႇၸႂ်ႉ ပေႃးဢမ်ႇၸႂ်ႉၼႆၵေႃႈ မၼ်းၵေႃႈ ဢင်းၵိတ်ႉၵေႃႈမႃးႁဵတ်းတႅၼ်း မိူၼ်ၼင်ႇငိုၼ်းတႅင်းၵႃးၵဝ်ႇ ၸိူဝ်းငိုၼ်းၵဝ်ႇ ၸိူဝ်းလဵၼ်ၵဝ်ႇ တႅင်းၵႃးၼႆႉၼႃႇ တင်းႁဝ်း တေႁွင်ႉဝႃႈ တႅင်းၵႃးၵဝ်ႇၼႆႉ ႁဝ်းသမ်ႉမၢၼ်ႈ ဝႃႈငိုၼ်းလဵၼ်ၸိူဝ်းၼၼ်ႉ ဢၼ်ၶဝ်မႃးႁဵတ်းတီႈဢိၼ်းတီးယႃး ဢဝ်မႃးၸႂ်ႉၼႂ်းဢေးသျႃးၸိူဝ်းၼႆႉ မၼ်းၵေႃႈ ပေႃးဢိၼ်းတီးယႃးၵေႃႈ မၼ်းၵေႃႈမီးငိုၼ်းၶွင်မၼ်းမႃးလႃႇၵမ်းၼႆႉ ၶဝ်ၵေႃႈဝႃႈလွတ်ႈလႅဝ်းၵွၼ်းၶေႃ ၶဝ်ၵေႃႈပိူၼ်ႈႁဵတ်းၶွင်ၽႂ်ၶွင်မၼ်း ပေႃးဢၼ်ၵႃႈၼႆႉ ဢၼ်ဢင်းၵိတ်ႉဢဝ်မႃးႁဵတ်းၸႂ်ႉၸူဝ်ႈၶၢဝ်းဝႆႉ ဢၼ်ၼၼ်ႉပဵၼ်ဢင်းၵိတ်ႉၶဝ်မႃး ဢွၼ်ႁဵတ်းၸႂ်ႉပၼ်ၸႂ်ႉၸူဝ်ႈၶၢဝ်းဝႆႉ မၼ်းၵေႃႈ ပေႃးဝႃႈငိုၼ်းၶွင်မိူင်းမၢၼ်ႈဢွၵ်ႇမႃးယဝ်ႉၼႆ ဢၼ်ၼၼ်ႉမၼ်းၵေႃႈႁၢႆၵႂႃႇၶွင်ၵူၺ်း ႁၢႆၵႂႃႇၶွင်ၵူၺ်း။ ပေႃးဝႃႈဢင်းၵိတ်ႉၵေႃႈ မၼ်းၵေႃႈထွႆလူၼ်ႉမိူဝ်းၵေႃႈ မၼ်းၵေႃႈ တင်းမိူင်းဢင်းၵိတ်ႉၶဝ်ဢမ်ႇၸႂ်ႉလူး ဢေႃႈၶႃႈ ၶဝ်မႃးႁဵတ်းပၼ်တႃႇႁဝ်းၸႂ်ႉၸူဝ်ႈၶၢဝ်းၼိုင်ႈၵူၺ်း။ ဢေႃႈ ၵေႃႈပဵၼ်ၼႆ ၶႃႈ ၵေႃႈပဵၼ်ၸိူင်ႉၼႆ မၼ်း ဢၼ်ၵႃႈမႄႈတႆးႁဝ်းၵေႃႈ မႃးယွင်ႇငိုၼ်းတႆးဝႃႈ ယၢင်ႇၸိူင်ႉၼၼ် မၼ်းၸႂ်ႈ ၼၼ်ႉတေပဵၼ်ပၢႆးဝူၼ်ႉၶွင် ဢင်းၵိတ်ႉၶဝ်လႄႈ ၸဝ်ႈၾႃႉၶဝ်ဝႃႈ ငိုၼ်းတႆးၵေႃႈ ထုၵ်ႇလႆႈပႃး ၼႆၼႃႇ။ ႁႃၶၼ်ဝႃႈ ငိုၼ်း ဝႂ် 5 ပျႃးဝႃႈ ႁႃထႅပ်ႇ 10 ထႅပ်ႇဝႃႈ ႁႃၶၼ်ဝႃႈ ၸိူင်ႉၼၼ် မၼ်းပဵၼ်ဢၼ်တၢတ်ႈၸႂ်ႉၸူဝ်ႈၶၢဝ်း။ ဢေႃႈ ဢေႃႈၶႃႈ ဢၼ်ၼႆႉပဵၼ်ၶေႃႈထၢမ်လီယဝ်ႉၶႃႈၼေႃႈ။ သင်ၸႂ်ႈၸိူင်ႉၼႆၼႆၵေႃႈ မၢင်ၵေႃႉၵေႃႈတေဢမ်ႇႁူႉၼၼ်ႉၶႃႈၼေႃႈ။ ႁိမ်းငိုၼ်းႁွမ်ၶဝ်ၵေႃႈ ဢမ်ႇတၼ်းၶိုတ်းၶႃႈၼႃႇ။ မၼ်းၸႂ်ႈၸဝ်ႈၾႃႉႁႃႉၼေႃႈ မၼ်းၸႂ်ႈပဵၼ် ဢေႃႈၶႃႈ ႁဝ်းဝႃႈမိူင်းတႆးၵေႃႈ မၼ်းၵေႃႈတေတိုၵ်ႉပဵၼ်မိူင်းၸဝ်ႈၾႃႉၵၼ်လႃႈ။ မိူင်းတႆးဢၼ်ဝႃႈမၼ်းတင်းမူတ်းၵႂႃႇ ၵူၼ်းယူႇၼႂ်းမိူင်းတႆးတင်းမူတ်းၼၼ်ႉၼႃႇ။ ၵမ်းၼႆႉ ဢၼ်ဝႃႈငိုၼ်းဢၼ်ဝႃႈၼၼ်ႉ မၼ်းၸႂ်ႈဝႃႈၸဝ်ႈၾႃႉမိူင်းလႂ်မိူင်းၼိုင်ႈႁဵတ်းဢွၵ်ႇ။ ယဝ်ႉၵေႃႈ လူင်ပွင်ၸိုင်ႈမိူင်းတႆးၵေႃႈ ဢမ်ႇမီးဢမ်းၼၢတ်ႈမိူၼ်ၵၼ်ၼၼ်ႉၼႃႇ။ ဢေႃႈၶႃႈ။ ဢင်းၵိတ်ႉၶဝ်မႃးႁဵတ်းပၼ်ၸႂ်ႉၸူဝ်ႈၶၢဝ်း ႁဵတ်းမႃးႁဵတ်းၸႂ်ႉၸူဝ်ႈၶၢဝ်းဢႃႈ။ ဢေႃႈၶႃႈ။ ဝၢႆးၼၼ်ႉလႄႈ ၵွၼ်းၶေႃမၢၼ်ႈၵေႃႈ ၸင်ႇႁဵတ်းငိုၼ်းမၢၼ်ႈဢွၵ်ႇမႃး။ ပေႃးယင်းၵေႃႈ ၸႂ်ႉၼႂ်းငိုၼ်းမိူင်းမၢၼ်ႈၼႆႉ ၵေႃႈႁဝ်းဝႃႈလႆႈၸႂ်ႉ ဢၼ်ၼၼ်ႉဝႃႈ ပေႃးဢၼ်ငိုၼ်းၸိူဝ်းၼၼ်ႉ မၼ်းၵေႃႈဢၼ်တူၵ်းၶၢင်ႉဝႆႉၼႃႇ ဢၼ်ပီႈၼွင်ႉႁဝ်းမႃးႁၼ်ယူႇ တႄႉလဵဝ် မၼ်းတူၵ်းၶၢင်ႉဝႆႉလႄႈ မႃးႁၼ်ၶႅပ်းႁၢင်ႈမၼ်းၼႃႇ မႃးႁၼ်ၼႆႉ ငိုၼ်းတႆး ငိုၼ်းတႆးၼႆႉ မၼ်းၵေႃႈဢမ်ႇၸႂ်ႈပဵၼ်ဢၼ်တႆးႁဝ်းႁဵတ်းဢွၵ်ႇတႄႉတႄႉၵႂႃႇ မၼ်းပဵၼ် ဢင်းၵိတ်ႉမႃးႁဵတ်းပၼ်ႁႂ်ႈႁဝ်းၸႂ်ႉၸူဝ်ႈၶၢဝ်း။ ဢေႃႈၶႃႈ ၵေႃႈၶဝ်မိူဝ်းၵေႃႈ မၼ်းၵေႃႈဢမ်ႇမီးဢၼ်ၼၼ်ႉၶႃႈၼေႃႈ။ ၶဝ်မၼ်း ပေႃးငိုၼ်းၼႆႉ မၼ်းႁဵတ်းဢွၵ်ႇတႄႉတႄႉၼၼ်ႉၼႃႇ။ ဢေႃႈၶႃႈ။ ၸုမ်းပၢၼ်ၼႃႇ ပၢၼ်ငိုၼ်းၼႆႉ ပေႃးဝႃႈမိူၼ်ၼင်ႇမိူင်းထႆးၼႆႉ ၶဝ်ႁဵတ်းဢွၵ်ႇမႃး ပီၼႆႉ ၶဝ်လၢႆပၢၵ်ႇပၢၵ်ႇလၢၼ်ႉ လၢႆသႅၼ်လၢၼ်ႉၼႆႉ ၶဝ်ပေႃးမီးၵမ်းၼႆႉ ဢၼ်ၵဝ်ႇၶဝ်ၵဵပ်းၶိုၼ်းၼႃႇ။ ဢေႃႈၶႃႈ။ ပေႃးၵဵပ်းၶိုၼ်းယဝ်ႉ ၶဝ်ႁဵတ်းဢၼ်မႂ်ႇမႃးတႅၼ်းၶိုၼ်းၼၼ်ႉၼႃႇ။ မိူၼ်ၼင်ႇၶဝ်ၵဵပ်းၶိုၼ်း မိူၼ်ၼင်ႇဢၼ်ယွၵ်းဢၼ်ယၢင်ႇၸိူဝ်းၼႆႉ ဢၼ်သိၵ်ႇဝႆႉယၢင်ႇၸိူဝ်းၼႆႉ ဢၼ်ႁၢႆၵႂႃႇၸိူဝ်းၼႆႉ ၶဝ်ၶိုၼ်းၵဵပ်းၶိုၼ်း။ ပေႃးၵဵပ်းၶိုၼ်း ၶဝ်ၶိုၼ်းမႃးႁဵတ်းတႅၼ်းၶိုၼ်း 500 လၢၼ်ႉၼႆႉ 500,000 လၢၼ်ႉၼႆႉ 5 လၢၼ်ႉလၢၼ်ႉၼႆႉ ၶဝ်ၶိုၼ်းမႃးႁဵတ်းတႅၼ်းၶိုၼ်းၼႃႇ။ ၵေႃႈဝႃႈ တႃႇတေႁဵတ်းငိုၼ်းၵေႃႈ မၼ်းၵေႃႈ ႁဝ်းတွင်ႈမီးၶမ်းႁဝ်း ႁဝ်းတွင်ႈမီးၶမ်း ယွမ်းပဵၼ် တင်ႈဝႆႉၼၼ်ႉၼႃႇၼေႃႈ။ ႁဝ်းဝႃႈ ႁဝ်းတေႁဵတ်းလႆႈငိုၼ်းၵေႃႈ ငိုၼ်း ႁဝ်းမီးၶမ်းလၢၼ်ႉလၢၼ်ႉၵီႇလူဝ်ႇၼႆႉၼႆႉ တေႁဵတ်းငိုၼ်းဢွၵ်ႇၵႃႈႁိုဝ်။ ပေႃးငိုၼ်းႁဝ်းၵႃႈၼၼ်ႉၼႆႉၵေႃႈ မၼ်းၵေႃႈဢဝ်တႅၵ်ႈတင်းၶၼ်ၶမ်းၼၼ်ႉၼႃႇ 100 ၼႆႉ ၶမ်းဝၢတ်ႇၼႆႉ တူၵ်းလၢႆမိုၼ်ႇလၢႆသႅၼ်ၼႆႉ မၼ်းၵေႃႈတေမႃးတႅၵ်ႈၸွမ်းၶၼ်ၶမ်းၼၼ်ႉၼႃႇ။ ၵွပ်ႈပိူဝ်ႈၼႆ ငိုၼ်းဢၼ်မီးၵႃႈၶၼ်ယူႇၸွမ်းၵူႈဝၼ်းၼႆႉ မၼ်းၵေႃႈၵဵဝ်ႇၵပ်းၸွမ်းၶၼ်ၶမ်း။ ပေႃးႁဝ်းဢမ်ႇမီးငိုၼ်းၼၼ်ႉၼႆ မိူၼ်ၼင်ႇႁဝ်းဢဝ်မိူင်းၵွၼ်းၶေႃ ႁဝ်းပဵၼ်မိူင်းၵွၼ်းၶေႃၼႃႇ ႁဝ်းဢမ်ႇမီးငိုၼ်းၼၼ်ႉၵေႃႈ ၵမ်းလဵဝ်ငိုၼ်းႁဝ်းၵေႃႈ မိူၼ်ၼင်ႇဢင်းၵိတ်ႉမႃးႁဵတ်းပၼ်ၼၼ်ႉၵူၺ်း။ ငိုၼ်းတႆးၼႆႉၵေႃႈ ႁဵတ်းလႆႈယူႇ ၵူၺ်းၵႃႈ ႁဝ်းၵေႃႈတေၸႂ်ႉၵၼ်လႆႈမွၵ်ႈၵၼ်ၼၼ်ႉၵူၺ်းၼၼ်ႉ။ မၢင်ၵေႃႉၼႆႉ တေၵႂႃႇၸႂ်ႉတၢင်းၼွၵ်ႈမၼ်းလႆႈ။ ဢေႃႈ ဢၼ်ၼႆႉ ဢၼ်ဝႃႈ ဢၼ်တေ ဢၼ်လၢတ်ႈဝႃႈ မိူင်းၵွၼ်းၶေႃ ဝႃႈငၢႆႈငၢႆႈ မိူၼ်ၼင်ႇ ဢၼ်ၼႆႉ ယၢင်ႈဢဝ်ပိုၼ်ၽၢဝ်ႇဝႆႉ မၼ်းၸႂ်ႈငၢႆႈငၢႆႈၼၼ်ႉၼေႃႈ။ ဢေႃႈၶႃႈ တႃႇတေႁဵတ်းမိူင်းၵွၼ်းၶေႃၼႆႉ မၼ်းတွင်ႈလႆႈႁၢင်ႈႁႅၼ်းမႃးပဵၼ်လၢႆလၢႆပီမိူင်း ၽွင်းလူင်ၵူႈၽၢႆႇၽၢႆႇ ၽွင်းလူင် ယဝ်ႉၵေႃႈ ၼႂ်းလူၵ်ႈၼႆႉ ပိူၼ်ႈယွမ်းႁပ်ႉႁဝ်းဢႃႈ။ ပေႃးဢမ်ႇယွမ်းႁပ်ႉၼႆ မၼ်းၵေႃႈပဵၼ်မိူင်း ဢၼ်မီးၵႂၢမ်းမၢႆၼၼ်ႉၼႃႇ။ ဢေႃႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်း ပေႃးႁဝ်း ပိူၼ်ႈတေလႆႈႁၢင်ႈႁႅၼ်းဝႆႉၵွၼ်ႇဝႃႈ ၽၢႆႇၽွင်း ၽၢႆႇၵၢၼ်မိူင်းၼႆႉၵွၼ်ႇ ၽၢႆႇၽွင်းယိပ်းၵမ် ၽွင်းလူင် ၽၢႆႇလႂ် ၽၢႆႇလႂ် ၽၢႆႇလႂ်ၼႆႉ ယဝ်ႉၵေႃႈ ႁဝ်းႁၢင်ႈႁႅၼ်းဝႆႉသင်။ ပေႃးပိုၼ်ၽၢဝ်ႇၵွၼ်းၶေႃၼႆႉ ႁဝ်းမီးငိုၼ်းၸႂ်ႉ ႁဝ်းတေဢဝ်ငိုၼ်းသင်ၸႂ်ႉ။ ပေႃးငိုၼ်းၶၢဝ် ငိုၼ်းထႆးၼႆႉ ငိုၼ်းၶႄႇၼႆႉ ငိုၼ်းမၢၼ်ႈၼႆႉၼႃႇ ႁဝ်းၵေႃႈတေပဵၼ်ၶီႈၶႃႈၼၼ်ႉၼေႃႈ ပေႃးႁဝ်းၸႂ်ႉငိုၼ်းဢၼ်ၼၼ်ႉ။ ၵွပ်ႈပိူဝ်ႈဝႃႈ ငိုၼ်းဢၼ်ၼၼ်ႉ မၼ်းမီးဢူႇငဝ်းတေႃႇၼိူဝ်ႁဝ်းၼၼ်ႉၼႃႇ လွင်ႈဢူႇငဝ်းၵၢၼ်မၢၵ်ႈမီးၵႂႃႇ။ ၵေႃႈလႆႈမိူၼ်ၶႂ်ႈတဵၵ်းႁဝ်း ၸိူင်ႉႁိုဝ်ၵေႃႈလႆႈ ပေႃးႁဝ်းၸႂ်ႉငိုၼ်းၶွင်ပိူၼ်ႈၼႃႇ တၢင်ႇမိူင်းၵွၼ်ႇၼေႃႈ ပိူၼ်ႈၶႂ်ႈတဵၵ်းသိုဝ်ႉၵေႃႈလႆႈ။ ၶၼ်ၶမ်းၼႆႉ ဝႆႉ 10 ဝႆႉလၢၼ်ႉၼိုင်ႈၼႆၵေႃႈ ႁဝ်းၵေႃႈတေလႆႈသိုဝ်ႉလၢၼ်ႉ ပေႃးဝႆႉသႅၼ်ၼိုင်ႈ ႁဝ်းတေလႆႈသိုဝ်ႉသႅၼ်။ ဢၼ်ၼၼ်ႉ မၼ်းပဵၼ်ထုၵ်ႇပိူၼ်ႈၵမ်ၵပ်း ႁဝ်းဝႃႈပဵၼ်ပိူၼ်ႈမၵ်းမၢႆ မၵ်းမၼ်ႈ ၵႃႈႁိုဝ်ၸိူင်ႉႁိုဝ်ၼႆ ၵေႃႈလႆႈ ပေႃးပိူၼ်ႈယုတ်းငိုၼ်းပိူၼ်ႈၶိုၼ်းၼႃႇ ပေႃးပိူၼ်ႈၽၢဝ်ႇဝႃႈ ငိုၼ်းဢၼ်ၼႆႉ ႁဝ်းဢမ်ႇၸႂ်ႈ မၢႆလဵၵ်ႈၼႆႉ တေႃႇမၢႆၼႆႉ လဵၵ်ႈၼႆႉၼႆ မၢၼ်ႈၵေႃႈႁဵတ်းယူႇၼၼ်ႉၼႃႇ။ ဢေႃႈၶႃႈ မၢႆၵႃႈၼႆႉ တေႃႇထိုင်မၢႆၵႃႈၼႆႉ မၼ်းပဵၼ်ငိုၼ်း မႅၼ်ႈပၵ်းမႅၼ်ႈပိူင် မၼ်းပဵၼ်ၼွၵ်ႈၵူတ်းမၢႆ မၼ်းၶဝ်ႈတြႃးၼႆၵေႃႈ ဢၼ်မီးယူႇၼႂ်းႁဝ်းၼႆႉ ဝႃႈလႃႇ မိူၼ်ၼင်ႇမိူဝ်ႈ ႁူဝ်ပီႈၼွင်ႉႁဝ်း တွင်ႈတေတၼ်း မိူဝ်ႈၶဝ်ယိုတ်းဝႂ် 100 ၵမ်းလိုၼ်းသုတ်းၼႆႉ မိူၼ်မိူင်းမၢၼ်ႈ ဝႂ် 25 ဝႃႈ ဝႃႈပၢၵ်ႇဝႃႈၸိူင်ႉၼႆ မိူဝ်ႈႁဝ်းဢမ်ႇထွမ်ႇၶၢဝ်ႇထွမ်ႇငၢဝ်းၼၼ်ႉလႃႇ ၵေႃႈလႆႈ ပိူၼ်ႈၽၢဝ်ႇဝႃႈ မိူဝ်ႈၽုၵ်ႈႁဝ်းတေဢမ်ႇၸႂ်ႉယဝ်ႉ ဝႂ် 25 ဝႂ်ၼႆႉ ဝႂ်ၼႆႉ ဝႂ် 100 ပၢႆပၢၵ်ႇၸိူင်ႉၼႆ ႁဝ်းတေဢမ်ႇၸႂ်ႉယဝ်ႉၼႆ ၵေႃႈလႆႈ ပိူၼ်ႈ ၵူၼ်းၼႂ်းမိူင်းထႆး ၶဝ်ထွမ်ႇၶၢဝ်ႇလႃႇ ၵူၼ်းထႆးၵေႃႈ ၶဝ်ၵေႃႈႁူႉၽႃႇသႃႇမၢၼ်ႈ ထွမ်ႇၶၢဝ်ႇၵေႃႈလႆႈ ဢဝ်ငိုၼ်းၸိူဝ်းၼႆႉၵႂႃႇသိုဝ်ႉမူ သိုဝ်ႉၵႂၢႆး သိုဝ်ႉတီႈလိၼ် တီႈၼႃး တၢင်းမိူင်း တၢင်းတႃႈၶီႈလဵၵ်းဝႃႈ။ ဢေႃႈၶႃႈ။ ပေႃးသိုဝ်ႉၼႆ မိူဝ်ႈၽုၵ်ႈမႃးၼႆႉ ၶဝ်မၢၼ်ႈပိုၼ်ၽၢဝ်ႇဝႃႈ ငိုၼ်းၼႆႉ ဢမ်ႇၸႂ်ႈဢေႃႈၼႆၵေႃႈ ပႅတ်ႈလၢႆၼႃႇ ငိုၼ်းၼၼ်ႉ ပိူၼ်ႈမႃးသိုဝ်ႉႁဝ်းမိူဝ်ႈဝႃး ႁေႃႁဝ်း ႁိူၼ်းႁဝ်း မူႁဝ်း ၵႂၢႆးႁဝ်း ၸိူဝ်းၼၼ်ႉ ဝူဝ်းၵႂၢႆးၶွင်ႁဝ်း ၸိူဝ်းၼၼ်ႉၵေႃႈ ထုၵ်ႇၶၢႆမၼ်းပိူၼ်ႈၵႂႃႇမူတ်း။ ၸိူဝ်းၼၼ်ႉ ဝၢႆးမႃး ပေႃးဢဝ်ငိုၼ်းၸိူဝ်းၼၼ်ႉ ဝႆႉ 25 ၸိူဝ်းၼၼ်ႉ မႃးသႂ်ႇၾႆး တင်ႈၼမ်ႉၼႆႉ ၼမ်ႉမဵင်ႇၼဵင်ႈဝႆႉၼၼ်ႉၼႃႇ။ ၵမ်းၼႆႉ ၶဝ်ၵေႃႈႁဵတ်းဢွၵ်ႇမႃး ဝႂ် 15 ဝႃႈ ဝႂ် 20 ဝႂ် 35 ဝႃႈ ဢၼ် 45 ဝႃႈ ၸိူဝ်းၼၼ်ႉ ၶဝ်ၵေႃႈႁဵတ်း ဝႂ် 15 45 ဝႃႈ ယၢင်ႇၸိူဝ်းၼၼ်ႉ ၼၼ်ႉဢွၵ်ႇမႃးၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ငိုၼ်းၼႆႉ ပေႃးမၼ်းမီးၵႃႈၶၼ်ၼႆ ၶဝ်ယိုတ်းမိူဝ်ႈလႂ်ၵေႃႈ ယိုတ်းလႆႈ၊ ၵိုတ်း သင်ႇၵိုတ်းမိူဝ်ႈလႂ်ၵေႃႈ ၵိုတ်းလႆႈ။ ပေႃးဝႃႈပဵၼ်ငိုၼ်းဢၼ်ထုၵ်ႇမႅၼ်ႈၸွမ်းပၵ်းပိူင်ၶွင်ၵူႈမိူင်း မိူင်းယွမ်းႁပ်ႉၼႆ မၢၼ်ႈႁဵတ်းဢမ်ႇလႆႈလႃႈ။ တေယိုတ်းဢဝ် ဝႂ် 25 ၼႆႉ ဢၼ်မီးယူႇၼႂ်းမိူင်းဢမေႇရိၵႃႇလူး မၼ်းတေလႆႈပိၼ်ႇၵၼ်ၶိုၼ်းၼႃႇ။ မီးပၢၵ်ႇလၢၼ်ႉၵေႃႈ တေလႆႈပိၼ်ႇၵၼ်ၶိုၼ်း ႁႂ်ႈၵိုင်ႇတင်းပၢၵ်ႇလၢၼ်ႉ။ ပေႃးမိူင်းႁဝ်း မၼ်းၵေႃႈဢမ်ႇမီးၵႃႈၶၼ် ၸႂ်ႉၼႂ်းမိူင်းႁဝ်း မၼ်းၵေႃႈယိုတ်းပႅတ်ႈ ၵေႃႈယိုတ်းပႅတ်ႈလၢႆလၢႆ ၵူၼ်းမိူင်းၵေႃႈၼမ်ႉတႃလႆၼႃႇ မီးႁေႃမီးႁိူၼ်းၵေႃႈ ပဵၼ်ၶွင်ပိူၼ်ႈၵႂႃႇ။ ဢေႃႈၶႃႈ ဢၼ်ၼႆႉၵေႃႈ မိူၼ်ပီႈၼွင်ႉႁဝ်းၶႃႈ ဢွၼ်ၵၼ်ဢွၵ်ႇၶေႃႈထၢမ်မႃးၶႃႈၼႃႇ မိူၼ်ၸိူင်ႉၼင်ႇတီႈ ယၢင်းၶဝ်ပိုၼ်ၽၢဝ်ႇၼၼ်ႉၶႃႈၼေႃႈ။ မၢင်ၵေႃႉၵေႃႈဝႃႈ တေၸႂ်ႉငိုၼ်းသင် တေၸႂ်ႉပပ်ႉၶၢမ်ႈမိူင်း ၽၢတ်ႉသပွတ်ႉဢၼ်လႂ် ၸိူင်ႉႁိုဝ်ၸိူင်ႉၼႆၶႃႈၼႃႇ။ ၸိူင်ႉပိူၼ်ႈၸင်ႇယွမ်းႁပ်ႉလႄႈၶႃႈၼႃႇ။ ဢေႃႈၶႃႈ။ ၸဝ်ႈလူင်ပွင်ၸိုင်ႈ ယၢင်းၼႆႉ ပဵၼ်ၽႂ်လူင်းလၢႆးမိုဝ်းၼႆႉ မိူဝ်ႈၼႆႉႁဝ်းၶႃႈလႆႈပူၼ်ႉမႃး 9 ပီ 10 ပီၼႆႉၵေႃႈ ၼႂ်းၵဵင်းမႆႇၼႆႉၵေႃႈမီးဢႃႈ ဝႂ်ဝတ်းတႆးၼႆႉ ဝတ်းတႆးလီၵႂႃႇၵၼ်လႄႈ ၽႂ်ပဵၼ်ၵူၼ်းလူင်းလၢႆးမိုဝ်း ၽႂ်ပဵၼ်ၵူၼ်း မၵ်းမၼ်ႈဝႃႈ ၵေႃႈပေႃးပဵၼ်မၢၼ်ႈၼႆ မၢၼ်ႈၵေႃႈတေပဵၼ် ပီႇၸေႇ ဝုၼ်ႇၸီႇၼၼ်ႉၼေႃႈ၊ ထႆးၵေႃႈတေပဵၼ်ၵြသူင်းမႁႃႇထႆးၼၼ်ႉၼႃႇ ဢၼ်ဢွၵ်ႇဝတ်းပရၸႃးၸူၼ်း ဝႂ်ၵပ်းတူဝ်ၸိူဝ်းၼၼ်ႉ။ ၵမ်းၼႆႉ တႆးႁဝ်းၵေႃႈမႃးႁဵတ်းၵၼ် သဵင်ႈငိုၼ်းၵၼ် ၵမ်ႈၽွင်ႈၵေႃႈ သဵင်ႈငိုၼ်းၵၼ်ၼႃႇ။ ၵမ်းၼႆႉ တေၵႂႃႇမိူင်းလႂ်လႆႈဢႃႈၼႃႇ၊ တေၵႂႃႇမိူင်းလႂ်လႆႈ။ ပိူၼ်ႈၼၼ်ႉ မိူင်းတႆးၼၼ်ႉ ပိူၼ်ႈၼၼ်ႉ မၵ်းမၼ်ႈပဵၼ်မိူင်းၵူၼ်းၶေႃလူး။ ၵွပ်ႈပိူဝ်ႈၼၼ် ဢၼ်ပီႈၼွင်ႉႁဝ်းဝူၼ်ႉၼၼ်ႉ မၼ်းထုၵ်ႇယဝ်ႉ။ မိူၼ်ၸိူင်ႉ ပိူင်လူင်ၼႆႉ ငိုၼ်းၼႆႉ ၵၢၼ်ၵႃႉၽႂ် ငိုၼ်းထႆးတင်းမၢၼ်ႈၵႃႉတေႃႇၵၼ်ၼႆႉ ထႆးၵေႃႈမီးငိုၼ်းမၢၼ်ႈဢႃႈ၊ မၢၼ်ႈၵေႃႈမီးငိုၼ်းထႆး။ မိူင်းၼိုင်ႈလုၵ်ႉၼႆႉ မၼ်းၵေႃႈမီးငိုၼ်းၵူႈမိူင်းမိူင်းဢႃႈ ၼမ်လႄႈဢေႇ။ ၵေႃႈပိူင်လူင်မႃးၼႆႉ ငိုၼ်းတေႃႇလႃႇၼႆႉ ပဵၼ်လၵ်းၶွင် ပဵၼ်ၵွၼ်ႇထုင်ၶွင် ၵွၼ်ႇထၢင်ႇထွင်ႈလူင်ၶွင်လူင်ပွင်ၸိုင်ႈၼၼ်ႉ။ ၵွပ်ႈပိူဝ်ႈတေႃႇလႃႇၼႆႉ မၼ်းၸႂ်ႉ လႄႈၵေႃႈ မၼ်းၵိုမ်း မၼ်းလႆႈ ထႅင်ႈဢၼ်မႃးၵေႃႈ တေပဵၼ်ငိုၼ်းၶႄႇၼၼ်ႉ။ မိူင်းၶႄႇလႄႈ မိူင်းၶႄႇၵေႃႈ မၼ်းပိုၵ်း ယႂ်ႇလိူဝ်ဝႂ် 100 လႆႈလူး။ ၸႂ်ႈၶႃႈဢေႃႈ။ မိူင်းဢမေႇရိၵႃႇမိူၼ်ၵၼ် ပေႃးယႂ်ႇလိူဝ်ၵၼ် ပေႃးဝႂ် 100 ဝႂ် 500 ဝႂ် 500 ဝႂ် 1000 ဝႂ် 1000 ဝႂ် 10000 မၼ်း 20000 30000 ၼႆႉ ဝႂ်သႅၼ် 200,000 မိူၼ်ၼင်ႇလၢဝ်းၸိူဝ်းၼႆႉ ပွင်ႇဝႃႈငိုၼ်းမီးၵႃႈၼၼ်ႉ။ ၸႂ်ႈၶႃႈဢေႃႈ။ တႄႇဝႃႈငိုၼ်းၼႆႉ မီးဝႂ်ယႂ်ႇၵေႃႈၶိုဝ်းၵေႃႈ ဝႂ်ၵႃႈၶၼ်ယႂ်ႇၵေႃႈၶိုဝ်းၵေႃႈ မီးၶႅမ်ႉၵၼ်ၼၼ်ႉ ၸႂ်ႈ။ ၼိုင်ႈဝႂ်ယႂ်ႇ ၼိုင်ႈ ပဵၼ်ၾႆးလူင် ယိင်ႈပဵၼ်တၢင်းမႆႈၸႂ်လူင်ဢႃႈ။ ပေႃးၶဝ်ႁဵတ်းမၼ်းလႆႈၼႆ ငိုၼ်းလႆႈ ဝႂ်လႆႈယႂ်ႇ ပဵၼ်ဝႂ်သႅၼ်ၼႆ ၵႃႈတၢၼ်ႇ 2 ဝၢတ်ႇဢႃႈ မၼ်း ၸႂ်ႈၶႃႈ။ ၶွင်တူဝ်ၼပ်ႉလၢႆလၢႆၵေႃႈ မၼ်းပိူင်ၶၼႅၼ်းၼႆႉ ပိူင်တူဝ်ၼပ်ႉ။ ဢေႃႈၶႃႈ။ ဢၼ်ၼႆႉၵေႃႈ လႆႈႁၼ်ပဵၼ်ပၢင်ၼႄၵၢင်ၸႂ်ယူႇတီႈဢီႇရၢၼ်းၶႃႈၼေႃႈ။ ၶဝ်ၵေႃႈယွၼ်ႉပိူဝ်ႈဝႃႈ ငိုၼ်းဢမ်ႇမီးၵႃႈၶၼ် ငိုၼ်းၽိူဝ်ႇၼႆၼၼ်ႉၶႃႈဢေႃႈ။ မိူၼ်ၼင်ႇ ၵၢၼ်ၶွမ်ႈၶတ်းၵၼ်ယူႇမိူဝ်ႈလဵဝ်ၼႆႉ ၸႂ်ႈၶႃႈဢေႃႈ။ ပဵၼ်လွင်ႈယႂ်ႇလွင်ႈလူင်ဢေႃႈ။ ယႂ်ႇတႄႉတႄႉဝႃႈဝႃႈ ၵူၼ်းလူႉတၢႆၵေႃႈၼမ်ၶႃႈၼေႃႈ။ ၶဝ်ၵေႃႈငိုၼ်းမီးၵႃႈၶၼ် မိူၼ်ၼင်ႇဝႃႈ တေၵႂႃႇသိုဝ်ႉၶႆႇၵႆႇဢွၼ်ႇၼိုင်ႈလုၵ်ႈ သင်ဢွၼ်ႇဢိတ်းဢွတ်း လႆႈတဵင်ႇထူင်ငိုၼ်းလူင်းၵႂႃႇႁႂ်ႈၼၼ်ႉၶႃႈဝႃႈၼေႃႈ။ ၵေႃႈငိုၼ်းၼႆႉၵေႃႈ မီးၵႃႈဢိတ်းဢွၵ်ႇတိၵ်းတိၵ်းၵေႃႈ မၼ်းၵေႃႈဢမ်ႇလႆႈၼၼ်ႉၶႃႈၼႃႇ။ မိူင်းဢၼ်သိုၵ်းယိပ်းၼႆႉၼႃႇၼေႃႈ၊ မိူင်းဢၼ်သိုၵ်းယိပ်းၼႆႉ ၵမ်ႈၼမ်ၼႆႉ တေပဵၼ်ၸိူင်ႉၼၼ်ၼႃႇ။ မိူင်းဢၼ်သိုၵ်းယိပ်းၼႆႉ တေဢဝ် မၼ်းၸၢင်ႈယွမ်း ပိူၼ်ႈၵေႃႈဢမ်ႇယွမ်းႁပ်ႉမၼ်း မၼ်းၵေႃႈဢမ်ႇၸၢင်ႈၵႂႃႇပိုင်ႈၽႂ် မၼ်းၵေႃႈႁဵတ်းဢွၵ်ႇႁူင်းၵူၺ်းၼႃႇ။ ပေႃးႁဵတ်းဢွၵ်ႇႁူင်းၵူၺ်းၼႆၵေႃႈ ၵူၼ်းမိူင်းၵေႃႈမီးပၼ်ႁႃၶိုၼ်ႈမႃး။ ယွၼ်ႉၸိူင်ႉၼႆ ၸင်ႇဝႃႈ ငိုၼ်းၼႆႉ ဝႂ်ယႂ်ႇၵေႃႈ မႃးၵေႃႈၵၢင် တူၵ်းၵႂႃႇၵၼ်ၼႃႇ။ မိူဝ်ႈတၢင်းငိုၼ်းထႆးၵေႃႈ မီးပဵၼ်ထိုင်ဝႂ် 100၊ ဝႂ် 100 ၵေႃႈ ထိုင်မႃးဝႂ် 1000၊ ဝႂ် 1000 ထိုင်မႃးဝႂ် ၶဝ်ဝႃႈ 500၊ 500 ၵေႃႈဝႂ် 1000 ၼႆႉ ငိုၼ်းမၼ်းၵေႃႈ ပေႃးၶဝ်ႁဵတ်းဝႂ် 5000 ၼႆၵေႃႈ ထႅင်ႈဢိတ်းမႃး မၼ်းၵေႃႈ ၼႃႇ ၵေႃႈမိူၼ်ၼင်ႇဝႃႈၼၼ်ႉၼႃႇ ငိုၼ်း ဢၼ်ႁဝ်းမီးငိုၼ်း သမ်လွင်း ငိုၼ်းတူဝ်လႅၵ်ႈ တူဝ်ငိုၼ်းပၼ်ဝႆႉၼႆႉ ငိုၼ်းၼၢင်ဝႆႉၵေႃႈ ၶမ်းၼၢင်ဝႆႉ ၶမ်းႁဝ်းၸွႆႉၼႆႉ ႁဝ်းတေဢဝ်ငိုၼ်း ႁဝ်းတေႁဵတ်းဢွၵ်ႇငိုၼ်းၵေႃႈ မၼ်းၵေႃႈၸင်ႇသွၼ်ႇဢဝ်ငိုၼ်းၼႆႉ တႃႇၶမ်းၸွႆႉၼႆႉ မၼ်းတေမီးၵႃႈၶၼ်ၵႃႈႁိုဝ်ၼႃႇ တႃႇငိုၼ်းၼၼ်ႉ တေႁဵတ်းလႆႈဝႂ်သင်မွၵ်ႈၵႃႈႁိုဝ် လၢႆ။ ပေႃးဝႃႈ မိူၼ်ၸိူင်ႉႁဝ်းဝႃႈ ဝၢတ်ႇၼိုင်ႈၼႆႉ ဝၢတ်ႇၼိုင်ႈ တေႃႈလဵဝ်ၵေႃႈ 60,000 50,000 60,000 ႁဝ်း 50,000 ၼႆလႄႈ ဝၢတ်ႇၼိုင်ႈ 50,000 ၼႆႉ မၼ်းၵေႃႈတူၵ်း ပေႃးဝႃႈ 50 တၢင်း ၶိုင်ႈၼိုင်ႈ ၵေႃႈတူၵ်း 25,000။ ပေႃးဝႃႈ ထႅင်ႈၶိုင်ႈၼိုင်ႈ 25 တၢင်း ၵေႃႈတေတူၵ်း 12,500။ မၼ်းၵေႃႈတေၼပ်ႉဝႃႈၼၼ် ၸိူင်ႉၼၼ်။ ၵမ်းၼႆႉ ပေႃးႁဝ်းသမ်ႉႁဵတ်းၶမ်း ႁဵတ်းလႄႈ ႁဝ်းဢဝ်ၶမ်းဢဝ်ဝႆႉၸွႆႈ ဝၢတ်ႇၼိုင်ႈၼႃႇ ႁဝ်းသမ်ႉႁဵတ်းဢဝ် ၶႂ်ႈႁဵတ်းဢွၵ်ႇသႅၼ် မၼ်းၵေႃႈ ငိုၼ်းႁဝ်းၵေႃႈ ငေႃႈလႆႈဢေႇၼႃႇ ငိုၼ်းၼႃႇ မၼ်းသႅၼ်ၼိုင်ႈ မၼ်းၽႄၵၼ်ၼမ်ၼႃႇ ပိူဝ်ႇသဵၼ်ႇမၼ်းၼႃႇ မႃးပၼ်ပိူဝ်ႇသဵၼ်ႇၼႃႇ သႅၼ်ၼၼ်ႉၵေႃႈ တေတူၵ်း 1 ဝၢတ်ႇ 100,000 ၼႃႇ။ ပေႃးဝႃႈ 50,000 ၵေႃႈတူၵ်း 50,000 ၵေႃႈတူၵ်းၶိုင်ႈဝၢတ်ႇ ၼေႃႈ။ ပေႃးၵမ်းၼႆႉ ပေႃးၶိုင်ႈဝၢတ်ႇၼႆႉ တင်းဢၼ်မႃးၵႆႉ ၶိုင်ႈဝၢတ်ႇမႃးၵႆႉၼႆႉ မီးယူႇၵႃႈၶၼ်ၼႆႉ လႆႈမီးယူႇ 25,000 50,000 ၼႆႉ ၵမ်းၼႆႉ သႅၼ်ၼႆႉ သမ်ႉလႆႈ 50,000 ၼႆႉ 50,000 ၼႆႉ မၼ်းၶမ်းၼႆႉ မၼ်းပေႃးဢွၵ်ႇၵႂႃႇ 50,000 ၼေႃႈ။ သႅၼ်ၼႆႉ မၼ်း ႁဝ်းမိူၼ်ႁဝ်းဢဝ်ပွင်ႇဝႆႉၼၼ်ႉၼႃႇ ၸမ်ၼမ်ဝႆႉၼၼ်ႉၼႃႇ ႁဝ်းၶမ်းပၼ်ၼၼ်ႉဝၢၼ်ႇ ႁဝ်းတေဢဝ်ငိုၼ်းၵေႃႈ ပေႃးဢဝ်ငိုၼ်း 50,000 ဢဝ် 25,000 25,000 ၼႆႉ ဢေႃႈ တွၵ်ႇဝႃႈ ၶမ်းႁဝ်းၼႆႉၵေႃႈ ငိုၼ်းႁဝ်းၼႆႉၵေႃႈ မၼ်းမီးၵႃႈၶၼ်ၼႆႉၵေႃႈ သိုဝ်ႉယၢင်ႇၵေႃႈ မၼ်းၵေႃႈတၢၼ်ႇၶမ်းဝၢတ်ႇၼၼ်ႉၼႃႇ။ ၵမ်းၼၼ်ႉ ဢၼ်သႅၼ်ၼၼ်ႉၵေႃႈ မၼ်းၵေႃႈ မၼ်းမီး 50,000 ၼႆႉၵေႃႈ မၼ်းၵေႃႈပဵင်း 50,000 မၼ်းၵေႃႈပဵင်း 25,000 ၼၼ်ႉဝႆႉ။ ၵေႃႈပေႃးၸိူင်ႉၼႆ ဢၼ်ၵၢၼ်လွင်ႈငိုၼ်း လူင်ပွင်ၸိုင်ႈၼိုင်ႈမိူင်းၼႆႉ ၵၢၼ်မၢၵ်ႈမီး တေယိင်ႈပဵၼ်ယႂ်ႇၼႃႇ။ မၼ်းၸႂ်ႈမီးၵွင်ႈမီးၵၢင်ႇ မီးသိုၵ်းယၢင်ႇလဵဝ်ဝႆႉ။ သိုၵ်းၼႆႉၵေႃႈ တိုၼ်းၸမ်ပဵၼ်ၼၼ်ႉၼႃႇ။ ဢဵၼ်ႁႅင်းသိုၵ်းၼႆႉ ပေႃးဝႃႈမီးၵွင်ႈၵၢင်ႇမၢၵ်ႇမိုဝ်း ၸိုၼ်းယၢမ်းလီလီၼႆၵေႃႈ မၼ်းၵေႃႈယူႇဢမ်ႇလွတ်ႈ ပိူၼ်ႈမႃးတိုၵ်းဢဝ်ၶိုၼ်း ပိူဝ်ႈလႂ်ၵေႃႈလႆႈၼၼ်ႉၼႃႇ။ ၵမ်းၼႆႉ ထႅင်ႈဢၼ်ၼိုင်ႈ မိူဝ်ႈလဵဝ်ၼႆႉ ဢမ်ႇၸႂ်ႈတိုၵ်းဢဝ်ၵွင်ႈမႅၵ်ႇ ၵွင်ႈယိုဝ်းၵၼ်ဝႆႉ။ ပိူၼ်ႈယူႇတီႈတီႈလႄႈ ၵူတ်း တဵၵ်းၼဵၼ်ဢဝ်ၵႃႈၼၼ်ႉၼႃႇ။ ၼႆႉ ပိုင်ႈၼႆႉ တဵၵ်းၵွင်ႈဝူင်ႈၵႂႃႇ ပဵၼ်ပၢၵ်ႇသွင်ပၢၵ်ႇလူဝ်း ၵီႇလူဝ်ႇ ဝႃႈၸိူင်ႉၼႆ။ ဢၼ်ၼၼ်ႉၵေႃႈဢၼ်ၼိုင်ႈ။ ယဝ်ႉၵေႃႈ တႃႇတေႁဝ်းဝႃႈ ဢမ်ႇမီးသိုၵ်းမီးသိူဝ် ဢမ်ႇမီးၽႂ်မႃးႁိမ်ႁဝ်းၼႆၵေႃႈ လွင်ႈၵၢၼ်မၢၵ်ႈမီးၸိူင်ႉၼႆ ႁဝ်းတေႁဵတ်းႁိုဝ် ပူၵ်းပွင်ဝၢၼ်ႈမိူင်း ၵူၼ်းမိူင်းႁဝ်းတေၸႂ်ႉသင်။ ႁဝ်းဢမ်ႇၸႂ်ႉငိုၼ်းမၢၼ်ႈၼႆၼႃႇ ႁဝ်း ပေႃးဝႃႈႁဝ်းယင်းၸႂ်ႉငိုၼ်းမၢၼ်ႈၵေႃႈ မၼ်းၵေႃႈဢမ်ႇပွင်ႇၵၼ်ၼၼ်ႉၼႃႇ။ ႁဝ်းပဵၼ်မိူင်းၵူၼ်းၶေႃ တႄႉဝႃႈ ႁဝ်းၸႂ်ႉငိုၼ်းမၢၼ်ႈၼႆ မၼ်းၵေႃႈဢမ်ႇပွင်ႇ။ ႁဝ်းပဵၼ်ၸႂ်ႉငိုၼ်းထႆး ငိုၼ်းထႆးၼႆၵေႃႈ မၼ်းၵေႃႈဢမ်ႇပွင်ႇၵၼ်။ ပေႃးပဵၼ်ငိုၼ်းထႆးၼႆ ၶဝ်ဢဝ်ၶိုၼ်းမႃး ဢေႃႈ ငိုၼ်းၶွင်ထႆးၼႆႉ တႄႉၶဝ်ၵေႃႈႁူႉၼၼ်ႉၼႃႇ။ ဢၼ်ၶဝ်ဝႃႈၼႆႉ မၼ်းတေပဵၼ်လုၼ်ႈလႂ် ၵၢမ်ႇပၢၼ်လႂ် ယဝ်ႉၵေႃႈတေငိုၼ်းမီးၵႃႈႁိုဝ် ပေႃးၶဝ်ပဵၼ်လုၼ်ႈငိုၼ်းမႂ်ႇၼႆၵေႃႈ ဢၼ်မီးၼႂ်းမိူင်းထႆး လႅၵ်ႈၶိုၼ်းလႆႈဢႃႈ။ ဢၼ်ၸိူဝ်းၼၼ်ႉ မႃးလႅၵ်ႈဢမ်ႇလႆႈလႃႇ ၵမ်းၼႆႉ ပေႃးပူၼ်ႉၵႂႃႇဝၼ်းၼၼ်ႉဝၼ်းၼႆႉၼႃႇ ၸိူဝ်းၼၼ်ႉ မၼ်းမီးပၼ်ႁႃ တႄႉတႄႉဝႃႈဝႃႈ ၵၢၼ်မၢၵ်ႈမီး ၸိူဝ်းၼၼ်ႉ မၼ်းဢမ်ႇၸႂ်ႈဝႃႈ လၢတ်ႈလႆႈလၢတ်ႈငၢႆႈငၢႆႈဝႆႉ မိူင်းၵူၼ်းၶေႃ မိူင်းၵူၼ်းၶေႃ တႄႉႁဝ်းၵူၼ်းၶေႃၼႆႉ ႁဝ်းၸင်ႇလွတ်ႈလႅဝ်းၼၼ်ႉၼႃႇ။ ဢေႃႈၶႃႈ ပေႃးမႃးၵဵဝ်ႇလူၺ်ႈလွင်ႈငိုၼ်းလွင်ႈၶမ်းၵေႃႈ မိူဝ်ႈဝႃးၼႆႉ ႁၼ်ၶၼ်ၶမ်းၼႆႉ ၵိုင်ႉၵၢင်ႉပုင်ႈၶိုၼ်ႈၵႄႈၶႃႈၼေႃႈ။ မိူၼ်ၸိူင်ႉၼႂ်းမိူင်းႁဝ်းၼႆႉၵေႃႈ 1 ၵျၢပ်ႈၼႆႉ ပေႃးၸမ်ထိုင် 100,000 ၼႃႇဢေႃႈ။ ၶၼ်ၶမ်းလုမ်ႈၾႃႉၵေႃႈ ၶိုၼ်ႈတႄႉတႄႉဝႃႈဝႃႈၶႃႈၼႃႇ။ မၼ်းဢၼ်ၼႆႉ ပေႃးဝႃႈၶမ်းၼႆႉတူၺ်းဢဝ်လႃႈ ပေႃးဝႃႈမိူင်းဝၢၼ်ႈမိူင်းသုၵ်ႉသၵ်ႉၼႆၵေႃႈ ၶမ်းၵေႃႈၶိုၼ်ႈ။ ၶႃႈ။ ပေႃးဝၢၼ်ႈမိူင်းသုၵ်ႉသၵ်ႉ ၶမ်းၶိုၼ်ႈ ၶဝ်ႈၼမ်ႉတၢင်းၵိၼ်ၶိုၼ်ႈ ပႅင်းၶိုၼ်ႈ ၵႃႈၶိုၼ်ႈ ပေႃးၵေႃႈယဝ်ႉၵေႃႈ ထႅင်ႈဢၼ်ၼိုင်ႈ ပေႃးဝႃႈပဵၼ်သိုၵ်းပဵၼ်သိူဝ်မႃး ပေႃးထိုင်ပဵၼ်သိုၵ်းပဵၼ်သိူဝ်မႃးတႄႉတႄႉၼႆ ၶဝ်ႈၼမ်ႉ ငိုၼ်းၼႆႉ ဢမ်ႇမီးၵႃႈၶၼ် သိုဝ်ႉၵိၼ်ၼမ်ႉမၼ်း ပေႃးပိူၼ်ႈၶၢႆပၼ်ၵေႃႈ ယင်းဢမ်ႇလႆႈဢႃႈ။ မိူၼ်ၸိူင်ႉၶဝ်ႁိမ်ၼမ်ႉၵၼ် ဢိုၵ်းၼမ်ႉၵၼ်ၼေႃႈ ၸိူင်ႉၼႆ မီးငိုၼ်းၵေႃႈ ဢမ်ႇၸၢင်ႈသိုဝ်ႉၵိၼ် ၸိူင်ႉၼႆ မီးတင်းၼမ်မၼ်း။ ၵွပ်ႈပိူဝ်ႈၼၼ်လႄႈ ငိုၼ်းၼႆႉ မၼ်းမီးၵႃႈ ၶမ်းၼႆႉ မၼ်းၵဵပ်းဝႆႉလႆႈၼၼ်ႉ ၶမ်းၼႆႉ ႁဝ်းဢမ်ႇၵိၼ်ၸၢႆႇၼႆၵေႃႈ မၼ်းၵေႃႈၵဵပ်းဝႆႉလႆႈ။ မိူဝ်ႈၵူႈပွၵ်ႈ ပၢၼ်ၵူႈပွၵ်ႈၼႆႉ ၶဝ်ဢဝ်ငိုၼ်းၵွၼ်ႈၼႆႉ ၸၢႆႇၵၼ်ၼၼ်ႉၼႃႇ ၸၢင်ႈဢဝ်ၵိမ်းႁႆးၵႅတ်ႉ ၶဝ်မႃး ၶဝ်မႃးႁဵတ်းပဵၼ်ငိုၼ်း မိူဝ်ႈပႆႇမီးငိုၼ်းၼႆႉဝႃႈၼေႃႈ ပၢၼ်ၸဝ်ႈၾႃႉႁဝ်းၸိူင်ႉၵေႃႈလီ ၶဝ်မႃးဢိတ်ႇႁႂ်ႈပဵၼ်ၶႅပ်း ၶႅပ်းၵႃႈႁိုဝ် မူင်ႈၼႆႉ ဢၼ်ၶဝ်ၵႆႉႁွင်ႉၵၼ်တေႃႇထိုင်မိူဝ်ႈၼႆႉ ၵႅတ်ႉၼၼ်ႉၼႃႇ ၵႅတ်ႉၼႆႉၸၢင်ႈ မူင်ႈၼႆႉ လႆႈၽၵ်းၵၢတ်ႇၵႃႈႁိုဝ် လႆႈဢၼ်ၼၼ်ႉၵႃႈႁိုဝ်ၼႆ ၶဝ်ၵေႃႈမီးၵႃႈ ၸင်ႇဝႃႈ ၵူႈပွၵ်ႈၼႆႉ ၸႂ်ႉငိုၼ်းဢၼ်ၼၼ်ႉၵူၺ်း ၽိူဝ်ႇဢင်းၵိတ်ႉမႃး ၸင်ႇမႃးႁဵတ်းပၼ်ငိုၼ်းတႃႇၸႂ်ႉၸူဝ်ႈၶၢဝ်း ၼႂ်းမိူင်းဝၢၼ်ႈ လႄႈ သႂ်ႇပႃး ဢဝ်ၸႂ် ဢဝ်ပႃးၸႂ်တႆးၼၼ်ႉၼႃႇ ပေႃးဝႃႈ ဢင်းၵိတ်ႉၽႅဝ်မႃးၼႂ်းမိူင်းတႆးၵေႃႈ သႂ်ႇပႃးတူဝ်လိၵ်ႈ ႁႃႈၶၼ် 50 ႁႃႈထႅပ်ႈ 10 ထႅပ်ႈၼႃႇ။ ဢေႃႈၶႃႈ ၵေႃႈပီႈၼွင်ႉႁဝ်းၶႃႈ တီႈဢၼ်ထၢမ်မႃးမိူဝ်ႈၵႆႈ ၶိုၼ်းတူင်ႉတၵ်ႉမႃးၼႆၶႃႈၼေႃႈ။ ယိၼ်းၸူမ်းတီႈဢၼ်လႆႈႁူႉၸွမ်း ဢၼ်တီႈမႃးသပ်းလႅင်း မႃးၶႆႇမႃးလၢတ်ႈၼႄၼႆၶႃႈဢေႃႈ။ ဢေႃႈၶႃႈ မိူၼ်ၵၼ်ၶႃႈ။ ဢေႃႈၶႃႈ ယဝ်ႉၵေႃႈ မီးထႅင်ႈၵေႃႉၼိုင်ႈ လႆႈထၢမ်မႃးဝႃႈ မိူင်းသိင်ႇၵပူဝ်ႇၼၼ်ႉ ၶဝ်လွတ်ႈလႅဝ်းၵွၼ်းၶေႃၼၼ်ႉလူး ၶဝ်ၸႂ်ႉငိုၼ်းသင်ၼႆဢေႃႈ။ ၶဝ် ၶွင်သိင်ႇၵပူဝ်ႇ ၶဝ်မီးငိုၼ်းၶွင်ၶဝ်လူး ၶဝ်ဝႃႈသေ ၶဝ်လွတ်ႈလႅဝ်း ၶဝ်မီးငိုၼ်းၼေႃႈ။ ၶဝ်ၵေႃႈ သိင်ႇၵပူဝ်ႇၵေႃႈ လွတ်ႈလႅဝ်းၵွၼ်းၶေႃ 1950 ဢႃႈ ႁူဝ်ၼၼ်ႉၼေႃႈ ၸမ်ပေႃးတွင်းၽိတ်းၼႆ။ ပဵၼ်ဝၢႆးလင်မိူင်းမၢၼ်ႈ။ ဢိူဝ်ႈ မၼ်းၵေႃႈဝႃႈၸိူင်ႉၼႆၵူၺ်း မၼ်းၶိုဝ်းၸိူင်ႉၼႆပဵၼ် မၼ်းယူႇၼႂ်းတႂ်ႈဢင်းၵိတ်း ၶူးမူတ်းလႃႈ။ ဢင်းၵိတ်း ၽၢႆႇဢင်းၵိတ်းဢေႃႈ ၽၢႆႇၾရင်ႇသဵတ်ႈ မိူၼ်ၼင်ႇၶမဵၼ်ၶဝ် ဝႅတ်ႉၼၢမ်းၶဝ်ၼႆႉ ၾရင်ႇသဵတ်ႈၼၼ်ႉၼႃႇ။ တင်းၼႂ်းၾရင်ႇသဵတ်ႈ ၽၢႆႇၼၼ်ႉပဵၼ်ဢင်းၵိတ်းၼၼ်ႉ ၽၢႆႇၽတ်ႉထမိတ်ႉလႄႈ တင်းၽၢႆႇဢၼ် ၾရင်ႇသဵတ်ႈၶဝ်ဝႃႈ ယႃႇမၢၼ်ႇၶဝ်ဝႃႈ ၵျပၢၼ်ႇၶဝ်ဝႃႈ ဢၼ်ၼၼ်ႉပဵၼ်ၽၢႆႇၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ဢၢႆႈသိင်ႇၵပူဝ်ႇၶဝ်ၸိူဝ်းၼႆႉ ၶဝ်ၵေႃႈ တေႃႇလႃႇသိင်ႇၵပူဝ်ႇၼႆႉ ၶဝ်မၼ်းၵေႃႈမီးၼႃႇ တေႃႇလႃႇၶဝ်ထႆႇဝၼ်း ငိုၼ်းတေႃႇလႃႇထႆႇဝၼ်း ငိုၼ်းတေႃႇလႃႇသိင်ႇၵပူဝ်ႇ ငိုၼ်းတေႃႇလႃႇမႃႇလေးသျႃး။ ဢေႃႈၶႃႈ ၶဝ်မီး ပိူၼ်ႈမီး မိူင်းၵူၼ်းၶေႃ ပိူၼ်ႈမီးငိုၼ်းၶွင်ၽႂ်ၶွင်မၼ်း ပေႃးဢမ်ႇၸႂ်ႉငိုၼ်း မိူင်းၵူၼ်းၶေႃ လႄႈၵေႃႈ ၸႂ်ႉငိုၼ်းပိူၼ်ႈၼၼ်ႉ မၼ်းမီးမိူင်းလႂ် ပေႃးၸႂ်ႉငိုၼ်းပိူၼ်ႈ ပွင်ႇဝႃႈ မၼ်းၸႂ်ႉမိူင်းၵူၼ်းၶေႃၼၼ်ႉ။ ဢေႃႈၶႃႈ။ သိင်ႇၵပူဝ်ႇ မီးငိုၼ်းသိင်ႇၵပူဝ်ႇ ပဵၼ်တေႃႇလႃႇၵွၼ်ႇၶႃႈၼေႃႈ။ ၵူၺ်းၵႃႈ မၼ်းၵေႃႈ မၼ်းတေပဵၼ်ဢမေႇရိၵၼ်ႇ တေႃႇလႃႇ မၼ်းၵေႃႈ ၼႃႇ။ ၶဝ်တေႁွင်ႉဝႃႈ တေႃႇလႃႇၼၼ်ႉၼႃႇ။ ၶႃႈ။ တေႃႇလႃႇဢမေႇရိၵၼ်ႇဝႃႈ တေႃႇလႃႇထႆႇဝၼ်းဝႃႈ တေႃႇလႃႇသိင်ႇၵပူဝ်ႇဝႃႈ တေႃႇလႃႇၶွင်မႃႇလေးသျႃးဝႃႈ ၸိူင်ႉၼႆ။ ၸႂ်ႈၶႃႈ။ ဢေႃႈ ဢေႃႈၶႃႈ ၼႆႉၵေႃႈပဵၼ်တီႈ ပီႈၼွင်ႉႁဝ်းၶႃႈ ထၢမ်မႃးတၢင်းတိၵ်ႉတွၵ်ႉၼႆၶႃႈ။ ဢေႃႈ ယိၼ်းၸူမ်းၶႃႈ မိူဝ်ႈၼႆႉလႆႈဝႃႈ တီႈဢၼ်ဢုပ်ႇဢူဝ်းမႃးၵေႃႈၼမ်ၼႆၶႃႈၼေႃႈ။ ပေႃးၼၼ် မိူဝ်ႈၵႆႈတႄႉ ႁဝ်းၶႃႈလႆႈယိၼ်းၶိုၼ်းႁွမ်သႂ်ႇဝႆႉ ႁူဝ်ၶေႃႈမၼ်းဝႃႈ တီႇမူဝ်ႇၶရေႇသီႇ ၸိူဝ်ႉၸၢတ်ႈလႄႈၵူၼ်းမိူင်းၼႆၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ မၼ်းၵေႃႈ ပေႃးတၢင်းဢၼ်ပီႈၼွင်ႉႁဝ်းၶႃႈထၢမ်မႃးၼၼ်ႉၵေႃႈ မၼ်းၵေႃႈမႅၼ်ႈၵၼ်ၵၼ်ၼေႃႈ။ ဢေႃႈၶႃႈ။ ၵေႃႈ ႁဵတ်းႁႂ်ႈဝႃႈ တီႇမူဝ်ႇၶရေႇသီႇၵူၼ်းမိူင်း ဝႃႈ တီႇမူဝ်ႇၶရေႇသီႇၸိူဝ်ႉၸၢတ်ႈ ဝႃႈၸိူင်ႉၼႆ မၼ်းမႃး ဢၼ်ၼိုင်ႈၼႆႉ ပေႃးတီႇမူဝ်ႇၶရေႇသီႇၵူၼ်းမိူင်းၼႆ မၼ်းၵေႃႈ ၵူႈၵေႃႉ ၵူႈၽဵင်ႇပဵင်းၵၼ် ၽဵင်ႇပဵင်းၵၼ်သေ ၵူၺ်းၵႃႈ ဢမ်ႇလိူၵ်ႈၼႃႈ လိူၵ်ႈၸိူဝ်ႉၸၢတ်ႈ ဢမ်ႇလိူၵ်ႈသႃႇသၼႃႇ ဢမ်ႇလိူၵ်ႈၶိူဝ်းၵူၼ်း ၽဵင်ႇပဵင်းၵၼ်သဵင်ႈသဵင်ႈ။ မိူၼ်ၸိူင်ႉမိူင်းဢၼ်ၶိုၼ်ႈယႂ်ႇယူႇမိူဝ်ႈလဵဝ် မိူၼ်ၸိူင်ႉမိူင်းထႆးၼၼ်ႉၼႃႇ မိူင်းထႆးၼႆႉ ယွၼ်ႉပိူဝ်ႈဝႃႈ ဢၼ်ၼိုင်ႈ ၶဝ် ပီႈၼွင်ႉၶဝ်တေလဵပ်ႈႁဵၼ်းႁူႉဝႃႈ ၸွင်ႇၶဝ်လိူၵ်ႈတင်ႈၸိူဝ်းၼႆႉၵေႃႈ တေလႆႈယိၼ်းဝႆႉ ဢၼ်တိတ်းသူပ်းတၵ်းပၢၵ်ႇၶဝ်ဢွၵ်ႇမႃးဝႃႈ ၸၢတ်ႈၼိယုမ်းၼႆႉ ဢၼ်ၼၼ်ႉပဵၼ် ဢၼ်ၵၢၼ် ဢၼ်ႁၵ်ႉၸၢတ်ႈၵႂႃႇၶဝ်ၼေႃႈ။ ၸၢတ်ႈၼိယုမ်းၼႆႉ ၵူၼ်းဢၼ်ၽၢႆႇႁၵ်ႉၸၢတ်ႈ ဢၼ်ပိူင်လဵဝ်လႆႈ ဢမ်ႇၼၼ်ၼႆႉ ဢမ်ႇတူၺ်းသင် ႁၵ်ႉၸၢတ်ႈဢၼ်လဵဝ်ၼႆႉ တေလႆႈဝႃႈ တီႇမူဝ်ႇၶရေႇသီႇၸိူဝ်ႉၸၢတ်ႈၼၼ်ႉ။ ၵူၺ်းၵႃႈ ပေႃးဝႃႈမိူင်းလူင် မိူၼ်ၸိူင်ႉမိူင်းထႆးၼႆႉ ၼႆႉမၼ်းၵေႃႈ ၵိုင်ႇတၢၼ်ႇတင်းဝႃႈ တီႇမူဝ်ႇၶရေႇသီႇၵူၼ်းမိူင်း ၵွပ်ႈပိူဝ်ႈဝႃႈ မၼ်းမီးလၢႆၸၢဝ်းၶိူဝ်း မိူင်းထႆးၼႆႉ မၼ်းမီးလၢႆၸၢဝ်းၶိူဝ်း မီးၵေႃႈ ၶဝ်ၼပ်ႉသွၼ်ႇပဵၼ်ၵူၼ်းထႆး ယဝ်ႉၵေႃႈ ၵူၼ်းႁူၺ်ႈ ၵူၼ်းလွႆ ၵူၼ်းယူႇၼႂ်းၼိူဝ်ၽႅၼ်ႇလိၼ်မိူင်းထႆးၼႆႉ ၶဝ်ၼပ်ႉသွၼ်ႇမႃးပဵၼ်ၸိူင်ႉၼၼ်ၼႃႇ။ ၸင်ႇဝႃႈ မိူင်းထႆးၼႆႉ ဢမ်ႇမိူၼ်မိူင်းမၢၼ်ႈ။ မိူင်းမၢၼ်ႈၼႆႉ ဢၼ်ႁဝ်းတွင်ႈ ႁဝ်းသမ်ႉၶႂ်ႈလႆႈ ႁဝ်းသမ်ႉၶႂ်ႈလႆႈ တီႇမူဝ်ႇၶရေႇသီႇၸိူဝ်ႉၸၢတ်ႈ လိူဝ်သေ မီးသုၼ်ႇလွတ်ႈလႅဝ်း ၵွၼ်းၶေႃသုၼ်ႇတူဝ်ယဝ်ႉၼႆ သုၼ်ႇၸိူဝ်ႉၸၢတ်ႈၵေႃႈ ႁႂ်ႈမီးသုၼ်ႇလွတ်ႈလႅဝ်း။ သုၼ်ႇၸိူဝ်ႉၸၢတ်ႈ သုၼ်ႇလွတ်ႈလႅဝ်း ၶွင်ၸိူဝ်ႉၸၢတ်ႈၼႆႉ မီးၸိူဝ်ႉလႂ်ၼႆ လိၵ်ႈႁဝ်း ႁႂ်ႈသွၼ်ၼႂ်းႁူင်းႁဵၼ်းလႆႈ ဢၼ်မိူၼ်ၶွင်မၢၼ်ႈ ၽဵင်ႇပဵင်းၵၼ် ႁႂ်ႈၽဵင်ႇပဵင်းၵၼ်။ ယဝ်ႉၵေႃႈ ၵူၼ်းမိူင်းႁဝ်း ၸိူဝ်ႉၶိူဝ်းႁဝ်း ၽိင်ႈငႄႈလိၵ်ႈလၢႆး ၽႃႇသႃႇ ၵႂၢမ်းလၢတ်ႈ ၶူဝ်းၼုင်ႈတၢင်းဝႆၶွင်ႁဝ်း ၸိူဝ်းၼႆႉၵေႃႈ ၼုင်ႈလႆႈၵူႈတီႈ ၸႂ်ႉလႆႈၵူႈတီႈ ႁဵတ်းလႆႈၵူႈတီႈ ၽဵင်ႇပဵင်းၵၼ်တင်းမၢၼ်ႈ။ ဢၼ်ၼၼ်ႉ ႁဝ်းၶႂ်ႈလႆႈ တီႇမူဝ်ႇၶရေႇသီႇၸိူဝ်ႉၸၢတ်ႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်မိူင်းမၢၼ်ႈၼႆႉ မိူင်းႁူမ်ႈတုမ်ၼႆႉ မၼ်းပဵၼ်လၢႆၸၢဝ်းၶိူဝ်း လၢႆၸိူဝ်ႉၸၢတ်ႈ လႆႈမႃးႁူမ်ႈၵၼ် ၸင်ႇဝႃႈမိူင်းႁူမ်ႈတုမ်။ မိူင်းထႆးၼႆႉ မၼ်းဢမ်ႇၸႂ်ႈ။ မိူင်းထႆး မၼ်းတိုၼ်းပဵၼ်မိူင်းထႆး မၼ်းပဵၼ်သယၢမ်းၵႂႃႇ။ မိူင်းသယၢမ်းၼႆႉ ၼွၵ်ႈၸၢၵ်ႇသေမိူင်းသယၢမ်းယဝ်ႉ ၵမ်းၼႆႉ ၶဝ်မႃးပိၼ်ႇပဵၼ်ထႆး။ ၵွပ်ႈပိူဝ်ႈမိူင်းၼႆႉ ၸိုဝ်ႈမိူင်းသယၢမ်းမႃး ၵူၼ်းယူႇသမ်ႉပဵၼ်ၵူၼ်းထႆးဝႃႈ ၸိူင်ႉၼႆ မၼ်းၶဝ်ႈၵၼ်ၼႆလႄႈ ၶဝ်မႃးပိၼ်ႇပဵၼ်ၵူၼ်းထႆး မိူင်းထႆး တင်ႈတႄႇမိူဝ်ႈ ၵူၼ်းထႆးၼႆႉ မၼ်းၵေႃႈပဵၼ်ႁွင်ႉၵၼ်ၵူၼ်းထႆးယဝ်ႉ ဢဝ်မိူင်းဝႃႈၼေႃႈ မိူင်းသယၢမ်း မႃးပိၼ်ႇဢဝ်မိူဝ်ႈပီ 1939 လုၵ်ႉတီႈမိူင်းသယၢမ်းၼၼ်ႉ မႃးပဵၼ်မိူင်းထႆး။ မိူင်းသယၢမ်းၼၼ်ႉ ပဵၼ်ၵူၼ်း မီးၵူၼ်းလၢႆလၢႆၸၢဝ်းၶိူဝ်း ယူႇၸွမ်းၵၼ်မိူၼ်ၵၼ်ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝၢႆးမႃးတေပဵၼ်ၶွင်ၶိူဝ်းလႂ်ၶိူဝ်းၼိုင်ႈ ၵူၼ်းၶိူဝ်းလႂ်ၶိူဝ်းၼိုင်ႈၼႆႉ ၶဝ်ၸင်ႇပိၼ်ႇၸိုဝ်ႈၼႆ။ ၵွပ်ႈပိူဝ်ႈၽွင်းၼၼ်ႉ မၼ်းၵေႃႈ ၵူၼ်းထႆးမၼ်းမီးသုၼ်ႇ ၵူၼ်းၵမ်ႈၼမ်ၼၼ်ႉၼႃႇ ပဵၼ်သုၼ်ႇၼမ်ၼၼ်ႉ။ ၵွပ်ႈၼၼ် ပေႃးဝႃႈပိၼ်ႇၶိုၼ်ႈမႃးၼႆၵေႃႈ မိူင်းထႆး မၼ်းၵေႃႈ ၵူၼ်းယူႇၵေႃႈ ၵူၼ်းထႆး တၢင်းဝႃႈ ဝၢၼ်ႈမိူင်းၵေႃႈ ၸိုင်ႈထႆး မိူင်းထႆးၼႆႉ မၼ်းၵေႃႈ ၶဝ်ႈၵၼ်ၼၼ်ႉၼႃႇ။ ပေႃးဝႃႈၸိုင်ႈမိူင်း မိူင်းသယၢမ်းဢႃႈ ၵူၼ်းယူႇၼႆႉ ၵူၼ်းထႆး ဢမ်ႇၸႂ်ႈၶွင်ထႆးလူး ၼႆႉၼႃႇ။ ဝၢႆးမႃး ၼႂ်းၶၢဝ်းၼၼ်ႉ မၼ်းၵေႃႈတေမီးလၢႆၸၢဝ်းၶိူဝ်း လၢႆၸၢဝ်းၶိူဝ်းၵေႃႈ ႁႅင်းမၼ်းၸႂ်ႈၵေႃႈ ပေႃးဝၼ်းၼိုင်ႈ ၶဝ်ႁႅင်းယႂ်ႇမႃး ၶဝ်တေဝႃႈ မိူင်းၶဝ်ၼႆႉၵေႃႈလႆႈ ၼႆႉ ပေႃးႁဝ်းပဵၼ်ၼႆၵေႃႈ ပေႃးဝႃႈသယၢမ်းၼႆႉ မၼ်းၵေႃႈ မၼ်းၵႂၢင်ႈၶႂၢင်ၼၼ်ႉၼႃႇ။ ပေႃးဝႃႈပဵၼ်ထႆးၼႆႉ ပဵၼ်မိူင်းထႆးၼႆႉ ၶဝ်ပဵၼ်မႃးတင်ႈတႄႇမိူဝ်ႈၼၼ်ႉၼေႃႈ။ မိူင်းထႆးၼႆႉ တင်ႈတႄႇ 1939 ၵမ်းၼႆႉ ပေႃးထိုင်မႃး ပေႃးမိူင်းႁဝ်းၼႆႉ ၶဝ်မႃး ႁဝ်းဝႃႈ တီႇမူဝ်ႇၶရေႇသီႇ တီႇမူဝ်ႇၶရေႇသီႇၸိူဝ်ႉၸၢတ်ႈ ၵေႃႈ ဢၼ်ၸိူဝ်းဢၼ် မၢၼ်ႈၶဝ်တုၵ်းယွၼ်းယူႇၼႆႉ တီႇမူဝ်ႇၶရေႇသီႇၵူၼ်းမိူင်းၼႆႉၼႃႇ။ ဢေႃႈၶႃႈ။ ဢၼ်မၢၼ်ႈတုၵ်းယွၼ်းၼႆႉ တီႇမူဝ်ႇၶရေႇသီႇၵူၼ်းမိူင်း၊ ဢၼ်ႁဝ်းသမ်ႉတုၵ်းယွၼ်း ႁဝ်းလႆႈတီႇမူဝ်ႇၶရေႇသီႇၸိူဝ်ႉၸၢတ်ႈ။ တီႇမူဝ်ႇၶရေႇသီႇၸိူဝ်ႉၸၢတ်ႈၼႆႉ မိူၼ်ၼင်ႇဝႃႈမႃးၵႃႈ ၼႂ်းႁူင်းႁဵၼ်းဝႃႈၼႆႉ လႆႈသဵင်သွၼ်မႅင်းမၢၼ်ႈ လိၵ်ႈတႆး လိၵ်ႈယၢင်ႇၸိူဝ်းၼၼ်ႉၵေႃႈ ႁဝ်းမီးသုၼ်ႇလႆႈသွၼ်ၼႂ်းႁူင်းႁဵၼ်းမိူၼ်ၵၼ်။ ႁဵတ်းႁႂ်ႈ ပေႃးဝႃႈၼႂ်းၶၢဝ်းယၢမ်းသွၼ်ႁဵၼ်းလိၵ်ႈသမ်ႉ လိၵ်ႈမၢၼ်ႈၵေႃႈ ပေႃးလွၵ်ႈႁူင်းႁဵၼ်း လွၵ်ႈၸၢၵ်ႇၶၢဝ်းယၢမ်းၼႆႉ ဢဝ် လုၵ်ႈဢွၼ်ႇၵေႃႈ မၼ်းၵေႃႈဢမ်ႇလႆႈလိုဝ်ႈႁိုဝ်ယဝ်ႉၼေႃႈ။ မၼ်းၵေႃႈထုၵ်ႇလႆႈၶၢဝ်းယၢမ်းလဵၼ်ႈ ၶၢဝ်းယၢမ်းၵိၼ် ၶၢဝ်းယၢမ်းၼွၼ်းၶွင်မီးၼႃႇ လုၵ်ႈဢွၼ်ႇ။ ၵွပ်ႈပိူဝ်ႈၼႆ တေႁႂ်ႈၵႂႃႇႁဵၼ်းလိၵ်ႈမၢၼ်ႈၵေႃႈလႄႈ လိၵ်ႈဢၼ်ၼၼ်ႉ မႃးႁဵၼ်းၼွၵ်ႈၶၢဝ်းယၢမ်းၼႆႉ မၼ်းၵေႃႈဢမ်ႇထုၵ်ႇၼေႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းမိူင်းႁဝ်းလႆႈတုၵ်းယွၼ်း လွင်ႈသုၼ်ႇလႆႈ တီႇမူဝ်ႇၶရေႇသီႇၸိူဝ်ႉၸၢတ်ႈ။ ၵူၺ်းၵႃႈ မိူင်းထႆးၼႆႉသမ်ႉ တိုၵ်ႉမီးတီႇမူဝ်ႇၶရေႇသီႇၸိူဝ်ႉၸၢတ်ႈယူႇ။ ၵူၺ်းၵႃႈ မၼ်းဢမ်ႇၵိုင်ႇတၢၼ်ႇဢဝ်။ ၵွပ်ႈပိူဝ်ႈ မိူင်းၼႆႉ မၼ်းမီးလၢႆၸၢဝ်းၶိူဝ်း၊ မၼ်းမီးၸၢတ်ႈထႆး ၸိူဝ်ႉၸၢတ်ႈထႆး သၼ်ၸၢတ်ႈထႆးၼၼ်ႉၵူၺ်း။ မၼ်းမီး တၢင်ႇမဵဝ်းတိုၼ်းမီး မီးၸိူဝ်ႉၸၢတ်ႈထႆး သၼ်ၸၢတ်ႈထႆးၵူၺ်း။ တၢင်ႇမဵဝ်းၼႆႉ ဢၼ်မီးၼႆႉ ၶဝ်တိုၼ်းဢွၵ်ႇၸိုဝ်ႈၼၼ်ႉၼႃႇ။ ဢေႃႈၶႃႈ။ ၵွပ်ႈဝႃႈ ပဵၼ်ၵူၼ်းႁူၺ်ႈၵူၼ်းလွႆ ဢၼ်ၼႆႉၵေႃႈ မၼ်းၵေႃႈမီးယူႇ ဝႆႉၸၢဝ်းၶဝ် ဢၼ်ၸိူင်ႉၼၼ် ပဵၼ်မူင်းမႅဝ်း ဢၼ်ၸိူင်ႉၼၼ်။ ၵမ်းၼႆႉ မိူင်းထႆးတေႃႈလဵဝ်ၼႆႉသမ်ႉ ၶဝ် ၸၢဝ်းၶိူဝ်းၼႆႉ တုၵ်းယွၼ်းမႃး ႁႂ်ႈၶဝ်လႆႈမီးသုၼ်ႇၼႂ်းမိူင်းထႆး။ ၶဝ်ၵေႃႈ ၸႂ်ယူႇလႆႈမႃးပိုင်ႈဢိင် မုၼ်ၵဝ်ႇ ၽြႃး ၶုၼ်ႁေႃၶမ်း ၼၢင်းႁေႃၶမ်း ႁႂ်ႈလႆႈယူႇၼိူဝ်ၽႅၼ်ႇလိၼ်ထႆးမႃး မၢင်ၵေႃႉၵေႃႈ မႃးၵိူတ်ႇၸိူင်ႉၼၼ်ၼႆ ပဵၼ်သၼ်ၸၢတ်ႈထႆးဢႃႈ။ ၵူၺ်းၵႃႈ ၶိူဝ်းၵူၼ်းၼႆႉ တိုၵ်ႉပဵၼ်ၶိူဝ်းမူင်းဝႃႈ မႅဝ်းဝႃႈ ယၢင်ႇၸိူင်ႉၼႆယူႇၼႆ။ ၵွပ်ႈပိူဝ်ႈၼၼ်လႄႈ ႁႂ်ႈၵူၼ်းၵူႈၶိူဝ်းၶိူဝ်းၼႆႉ ႁႂ်ႈမီးသုၼ်ႇလႆႈၽဵင်ႇပဵင်းၵၼ် မိူၼ်တင်းၵူၼ်းထႆး။ ႁႂ်ႈမီးသုၼ်ႇလႆႈၽဵင်ႇပဵင်းၵၼ် မိူၼ်တင်းၵူၼ်းထႆးၼႆ ၶဝ်ၵေႃႈတုၵ်းယွၼ်း။ တႄႇလဵဝ် ၶဝ်ၵေႃႈတင်ႈၶိုၼ်ႈမႃး သၽႃးၸၢတ်ႈၽၼ်းၼႆႉ မီးသၽႃးၸၢတ်ႈၽၼ်းၼႆႉ ၵဵဝ်ႇၵပ်းလွင်ႈပၼ်ႁႃ ၵူႈလွင်ႈလွင်ႈၼႆႉ မႃးဢုပ်ႇၼႂ်းသၽႃး ၶွင်ၸၢဝ်းၶိူဝ်းၼႂ်းမိူင်းထႆးၼႆႉ တင်းမူတ်းတင်းသဵင်ႈၼႆႉ ၵူၺ်းမၼ်းပဵၼ်သုၼ်ႇဢေႇတႄႉတႄႉၼၼ်ႉၼႃႇ။ မၼ်းၸႂ်ႈၸၢဝ်းၶိူဝ်းၸိူဝ်းၼႆႉ ဢဝ်ဝၢၼ်ႈမိူင်းမႃးႁူမ်ႈၸွမ်း မိူၼ်မိူင်းႁူမ်ႈတုမ်သမ်ႉ ၸၢဝ်းၶိူဝ်းဢဝ်ဝၢၼ်ႈမိူင်းၽႂ်ဝၢၼ်ႈမိူင်းမၼ်းၼႆႉ မႃးႁူမ်ႈတုမ်ၸွမ်း မိူင်းႁူမ်ႈတုမ်မၢၼ်ႈၼႆႉ။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ မိူင်းႁဝ်းၼႆႉ တုၵ်းယွၼ်း မိူင်းမၢၼ်ႈၼႆႉ တုၵ်းယွၼ်းတီႇမူဝ်ႇၶရေႇသီႇ ၸိူဝ်ႉၸၢတ်ႈ၊ တႄႇမိူင်းထႆးၼႆႉ ဢမ်ႇၵိုင်ႇလီပဵၼ်တီႇမူဝ်ႇၶရေႇသီႇ ၸိူဝ်ႉၸၢတ်ႈယဝ်ႉ၊ မၼ်းပဵၼ်တီႇမူဝ်ႇၶရေႇသီႇၵူၼ်းမိူင်းဢႃႈ။ မိူၼ်ၼင်ႇဢမေႇရိၵႃးၼႆႉ မၼ်းၵေႃႈပဵၼ်တီႇမူဝ်ႇၶရေႇသီႇၵူၼ်းမိူင်းဢႃႈ။ မၼ်း ၵူၼ်းလၢႆၶိူဝ်းၵေႃႈ မၼ်းပဵၼ်ၵူၼ်းသုၼ်ႇလဵၵ်ႉဝႆႉ၊ ဢမ်ႇၸႂ်ႈဢဝ်ဝၢၼ်ႈဢဝ်မိူင်းမႃးႁူမ်ႈၵၼ်။ ဢမေႇရိၵႃးၵေႃႈ မၼ်းၵေႃႈပဵၼ်မိူင်း ၵူၼ်းၶိူဝ်းၼိုင်ႈ မီးၶိူဝ်းၵေႃႈ ႁဝ်းမႃးယူႇ မႃးၶုတ်းၶမ်း မႃးယၢင်ႇၵေႃႈ မႃးယူႇ ယူႇၵေႃႈ ဢဝ်ပဵၼ်မႃး ဝၢၼ်ႈဢဝ်ပဵၼ်ဢိူင်ႇ ဢိူင်ႇဢဝ်ပဵၼ်ဝဵင်း ဝဵင်းဢဝ်ပဵၼ်မိူင်းၶိုၼ်ႈမႃး။ ၵေႃႈပဵၼ်ဢမေႇရိၵႃးၼႆႉ ၶဝ်တင်ႈၶိုၼ်ႈမႃးၸိူင်ႉၼၼ်ၵူၺ်း။ ၵွပ်ႈပိူဝ်ႈၶဝ်ၵေႃႈ မီးယူႇ 57 တွၼ်ႈ ၶဝ်ၵေႃႈမၵ်းမၼ်ႈဢဝ်ၸွမ်းၼၼ်ႉၼႃႇ 57 မိူင်းၵႂႃႇ။ ၵမ်းၼႆႉ ဢၼ်မိူင်းထႆးလႄႈ မိူင်းထႆးႁဝ်းၼႆႉ တီႇမူဝ်ႇၶရေႇသီႇ ၸိူဝ်ႉၸၢတ်ႈ လႄႈ တီႇမူဝ်ႇၶရေႇသီႇၵူၼ်းမိူင်းၼႆႉ ၼႂ်းတႆးႁဝ်းၵေႃႈ ယၢမ်ႈမီးပၼ်ႁႃ မိူဝ်ႈ ၸပ်းသိုၵ်းၸိုင်ႈတႆးပွတ်းႁွင်ႇၶဝ် ၵူႈပွၵ်ႈ ပူၼ်ႉမႃး 30-40 ပီၸိူဝ်းၼႆႉ မိူင်းထႆး မိူင်းၶႄႇၼႆႉ ၵွပ်ႈပိူဝ်ႈၶၢဝ်းၼၼ်ႉၼႆႉ မိူင်းမၢၼ်ႈလႆႈမိူင်းၵွၼ်းၶေႃမႃး ပေႃးၼေႇဝိၼ်းယိုတ်းဢမ်းၼၢတ်ႈ ၵေႃႈပဵၼ်မႃး ပုတ်ႉတင်ႈၶိုၼ်ႈမႃးပဵၼ်မိူင်းသူဝ်ႇသျႃႇလိတ်ႉ မိူဝ်ႈဢၼ်ၼၼ်ႉၼႆႉ တေပဵၼ်မိူင်းတီႇမူဝ်ႇၶရေႇသီႇယူႇ ထိုင်မႃးပၢၼ်ၼေႇဝိၼ်းၵေႃႈပဵၼ်သူဝ်ႇသျႃႇလိတ်ႉ သူဝ်ႇသျႃႇလိတ်ႉၼႆႉ ၵမ်းၼႆႉ မၢၼ်ႈပႃးတင်းတိၼ်ၼႆႉသမ်ႉ ၽိုၼ်ႉဝၢႆႇ ၵေႃႇတင်ႈၶိုၼ်ႈမႃး ၶွမ်ႇမိဝ်ႇၼိတ်ႉ။ ပေႃးၶွမ်ႇမိဝ်ႇၼိတ်ႉၼႆၵေႃႈ ၵႂႃႇပိုင်ႈဢိင်မိူင်းၶႄႇ ၶႄႇလႅင်။ ပေႃးပိုင်ႈဢိင်မိူင်းၶႄႇၼႆ ၵမ်းၼႆႉ တႆးႁဝ်းၵေႃႈ တႃႇတေလႆႈမႃး ပေႃးၵႂႃႇပဵၼ်ၶွမ်ႇမိဝ်ႇၼိတ်ႉၼႆ တေလႆႈ ၶဝ်ႈၸႂ်ဝႃႈ ၽဵင်ႇပဵင်းၵၼ်သဵင်ႈသဵင်ႈၼၼ်ႉၼႃႇ၊ ၽဵင်ႇပဵင်းၵၼ်သဵင်ႈသဵင်ႈၼႆ။ ၵမ်းၼႆႉ ၵူၼ်းဢၼ် ၸိူဝ်းဢၼ် မိူၼ်ၸိူဝ်းၵူၼ်းၸိူဝ်းၶဝ် ၸိူဝ်းသမ်ႉပဵၼ်ၵူၼ်းၽြႃးတြႃးၼၼ်ႉၼႃႇ ၸင်ႇဝႃႈ မႅၼ်ႈၽၢႆႇၼႆႉ ၶဝ်ၸင်ႇဢွၵ်ႇၽၢတ်ႇဢွၵ်ႇၶွမ်ႇမိဝ်ႇၼိတ်ႉ မႃးၵေႃႇတင်ႈ SURA တပ်ႉသိုၵ်းၸိုင်ႈတႆးၽွမ်ႉႁူမ်ႈ တပ်ႉသိုၵ်းၽွမ်ႉႁူမ်ႈၸိုင်ႈတႆး SURA ၼႆႉ တီႈ ဝဵင်းလူင်ၼႆႉ မိူဝ်ႈ 1969။ ၵမ်းၼႆႉ ဢၼ်ပွတ်းႁွင်ႇဝႃႈ မၼ်းမီးပၼ်ႁႃလွင်ႈတီႇမူဝ်ႇၶရေႇသီႇ ၸိူဝ်ႉၸၢတ်ႈတီႇမူဝ်ႇၶရေႇသီႇ ၵူၼ်းမိူင်းၼၼ်ႉ ဢွၵ်ႇမႃးလႄႈ မၼ်းၵေႃႈငၢၵ်ႈၵၼ်။ ၾၢႆႇၼိုင်ႈၵေႃႈ ၶႂ်ႈယွၼ်းၵွင်ႈၵၢင်ႇ မၢင်မိုဝ်းၸိုၼ်းယၢမ်း တီႈတၢင်းၸွႆႈတီႈၶႄႇလႅင်၊ ၶႄႇလႅင်သမ်ႉပၼ် ပဵၼ်ၸိူဝ်ႉပဵၼ်ၶိူဝ်း ပဵၼ်ၶိူဝ်းၶိူဝ်းၵႂႃႇ ပၼ်မၢၼ်ႈမိူင်းလဵဝ်ဝႆႉ။ ဝႃႈမိူင်းမၢၼ်ႈၼႆႉၵေႃႈ လုၵ်ႉတီႈ ၽႄႈတီႈမိူင်းမၢၼ်ႈၼၼ်ႉၼႃႇ ၶဝ်ႈၼႂ်းပႃႇတီႇၶွမ်ႇမိဝ်ႇၼိတ်ႉမိူင်းမၢၼ်ႈၼႆႉၵေႃႈ မိူဝ်ႈၽွင်းၼၼ်ႉၵေႃႈ မီးပႃႇတီႇၼၼ်ႉ ပႃႇတီႇၵေႃႈ ဢွၼ်ႁူဝ်ပႃႇတီႇၶွမ်ႇမိဝ်ႇၼိတ်ႉမိူင်းမၢၼ်ႈ ဝၢႆးမႃး ဝႃႉၶဝ်ၼၼ်ႉၵေႃႈ ၽိုၼ်ႉဢွၵ်ႇၼေႃႈ ပႆမိူင်းလႃးၶဝ်ၸိူဝ်း ၶဝ်ၽိုၼ်ႉလႄႈ ပႃႇတီႇၼၼ်ႉ ၶဝ်ၵေႃႈမႃးယိုတ်းထိုဝ်ဢဝ် ပေႃႇလသီႇၶွင်ၶွမ်ႇမိဝ်ႇၼိတ်ႉမိူင်းမၢၼ်ႈၼႆႉ တိတ်းတေႃႇၶႄႇၵမ်းသိုဝ်ႈၼၼ်ႉ ၵေႃႈပွင်ႇဝႃႈ ပႃႇတီႇၼၼ်ႉ။ ပေႃးၸိူင်ႉၼၼ်ၼႆ ၵမ်းၼႆႉ ဢၼ်ၾၢႆႇၼိုင်ႈၵေႃႈ ဢမ်ႇႁၢမ်ႈ မိူင်းထႆးၼႆႉၵေႃႈ သမ်ႉၵူဝ်ၼၼ်ႉၼႃႇ လၢႆလၢႆမိူင်းဢႃႈ ပေႃးၼႆၸိူင်ႉၼႆ ၵူဝ်ၶွမ်ႇမိဝ်ႇၼိတ်ႉၼၼ်ႉၼႃႇ ၵူဝ်ၶွမ်ႇမိဝ်ႇၼိတ်ႉ။ ၵမ်းၼႆႉ တၢင်းမိူင်းလၢဝ်းၼႆႉၵေႃႈ ၶွမ်ႇမိဝ်ႇၼိတ်ႉ၊ တၢင်းမိူင်းၶမဵၼ်ၼႆႉ ၶွမ်ႇမိဝ်ႇၼိတ်ႉ ၶွမ်ႇမိဝ်ႇၼိတ်ႉ လွပ်ႈမူတ်းမူတ်းၼႃႇ။ မိူင်းထႆးၵေႃႈ လိူဝ်သေမိူင်းမၢၼ်ႈ ပဵၼ်သူဝ်ႇသျႄႇလိတ်ႉ။ ၼႆၵေႃႈလႆႈ သူဝ်ႇသျႄႇလိတ်ႉၼႆႉၵေႃႈ မၼ်းၵေႃႈ လွင်ႈလွင်ႈၶွမ်ႇမိဝ်ႇၼိတ်ႉၼၼ်ႉၼႃႇ။ ၵေႃႈမၼ်းၵေႃႈလႆႈၵူဝ် ၵေႃႈဢၼ်ၵူဝ်လိူဝ်ၼၼ်ႉတႄႉ မၼ်းၵေႃႈမီးၶွမ်ႇမိဝ်ႇၼိတ်ႉၼၼ်ႉၼႃႇ။ မိူင်းထႆးဢၼ် လၢႆဝႃႈ ဢၼ်ၸိူဝ်းၼႆႉ မၼ်းၵေႃႈပဵၼ်လွင်ႈဢၼ်လၢတ်ႈၵၼ်မႃး မိူဝ်ႈၵႆႈၼႆႉ ဢၼ်ဝႃႈ ႁဝ်းတေဢဝ်လွတ်ႈၼႂ်းၵွၼ်းၶေႃ ယဝ်ႉၵေႃႈ တေၸႂ်ႉၸိူင်ႉႁိုဝ် တေၸႂ်ႉငိုၼ်းသင် တေၸႂ်ႉ ၵေႃႈပိူင်လွတ်ႈလႅဝ်းၵွၼ်းၶေႃလႄႈ မိူၼ်ၸိူင်ႉ ၵူႈလွင်ႈလွင်ႈ ႁဝ်းတေလႆႈမီးထုၵ်ႇၼွၵ်ႈမိူင်း ၽွင်းလုမ်းၽွင်းတၢင်ၼွၵ်ႈမိူင်း မႃးယူႇၼႂ်းမိူင်းႁဝ်း ၽွင်းတၢင်ၼႂ်းမိူင်းႁဝ်း သမ်ႉလႆႈၵႂႃႇယူႇၼွၵ်ႈမိူင်းပိူၼ်ႈ တႃႇတေလႅၵ်ႈပိၼ်ႇ ၵပ်းသိုပ်ႇၵပ်းသၢၼ်ၵၼ် လူၺ်ႈၵၢၼ် ၵူႈလွင်ႈလွင်ႈဝႃႈ ၵၢၼ်တင်ႈတႄႇၵၢၼ်မိူင်း ၵၢၼ်မၢၵ်ႈမီး ၵၢၼ်ၵႃႉၵၢၼ်ၶၢႆ ၵၢၼ်ၸိူဝ်းၼႆႉ မၼ်းၵေႃႈမီးၵူႈလွင်ႈၼႃႇ။ ၵွပ်ႈပိူဝ်ႈၼၼ် မၼ်းဢမ်ႇၸႂ်ႈငၢၼ်းလဵၵ်ႉလဵၵ်ႉဢႃႈ။ ၵွၼ်းၶေႃမၼ်းလၢတ်ႈၼႆႉလၢတ်ႈ ႁဝ်းၵေႃႈလူဝ်ႇဢဝ်ၵွၼ်းၶေႃ ႁဝ်းၵေႃႈလူဝ်ႇလႆႈပဵၼ်ၵွၼ်းၶေႃၼႃႇ။ ပေႃးမိူဝ်ႈပၢၼ်ပုၼ်ႉၼႆႉ ၸႂ်ႈ မိူဝ်ႈပၢၼ်ပုၼ်ႉၼႆႉငၢႆႈ မိူဝ်ႈပၢၼ်ပုၼ်ႉမႃး မိူဝ်ႈလဵဝ် တႃႇတေတင်ႈမိူင်းၵွၼ်းၶေႃၼႆႉ ဢဝ် ၼႂ်းလုမ်း ၸႂ်ႉထႅၵ်ႉၼူဝ်ႇလူဝ်ႇၸီႇယၢင်ႇၽွင်ႈ လိူဝ်သေၶွမ်ႇပိဝ်ႇတႃႇ ဢၼ်ႁဝ်းမီးယူႇၸိူဝ်းၼႆႉ ႁဝ်းၸႂ်ႉယၢင်ႇ ပိူၼ်ႈမီးသင်ဢႃႈ ၼႂ်း ၶဝ်မီးၵြသူင်း IT ဝႃႈ ၶဝ်မူင်း လၢႆလၢႆၵြသူင်းဢႃႈ တႄႉၼၼ်ႉၼႃႇ ၵဵဝ်ႇၵပ်းလွင်ႈၶိုတ်းၵၢပ်ႈၶိုတ်းပၢၼ်ၸိူဝ်းၼႆႉၶႃႈ။ ၸိူဝ်းၼၼ်ႉ ႁဝ်းပႆႇဝႃႈၵွၼ်ႇ ႁဝ်းဝႃႈ တႃႇတေၽွင်းမိူင်း တႃႇတေယိပ်းၵမ်ၼႆႉ ဢမ်ႇၸႂ်ႈၵူဝ်ယွမ်းၵၢၼ်ႉ ဢမ်ႇၸႂ်ႈဝႃႈ ႁဝ်းထုၵ်ႇလႆႈမီးပၺ်ႇၺႃႇ ပၺ်ႇၺႃႇ ၼမ်လိူဝ်ၼႆႉထႅင်ႈဝၼ်း မိူၼ်ၸိူင်ႉၵူႈဝၼ်းၵူႈဝၼ်းၼႆႉ တႆးႁဝ်းယင်းပႆႇၽွမ်ႉသဵင်ပဵင်းပၢၵ်ႇၵၼ်လႆႈ ဢၢႆႈဝႃႈသီႇ ဝႃႈၽဝ်တူၺ်းသေ ဢၼ်ၼႆႉထီႉၼိုင်ႈၼၼ်ႉၼႃႇ ပေႃးႁဝ်းပႆႇၶၢမ်ႈပူၼ်ႉဢၼ်ၼၼ်ႉၼႆ ယႃႇၽူမ်ႇလၢတ်ႈမိူင်းၵွၼ်းၶေႃၼႃႇ။ ပေႃးႁဝ်းပႆႇၶၢမ်ႈပူၼ်ႉဢၼ်ၸၼ်ႉ ဢၼ်ၽိတ်းၵၼ် ထဵင်ၵၼ် မေႃးၵၼ် ပႆႇႁူမ်ႈႁွမ်းၵၼ် ယူႇၵေႃႉၽုၵ်ႇ ၵေႃႉမူႇၵေႃႉၸုမ်း ၵေႃႉၽၵ်ႉၵေႃႉၾၢႆႇၼၼ်ႉလႄႈ မၼ်း ပေႃးႁဝ်းပႆႇၶၢမ်ႈပူၼ်ႉၸၼ်ႉၼၼ်ႉ တႄႉမိူင်းၵွၼ်းၶေႃဝၼ်းၼၼ်ႉ မၼ်းၶႅၼ်းတူဝ် ဢဵၼ်ႁႅင်းၵူၼ်းၼမ်ၼၼ်ႉၼႃႇ ၶႂ်ႈဝႃႈၼႃႇ ဢဵၼ်ႁႅင်းၵူၼ်းၼမ်။ မၼ်း ၼႂ်းလူၵ်ႈၼႆႉ 192 ၸိုင်ႈမိူင်းၼႆႉ ႁဝ်းဢဝ်ထုၵ်ႇႁဝ်းတေၵႂႃႇဝႆႉမိူင်းပိူၼ်ႈ ပိူၼ်ႈၵေႃႈတေဢဝ်ထုၵ်ႇၶွင်မိူင်းပိူၼ်ႈမႃးဝႆႉၼႂ်းမိူင်းႁဝ်း။ မိူၼ်ၼင်ႇမိူင်းထႆးဢႃႈ ၸိူဝ်းမိူင်းယႂ်ႇယႂ်ႇ ၸိူဝ်းၼၼ်ႉၵေႃႈႁၼ်ယူႇၼၼ်ႉၼႃႇ။ ၵႂၢမ်းၵႃႈၵုင်းထဵပ်ႈဝႆႉလႃႈ ၵဵင်းမႂ်ႇၵေႃႈမီး လိူဝ်သေ ထုၵ်ႇ ပိူဝ်ႈလုမ်းၽွင်းတၢင်လူင် ယင်းမီးထႅင်ႈၵုင်းသုၼ်ထႅင်ႈ ၽႄမႃးထႅင်ႈၵဵင်းမႂ်ႇ ၽႄမႃးထႅင်ႈ။ မၼ်းၽႄၼႂ်းမိူင်းယႂ်ႇၼႆႉ ၶဝ်ၵေႃႈလႆႈသူင်ႇ ထုၵ်ႇၽွင်းၵႂႃႇ ၽွင်းငမ်းၵႂႃႇ ပႂ်ႉၵႂႃႇပဵၼ်တၢင်တူဝ်ၼႆႉ ပဵၼ်လၢႆလၢႆၼၼ်ႉ ၵေႃႈလႆႈငိုၼ်းၸႂ်ႉၸၢႆႇ ၵႃႈၸႂ်ႉၸၢႆႇၼႂ်းမိူင်းၼိုင်ႈလုၵ်ႈၼႆႉ မၼ်းၵူႈဝၼ်းၼႆႉ ၼႃႈႁိူၼ်းႁဝ်း ပေႃးလႆႈယင်း တႃႇတေၸႂ်ႉၸၢႆႇတင်းမိူင်းၼိုင်ႈလုၵ်ႈၼႆႉ မၼ်းၸင်ႇငၢႆႈငၢႆႈ။ မိူၼ်ၸိူင်ႉဢၼ်တေႃႈလဵဝ် ဢၼ်ၶဝ်ၸဝ်ႈ ဢၼ်ၸုမ်းယိပ်းၵွင်ႈၵၢင်ႇၶဝ်ၸိူဝ်းၼႆႉ ပူၵ်းပွင်သိုၵ်းၶဝ်ၸိူဝ်းၼႆႉၵေႃႈ မၼ်းၵေႃႈဢမ်ႇငၢႆႈဢႃႈ။ ၼိုင်ႈဝၼ်းဝၼ်းၼႆႉ ၵူၼ်းၵိၼ်ၼႆႉ ၼိုင်ႈႁႅင်းၵူၼ်းၼမ် ၼိုင်ႈသိုၵ်းၼမ် ၼိုင်ႈၵႃႈၸႂ်ႉၸၢႆႇမၼ်းၵေႃႈၼမ်ၼႃႇ ၵႃႈၶဝ်ႈၵႃႈၼမ်ႉ ယဝ်ႉၵေႃႈ ၵႃႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းၼႆႉ တေႃႇၼိုင်ႈၵေႃႉၼႆႉ မၼ်းၵေႃႈဢမ်ႇငၢႆႈငၢႆႈ။ ၵွပ်ႈပိူဝ်ႈၼၼ်လႄႈ ပေႃးႁဝ်းယင်းပႆႇၶၢမ်ႈပူၼ်ႉလႆႈ လွင်ႈဢွမ်ႇလွမ်ႈၽွမ်ႉၵၼ် ပႆႇၶၢမ်ႈပူၼ်ႉလႆႈ ပၼ်ႁႃလွင်ႈ ဢွၵ်းဢေႃသမွင် ၵႂၢမ်းႁူႉ ႁဝ်းၶိုတ်းပိူၼ်ႈတၼ်းပိူၼ်ႈၼႆႉ ဢၼ်ဝႃႈမိူင်းၵွၼ်းၶေႃၼၼ်ႉ ပဵၼ်မိူင်းၼႂ်းၾၼ်ဝႆႉယဝ်ႉ။ ဢေႃႈၶႃႈ ပီႈၼွင်ႉႁဝ်းၶႃႈ ထၢမ်မႃးၵေႃႈ တေၵိုတ်းယူႇသွင်ၵေႃႉၼႆၶႃႈၼေႃႈ။ ယိင်းငိုၼ်းႁွမ် တေဢဝ်ဢုပ်ႇၵႂႃႇတူၺ်းၼႆၶႃႈၼေႃႈ။ ပီႈ ပီႈၼွင်ႉႁဝ်းၶႃႈ တၵ်ႉမႃးဝႃႈ တႆးၼႆႉ ၶႂ်ႈမီးလိၵ်ႈလၢႆးၵူၺ်းႁႃႉ၊ ၶႂ်ႈၼုင်ႈၶူဝ်းတႆးၵူၺ်းႁႃႉလုင်း၊ ပၢႆးႁႃၵိၼ်လဵင်ႉတွင်ႉ ႁူင်းငၢၼ်းႁူင်းယႃ CTP ဢၼ်ဝႃႈၼၼ်ႉ လူမ်ႉၶႂ်ႈလႆႈၶႃႈႁႃႉ ၼႆဢေႃႈ။ ဢၼ်မိူဝ်ႈၵႆႈၼႆႉ ၶႂ်ႈလႆႈ ၸႂ်ႈၵႃႈ ဢၼ်ႁဝ်းလၢတ်ႈၵႂႃႇၼၼ်ႉ မၼ်းပဵၼ်လၢတ်ႈဢၼ် လိူဝ်ဢၼ်တီႈၼၼ်ႈၵူၺ်း။ ၵမ်းၼႆႉ ၵူႈလွင်ႈလွင်ႈၸိူဝ်းၼႆႉ ၵၢၼ်လဵင်ႉတွင်ႉၼႆႉ မၼ်းလုၵ်ႉတီႈလႂ်မႃးလႃႇ၊ ငဝ်ႈမၼ်းယူႇၵၼ်လႃႇ။ ပေႃးဝႃႈ လူင်ပွင်ၸိုင်ႈ ဢမ်ႇမၼ်ႈၵိုမ်း၊ ပေႃးဝႃႈ လူင်ပွင်ၸိုင်ႈ ဢမ်ႇမီးတိုဝ်ႉတၢင်းပၼ်၊ ၵူႈဝၼ်းၼႆႉ ႁဝ်းႁဵတ်းႁႆႈႁဵတ်းသူၼ် ႁဝ်းဢမ်ႇမီးတီႈၶၢႆ လိူဝ်သေၶၢႆမိူင်းၶႄႇ။ ၶႄႇတဵၵ်းမိူဝ်ႈလႂ် ႁဝ်းၵေႃႈထွၵ်ႇပႅတ်ႈမိူဝ်ႈၼၼ်ႉၼႃႇ။ ယဝ်ႉၵေႃႈ ဢၼ်ၵၢၼ်ၵႃႉၶၢႆ ၸိူဝ်းၼႆႉ ၼႂ်းမိူင်းႁဝ်းဢႃႈ ၵႃႉထူဝ်ႇၵႃႉငႃး ၵႃႉၶဝ်ႈၵႃႉၼမ်ႉ ၸိူဝ်းၼႆႉ မွၵ်ႈၵႃႈၼႆႉၵူၺ်း မၼ်းပႆႇပေႃးလဵင်ႉဝၢၼ်ႈလဵင်ႉမိူင်းႁဝ်းၼၼ်ႉ။ ၸင်ႇဝႃႈ ၵူၼ်းၼႆႉ ၵူၼ်းဢၼ်မီးၼႂ်းမိူင်းတႆးၼႆႉ ပၢႆႈဢွၵ်ႇမိူင်းမၢၼ်ႈ ပၢႆႈဢွၵ်ႇၵႂႃႇယူႇၼႂ်းမိူင်းမၢၼ်ႈမိူင်းလူင် ယဝ်ႉၵေႃႈ ပၢႆႈယူႇမိူင်းထႆး မၢၼ်ႈၵေႃႈ ၵမ်းၼႆႉ ၶဝ်ၵေႃႈပၢႆႈဢွၵ်ႇၼွၵ်ႈမိူင်းၼႆႉ ၵွပ်ႈပိူဝ်ႈဝႃႈ ၵၢၼ်ႁႃၵိၼ် ၽိုတ်ႇယၢပ်ႇ ယဝ်ႉၵေႃႈ ၵၢၼ်လဵင်ႉတွင်ႉၼႆႉ မၼ်းပဵၼ် ႁဝ်းတေႃႇႁဝ်း မိူၼ်ၼင်ႇဝႃႈ မိူဝ်ႈၵႆႈၼႃႇ လၢတ်ႈလွင်ႈ မိူဝ်ႈၵႆႈလၢတ်ႈလွင်ႈလိၵ်ႈလွင်ႈလၢႆး ၵွပ်ႈၸႂ်ၵွၼ်ႇ ႁဝ်းဝႃႈလၢတ်ႈၼႄလွင်ႈမၼ်း မိူင်းတုင်လုင်ၼႆႉ ပေႃးလူင်ပွင်ၸိုင်ႈ မီးၼမ်ႉၵတ်ႉၼႆ မၼ်းတေႁဵတ်းႁိုဝ်သၢင်ႈပၼ်လွင်ႈၵၢၼ်ယူႇလီၵိၼ်ဝၢၼ် ၵၢၼ်မၢၵ်ႈမီးလီပဵၼ်ၶွင်ၵူၼ်းမိူင်းလႆႈ။ ၵူႈဝၼ်းၼႆႉ ႁဝ်းဝႃႈၼႂ်းမိူင်းထႆးၼႆႉ မိူၼ်ၼႆ မိူဝ်ႈလဵဝ်ၼႆႉၵေႃႈ ၶဝ်ၵေႃႈထၢမ်ၵၼ်ဝႃႈ လိူၵ်ႈတင်ႈၼႆႉ ပႃႇတီႇလႂ် တေႁဵတ်းပၼ်လွင်ႈမၢၵ်ႈမီးၶွင်ၵူၼ်းမိူင်းထႆးလႆႈ။ ႁႂ်ႈမၢင်ပႃႇတီႇၵေႃႈ တေၼၼ်ႉ တေပၼ်ငိုၼ်းၸၢႆႇ တေပၼ်ငိုၼ်းလိူၼ်ၵၼ်ၼႆ တေထႅမ်ပၼ်ငိုၼ်းၵၼ်ၼၼ်ႉၵၼ်ၼႃႇ ငိုၼ်းၸိူဝ်းၼၼ်ႉ ထႅမ်လႄႈၵေႃႈ လႆႈမႃး တေၵဵပ်းဢဝ်တီႈၶွၼ်ႇၼၼ်ႉမႃးၵေႃႈဢေႃႈ။ ပေႃးၸိူင်ႉၼၼ်မႃး ၵုမ်ႇဢဝ်လူင်ပွင်ၸိုင်ႈမႃးလဵင်ႉၵူၼ်းမိူင်းဢႃႈလႃႇ၊ ၵူၼ်းလူင်ပွင်ၸိုင်ႈမၼ်းၵေႃႈလႆႈ ၵူၼ်းၼိုင်ႈၵေႃႉၼႆႉ သေၽႃႇသီၸၢႆႇၶွၼ်ႇၵႃႈႁိုဝ် သမ်ႉတေမႃးလဵင်ႉမၼ်းၶိုၼ်း မွၵ်ႈၵႃႈၼၼ်ႉ ၸွင်ႇပေႃးတေပေႃးလႆႈ။ ၵေႃႈၸင်ႇဝႃႈ ပေႃးဢမ်ႇမီးပၵ်းပိူင်ဝၢၼ်ႈမိူင်း ဢၼ်မၼ်ႈၵိုမ်း ဢၼ်ထုၵ်ႇတွင်ႈ ဢၼ်မႅၼ်ႈယမ်ၼႆႉ တေႁဵတ်းႁိုဝ်လႃႇ။ ၵေႃႈဝႃႈ မိူၼ်ၼင်ႇထႆးၼႆႉ ၵေႃႈမိူၼ်တူဝ်ယၢင်ႇၼႆႉ ၶဝ် ဢၼ်ၼႆႉလၢတ်ႈတူဝ်ယၢင်ႇထႆးၵွၼ်ႇၼေႃႈ။ ယူႇမႃး ၵေႃႈယိုတ်းဢမ်းၼၢတ်ႈ ယိုတ်းဢမ်းၼၢတ်ႈ ဝႃႈယိုတ်းဢမ်းၼၢတ်ႈၵေႃႈ ပိူၼ်ႈမိူင်းဢၼ်ပိူၼ်ႈၵေႃႈၵႃႉၶိုၼ်း မိူၼ်ပိူၼ်ႈၵႃႉပိူၼ်ႈၶၢႆပိူၼ်ႈမႃး မိူၼ်ၼင်ႇမိူင်းမၢၼ်ႈ ၵူၼ်းၼွၵ်ႈမိူင်းမႃးၵႃႉၶၢႆတေႃႇမိူင်းမၢၼ်ႈ။ ပေႃးၼွၵ်ႈမိူင်းၵႃႉၶၢႆတေႃႇမိူင်းမၢၼ်ႈၼႆ ၵူၼ်းမိူင်းတေႃႇၵူၼ်းမိူင်းၵႃႉၶၢႆၵၼ်ၼႆ မၼ်းၵေႃႈဢမ်ႇပဵင်းပေႃးသင်ၼၼ်ႉၼႃႇ တေႁႂ်ႈမၢၵ်ႈမီးလီပဵၼ်ၼႃႇ။ ၵူၼ်းဢၼ်မိူင်းဢၼ်ၶိုၼ်ႈယႂ်ႇၼၼ်ႉ ၶဝ်ၵႃႉၶၢႆတေႃႇမိူင်းၼွၵ်ႈလႆႈ။ မိူၼ်ၼင်ႇဢမေႇရိၵႃႇ ဢၼ် တူဝ်ႇၼႄႇထရမ်ႉၼႆႉ မႃးၶိုၼ်ႈၽႃႇသီႇၶွင်ၶဝ်ၼႆႉ ၵွပ်ႈပိူဝ်ႈမိူင်းၶႂ်ႈၵႃႉၶႂ်ႈၶၢႆတေႃႇၶဝ်မီးၼမ်ၼႃႇ ၵွပ်ႈပိူဝ်ႈၶဝ်မၼ်ႈၵိုမ်း လၢႆဝၼ်းမၼ်းၸင်ႇၶိုၼ်ႈၶွၼ်ႇၶိုၼ်ႈၽႃႇသီႇႁႂ်ႈၼမ်။ ၵေႃႈလႄႈ ပၵ်းပိူင်ၼႆႉ မိူၼ်ၼင်ႇ ပေႃးပၵ်းပိူင်မၼ်း မၼ်းၶိုၼ်ႈၼႆ လူင်ပွင်ၸိုင်ႈတေႁဵတ်းသင်ပၼ်ၵူၼ်းမိူင်းဢႃႈ။ ၽႂ်ႁဵတ်းသင်ပၼ်ၵူၼ်းမိူင်းလႆႈ ႁဝ်းၵေႃႈႁဵတ်းပၼ်လႆႈပုၼ်ႈတူဝ်ႁဝ်း။ တူဝ်ႁဝ်းၵေႃႈ ၵႃႉၶၢႆ ႁႃတၢင်းမၢၵ်ႈမီး ႁႃလႆႈပုၼ်ႈတူဝ်ႁဝ်းၵူၺ်း။ ၶူဝ်းသူၼ်ႁဝ်းဢွၵ်ႇမႃးၵေႃႈ မီးလူင်ပွင်ၸိုင်ႈၸွႆႈႁပ်ႉ သိုဝ်ႉၶၢႆပၼ်။ မိူၼ်ၼင်ႇ မိူင်းပိူၼ်ႈၼႆႉ ႁဵတ်းထူဝ်ႇႁဵတ်းငႃးၵေႃႈ လူင်ပွင်ၸိုင်ႈ ဢဝ်ၵႂႃႇၶၢႆပၼ်မိူင်းၼွၵ်ႈ။ လူင်ပွင်ၸိုင်ႈ ဢဝ်လႅၵ်ႈပိၼ်ႇပၼ်ၶူဝ်းတၢင်ႇမဵဝ်းၶဝ်ႈမႃး ဢဝ်ငိုၼ်းၵႃႈၼၼ်ႉ ၶိုၼ်းမႃးပၼ်ၶဝ်ဢေႃႈ။ ဢဝ်ၶူဝ်းၶဝ်ႈမႃး မႃးလႅၵ်ႈပိၼ်ႇပဵၼ်ငိုၼ်းၼႆ သမ်ႉမႃးပဵၼ်ၵႃႈထူဝ်ႇၵႃႈငႃး။ မိူၼ်ၼင်ႇႁၼ်ယူႇၼႃႇ ပေႃးဝႃႈ ၶဝ်မီးပၢမ်း ၶဝ်မီး ဢၼ်ၼၼ်ႉၵေႃႈ ယၢင်တၢင်ၼေႃႈ မိူင်းထႆး သူင်ႇၶၢႆမိူင်းၼွၵ်ႈဢႃႈ။ ပေႃးၶၢႆၼႂ်းမိူင်းထႆး ၽႂ်တေဢဝ်မႃးႁႅင်းလႆႈလႃႇ ၽႂ်ဢမ်ႇၸၢင်ႈဢဝ်မႃးႁႅင်းဢႃႈ။ လႄႈ ၶဝ်ႁဵတ်းတီႈၼွၼ်းၼႃႇ ၸိူင်ႉၼႆၵေႃႈ ၼိုင်ႈၵေႃႉၼွၼ်းၼိုင်ႈပွၵ်ႈၼႆ ယၢင်တၢင်ဢႃႈ မႃး တေႃႇထိုင်ပေႃးၽင်ၼႆႉ ပဵၼ်လၢႆလၢႆသိပ်းပီလူးၼႃႇ။ ၵမ်းၼႆႉ သူင်ႇဢွၵ်ႇမိူင်းၼွၵ်ႈလႆႈ၊ သူင်ႇဢွၵ်ႇမိူင်းၼွၵ်ႈ ၵႂႃႇႁဵတ်းယၢင်လေႃႉလူတ်ႉ ၵႂႃႇႁဵတ်းယၢင်တၢင်ႇၸိူဝ်ႉတၢင်ႇပိူင်ၸိူဝ်းၼႆႉ ပေႃးဢမ်ႇၶၢႆဢွၵ်ႇၼွၵ်ႈမိူင်းလႆႈၼႆ ၵၢၼ်မၢၵ်ႈမီးဝၢၼ်ႈမိူင်းၼၼ်ႉ တိုၼ်းဢမ်ႇၶိုၼ်ႈယႂ်ႇလႆႈ၊ ပေႃးဢမ်ႇၵႃႉၶၢႆတေႃႇၼွၵ်ႈမိူင်းလႆႈ။ ၵွပ်ႈၼၼ်လႄႈ ဢၼ်လၢတ်ႈထိုင်မိူဝ်ႈၵႆႈ လွင်ႈငိုၼ်းၵေႃႈမိူၼ်ၵၼ်ၼႃႇ။ ပေႃးငိုၼ်းႁဝ်း ပိူၼ်ႈယွမ်းႁပ်ႉ ႁဝ်းၽႂ်တေသိုဝ်ႉၶၢႆတေႃႇႁဝ်း။ ၵူႈဝၼ်းၼႆႉ ၵူၼ်းမိူင်းတႆးယႃႇၽိုၼ်ၼႆႉ ၼိုင်ႈ လိူဝ်သေလူင်ပွင်ၸိုင်ႈ ဢမ်ႇၸွႆႈထႅမ် ဢမ်ႇၸီႉတၢင်း ဢမ်ႇႁပ်ႉ ဢမ်ႇဢဝ်ပုၼ်ႈၽွၼ်းပၼ် ၵၢၼ်ၽုၵ်ႇသွမ်ႈၶွင်ၵူၼ်းမိူင်းလႄႈသင် ၵၢၼ်ၵႃႉၶၢႆၶွင်ၵူၼ်းမိူင်းၸိူဝ်းၼႆႉလႄႈသင် ယင်းပၢႆဢမ်ႇၸွႆႈၵုမ်းပၼ်သိုၵ်းသိူဝ် ဢၼ်ၵိူတ်ႇၶိုၼ်ႈယူႇၼႂ်းမိူင်းတႆး ၼႂ်းမိူင်းမၢၼ်ႈတင်းမူတ်းဝႃႈ ယဝ်ႉၵေႃႈ တူဝ်ၶဝ်ပၢႆပဵၼ်တူဝ်ယုင်ႈယၢၵ်ႈၵဝ်းထႅင်ႈႁေၵွၼ်ႇ။ ၵေႃႈႁဵတ်းၼၼ်လႄႈ ႁဝ်းၵၢၼ်မၢၵ်ႈမီး ႁဝ်းလၢတ်ႈထိုင်ၼႆႉ ပိူၼ်ႈတႃႇ ပေႃးဝႃႈလူင် ၵူႈဝၼ်းၼႆႉ ဢၼ်ၶဝ်လိူၵ်ႈတင်ႈယူႇၸိူဝ်းၼႆႉ ၶဝ်ဝႃႈၶဝ်တေႁဵတ်းပၼ်ၵူၼ်းမိူင်း ႁႂ်ႈမၢၵ်ႈမီးလီပဵၼ်ၼႃႇ တေႁဵတ်းပၼ်ၼႃႇ။ ၵူၺ်းၵႃႈ ၵူတ်းမၢႆၼၼ်ႉ မၼ်းႁႄႉၵင်ႈဝႆႉယူႇ မၢင်ဢၼ်မၢင်ဢၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈ ဝၢၼ်ႈမိူင်းဢမ်ႇၸွႆႈႁဵတ်းပၼ် ၵူၼ်းဝၢၼ်ႈၵူၼ်းမၢၵ်ႈ ၵူၼ်းမိူင်းဢမ်ႇမီးလႆႈ မီးမႃးႁူင်းၵူၺ်းၵေႃႈ ပၢႆၶဝ်ဢမ်ႇၸႂ်ႈ ပၢႆဝႃႈ ဢဝ်ငိုၼ်းတီႈလႂ်မႃး ၵႃႉယႃႈၵႃႉၾိၼ်ႇၼႃႇ ႁဵတ်းငိုၼ်းမႃးပဵၼ်ၼမ်ၼၼ်ႉၼႆႉ ၵေႃႈတေယိုတ်းတေသိမ်းဢဝ်ထႅင်ႈၵေႃႈ ယင်းပဵၼ်လႆႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်မၼ်ႈၶူင်းၶွင်ၵူၼ်းမိူင်းၼႆႉ မၼ်းမီးဝႃႈ ႁဝ်းႁႃလႆႈ ၵူႈဝၼ်းၼႆႉ ပေႃးလူင်ပွင်ၸိုင်ႈ ၸိုင်ဢဝ်ၶူဝ်းၶွင်ၼႂ်းမိူင်းႁဝ်းၼႆႉ ဢွၵ်ႇၶၢႆ ၵူႈဝၼ်းၼႆႉ ပိူၼ်ႈၵႃႉၶၢႆတေႃႇမိူင်း တေႃႇမိူင်း ၵႃႉၶၢႆၵၼ်ၼၼ်ႉ ႁဝ်းတေလၢတ်ႈတွင်းမွၵ်ႈၵႃႈ ႁဝ်းၵႃႉၶၢႆၽၵ်းယဵၼ်ၼၢင်းၶဵဝ် ၸွမ်းႁူဝ်ၵၢတ်ႇႁၢင်ၵၢတ်ႇ မၼ်းၵေႃႈယူႇမွၵ်ႈၵၼ်ၼၼ်ႉဝႆႉၼႃႇ။ ဢေႃႈၶႃႈ ၵေႃႈမိူၼ်ဝႃႈ ၵၢၼ်ႁႃၵိၼ်လဵင်ႉတွင်ႉၼႆႉတႄႉ ၽႂ်ၵေႃႈဢမ်ႇၵႃႉတႆးၵူၺ်းၶႃႈၼေႃႈ၊ ၵေႃႈၶႂ်ႈမီးတိုဝ်ႉတၢင်းၼင်ႇၵၼ်ယူႇ။ မိူင်းႁဝ်းၶႃႈ ပၢႆးမၢၵ်ႈမီးတူၵ်းလႄႈ ၸင်ႇၵွႆႈလႆႈပၢႆႈဢွၵ်ႇၼွၵ်ႈမိူင်းၼၼ်ႉၶႃႈၼေႃႈ။ ၵူၺ်းၵႃႈ တႃႇပၢႆးမၢၵ်ႈမီးတေလီၵေႃႈ မၼ်းၵေႃႈဢိင်မိူၼ်ၼင်ႇႁူဝ်ပဝ်ႈၶႃႈဝႃႈ မိူဝ်ႈၵႆႈ လူင်ပွင်ၸိုင်ႈလႄႈ ပၵ်းပိူင်ၸိုင်ႈမိူင်းၸိူဝ်းၼႆႉၶႃႈၼေႃႈ။ ပိူဝ်ႈၼၼ် ႁဝ်းၶႃႈၵႂႃႇထႅင်ႈ ဢၼ်တီႈထၢမ်မႃးၵေႃႈ တေပဵၼ်ၵေႃႉလိုၼ်းသုတ်းယဝ်ႉၼႆၶႃႈ။ ယွၼ်ႉပိူဝ်ႈၶၢဝ်းယၢမ်းႁဝ်းၶႃႈၵေႃႈ ပူၼ်ႉဢိတ်းၼိုင်ႈယဝ်ႉၼႆၶႃႈၼေႃႈ။ တွတ်ႈမႄး တွတ်ႈၶႅပ်းၵၢင်ၸႂ်ၵေႃႈ ပေႃးတပ်ႉသိုၵ်းႁဝ်းလႄႈ ပႃႇတီႇၵူၼ်းမိူင်း ဢမ်ႇၽွမ်ႉၵၼ်တႄႉ တေသိုပ်ႇယၢင်ႈတၢင်းၼႃႈၼၼ်ႉ ၵၢၼ်မိူင်းဢမ်ႇပႆႇၶိုပ်ႈၼႃႈလႆႈၼႆၶႃႈ။ ယဝ်ႉၵေႃႈ သိုၵ်းတႆးႁဝ်းၶႃႈ သွင်ၸုမ်းၼႆႉ ၸွင်ႇတေၽၢတ်ႇဢွၵ်ႇၼႂ်းမိူင်းႁူမ်ႈတုမ်လႆႈၶႃႈႁႃႉ ယွၼ်းတၢင်းႁၼ်ထိုင်ၽွင်ႈၼႆဢေႃႈ။ ပေႃးမိူၼ်ၸိူင်ႉဝႃႈၼၼ်ႉၼႃႇ တေၽၢတ်ႇဢွၵ်ႇၵႂႃႇ တေၽၢတ်ႇဢွၵ်ႇၵႂႃႇယူႇတီႈလႂ်။ သွင် ၶဝ်ၵေႃႈလႆႈဝူၼ်ႉၵွၼ်ႇၼေႃႈ ဝႃႈၽၢတ်ႇ တေၽၢတ်ႇဢွၵ်ႇၵႂႃႇယူႇၵႃႈလႂ်။ မိူၼ်ၸိူင်ႉ ၵႂႃႇယူႇၸွမ်းၶႄႇၼႃႇ ၶႄႇၵေႃႈ ဢဝ်ဢမ်ႇလႆႈလႃႈ၊ ဢဝ်ဢမ်ႇလႆႈ ၸိုဝ်ႈမၼ်းမီးၵူတ်းမၢႆၶႅၼ်းဝႆႉ လႅၼ်လိၼ်ၼေႃႈ လႅၼ်လိၼ်ၶွင်ၶဝ်။ တႄႉ ၵူၺ်းၵႃႈ မိူၼ်ၸိူင်ႉပွတ်းႁွင်ႇၼၼ်ႉၼေႃႈ ၵူၵ်းၵၢင်ႉၶဝ်ဝႃႈယၢင်ႇၸိူင်ႉၼႆ ၶဝ်ႁပ်ႉၸႂ်ႉငိုၼ်းၶႄႇလႆႈ ၶဝ်လၢတ်ႈၵႂၢမ်းၶႄႇလႆႈ။ ၵူၺ်းၵႃႈ မၼ်းၵေႃႈတိုၵ်ႉပဵၼ်လိၼ်မၢၼ်ႈယူႇၼၼ်ႉၼႃႇ လိၼ်မိူင်းမၢၼ်ႈယူႇၼၼ်ႉၼႃႇ။ ၵူၺ်းၵႃႈ တေၽၢတ်ႇဢွၵ်ႇၵႂႃႇၼႆ ပေႃးၶဝ်ၽၢတ်ႇဢွၵ်ႇမိူဝ်ႈလႂ်ၵေႃႈ မိူၼ်မၢၵ်ႇၵေႃႈမႃးတူၵ်းမၼ်းၼၼ်ႉၼႃႇ။ ယဝ်ႉၵေႃႈ ၽၢတ်ႇဢွၵ်ႇၵေႃႈ တေၵေႃႈႁဵတ်းႁိုဝ်ယူႇၼႆ မီးထႅင်ႈၼၼ်ႉၼႃႇ။ မိူၼ်ၼင်ႇႁဝ်းယူႇၼႂ်းႁိူၼ်းၶွင်ႁဝ်းလႄႈ ပေႃႈမႄႈပေႃႉတီႈၵေႃႈ ပေႃႈမႄႈဝႃႈလႃႇ ထႃႈတီႈၵေႃႈ ဢွၵ်ႇဝႃႈ တေၵႂႃႇယူႇၵၼ်လႄႈ ႁဝ်းတေၵႂႃႇၵေႃႈ တေၵႂႃႇၼင်ႈယွၼ်းပိူၼ်ႈၸွမ်းတၢင်းၼႆႉ ႁဵတ်းၶေႃထၢၼ်းယူႇၼႆႉ ၸိူင်ႉၼႆ။ ၵမ်းၼႆႉ ႁဝ်းတေလႆႈႁဵတ်းႁိုဝ် ၼင်ႇႁိုဝ်တေပေႉမၼ်းလႆႈၼႆႉ ႁဝ်းတေလႆႈႁႃတၢင်းမၼ်းၼၼ်ႉ။ ဢမ်ႇၸႂ်ႈဝႃႈ ပေႃးၵႃႉၼေႃႈ ႁဝ်းလူဝ်ႇၽၢတ်ႇဢွၵ်ႇ ႁဝ်းလူဝ်ႇပၢႆႈဢဝ်တႄႉ မၼ်းၸႂ်ႈတႄႉၼၼ်ႉ တီႈၶႂ်ႈဝႃႈၼေႃႈ ႁဝ်းဝႃႈ မိူၼ်ၼင်ႇၵၢၼ်ၽၢတ်ႇဢွၵ်ႇၵၼ်ၼၼ်ႉ ႁဝ်းတေဢဝ်သင်လႄႈၽၢတ်ႇဢွၵ်ႇ ၽၢတ်ႇဢွၵ်ႇၸိူင်ႉႁိုဝ် ပိုၼ်ၽၢဝ်ႇလွတ်ႈလႅင်းၵွၼ်းၶေႃၼႃႇ မိူၼ်ၼင်ႇဝႃႈၼႃႇ ပိုၼ်ၽၢဝ်ႇလွတ်ႈလႅင်းၵွၼ်းၶေႃၼႆႉၵေႃႈ မိူၼ်ၼင်ႇႁဝ်းႁၼ် မိူဝ်ႈလၢတ်ႈၵႂႃႇမိူဝ်ႈၵႆႈၼႆႉ တႃႇၼႆႉလွတ်ႈလႅင်းၵွၼ်း ႁဝ်း ပေႃးၼၼ် ႁဝ်းတေၽၢတ်ႇဢွၵ်ႇၸိူင်ႉႁိုဝ် ႁဝ်းတေၽၢတ်ႇဢွၵ်ႇ ႁဝ်းၵေႃႈလႆႈ ပေႃးႁဝ်းပႆႇမီးႁႅင်း ပေႃးႁဝ်းပႆႇမီး ဢွမ်လွင်ႈၽွမ်ႉၵၼ် လွင်ႈၽွမ်ႉ သဵင်ပိင်းပၢၵ်ႇၶွင်ႁဝ်း ပေႃးႁဝ်းဢမ်ႇႁၵ်ႉၵၼ် ပေႃးႁဝ်းဢမ်ႇၸွႆႈၵၼ် ႁဝ်းၵေႃႈ ပိူၼ်ႈပေႃႉမၼ်းၵေႃႈပွႆႇၼႃႇ မၼ်းၸႂ်ၵေႃႈလူး ပိူၼ်ႈထုပ်ႉၵေႃႈပွႆႇၼႃႇ မၼ်းၸႂ်ၵေႃႈလူး ပေႃးတၢႆမႃးၵေႃႈၼႃႇ ႁႃပီႈႁႃၼွင်ႉ မိူၼ်ၸိူင်ႉ ၸဝ်ႈသိူဝ်ၶၢၼ်ႇၾႃႉ ထုၵ်ႇပရိယႄႇလႄႈ ထုၵ်ႇၶႄႇဝၢင်းယႃ မၢၵ်ႇၸၢႆး ၸဝ်ႈသိူဝ်လူင်ၾႃႉတၢႆ မၼ်းတေမႄႈ ၽိူဝ်ႇဝၢႆးၼၼ်ႉမႃး မႄႈၸဝ်ႈသိူဝ်ၶၢၼ်ႇၾႃႉၼႆႉ ႁႅၼ်းၶဝ်ႈပၼ် ႁႅၼ်းၶဝ်ႈပၼ်လုၵ်ႈၸၢႆး တေမႃးၵိၼ်ၶဝ်ႈၼႆႉ မၼ်းပၼ်မႆႉထူႇလႅမ်ႈလဵဝ်ၼႆႉ ၵေႃႈလႆႈ ၸဝ်ႈသိူဝ်ၶၢၼ်ႇၾႃႉ ဝႃႈ ႁဵတ်းသင် ႁႂ်ႈမႆႉထူႇလႅမ်ႈလဵဝ်ၼႆႉ ၵိၼ်ၼႃႇမႄႈၼႆႉ ၼွင်ႉမၼ်းၵေႃႈ မိူၼ်ၼၼ်ၼႃႇ မၼ်းတၢႆၵႂႃႇၼၼ်ႉ။ သူသွင် သူ ပေႃးၵေႃႉၼိုင်ႈမီးယဝ်ႉၼႆၵေႃႈ ထႅင်ႈၵေႃႉၵေႃႈ မၼ်းၵေႃႈမီးႁႅင်းၼၼ်ႉ ၵွပ်ႈၸိူင်ႉၼၼ် ဢၼ်ၼႆႉပဵၼ်တူဝ်ယၢင်ႇမၼ်း။ ဢၼ်ၼၼ်ႉၵေႃႈ မိူၼ်ၵၼ်ၼႃႇ ႁူဝ်သိူဝ် ဢမ်ႇလႆႈလူင်းတင်ႈတင်ႈ သိူဝ်ၽိူၵ်ႇ လူင်းတင်ႈတင်ႈ ႁႂ်ႈပွႆႇပၼ်ၼႃႇ သိူဝ်ၽိူၵ်ႇလူင်းၼႃႇ ႁဵတ်းႁိုဝ်ၵေႃႈ မႄႈတွင်ႇၵျီး တူဝ်တီႈၵေႃႈပဵၼ် မၼ်းၶဝ်ဢမ်ႇၸႂ်ႈတူဝ်တႅၼ်းၼၼ်ႉလႃႇ ၶဝ်ဢမ်ႇၸႂ်ႈၽွင်းတႅၼ်းၼၼ်ႉလူး မိူင်းလူင်ၶွင်ၸိုင်ႈတႆးၼႆႉ မၼ်းတေ ၵမ်းမႃးထႅင်ႈဢိတ်းမႃး ယင်းမီးယူႇ ပွတ်းၸၢၼ်းၼႆႉဢိတ်းဢွတ်း ၼေႃႈ ပွတ်းၸၢၼ်းၼႆႉဢိတ်းၵေႃႈ ထႅင်ႈဢိတ်းမႃးၵေႃႈ ပွတ်းၸၢၼ်းၼႆႉၵေႃႈ လိူဝ်ၼေႃႈ။ ၵွပ်ႈပိူဝ်ႈၼႆ ဢၼ်ႁဝ်းတေၶိုၼ်ႈယႂ်ႇ ႁဝ်းလၢတ်ႈၵူၺ်းလႃႇ ႁဝ်းဢမ်ႇႁဵတ်းၸွမ်း။ မိူၼ်ၼင်ႇ ၵၢၼ်မၢၵ်ႈမီးၵေႃႈ မိူၼ်ၵၼ်ၼႃႇ ႁဝ်းတေပႂ်ႉၽႂ်ၵႂႃႇဝၼ်းၼႆႉ ၵၢၼ်မၢၵ်ႈမီး လိူဝ်သေႁဵတ်းပၼ်သဵၼ်ႈ လိူဝ်သေသိုဝ်ႈပူတၢင်းပၼ်ႁဝ်းယဝ်ႉ ယင်းပႆသၢင်ႈသိုၵ်းသၢင်ႈသိူဝ် တေႃႇထိုင်ဝၼ်းၼႆႉ မၢင်ၸိူဝ်းၵေႃႈ ဢၼ်ပွတ်းယူႇပွတ်းႁွင်ႇ ယင်းဢမ်ႇလႆႈၸၢင်ႈပွၵ်ႈမိူဝ်းႁိူၼ်းၵေႃႈမီး၊ မၢင်ၸိူဝ်းပၢႆႈဢွၵ်ႇၵႂႃႇထိုင်မိူင်း မႃးထိုင်မိူင်းထႆးၵေႃႈမီး။ ၸိူင်ႉၼႆ ႁဝ်းတေမၢၵ်ႈမီးလႄႈ ပေႃးဝႃႈ ယူႇယူႇမႃးထႅင်ႈ ပီသွင်ပီ လဵဝ်ၵေႃႈ မၢၵ်ႈမႃးယွၼ်းသႂ်ႇထႅင်ႈ ႁဵတ်းႁိူၼ်းမႂ်ႇထႅင်ႈ။ ၸိူင်ႉၼၼ် မၼ်းတေမၢၵ်ႈမီးလႆႈ။ လူင်ပွင်ၸိုင်ႈမိူင်းပိူၼ်ႈၼႆႉ ၵႅတ်ႇ ၼိုင်ႈၼႆႉ လူင်ပွင်ၸိုင်ႈၼႆႉ ထုၵ်ႇလႆႈၵႅတ်ႇၶႄၽေးၽႆးပၼ်ပႃးတင်းၵူၼ်းမိူင်း။ မိူၼ်ၸိူင်ႉတပ်ႉသိုၵ်းၼႆႉ ၶဝ်ထဵင်ၵၼ်ယူႇၼႂ်းမိူင်းထႆးၼႆႉ တပ်ႉသိုၵ်းၼႆႉ ပဵၼ်ၵၢၼ်တႃႇႁႄႉၵင်ႈၵႅတ်ႇၶႄဝၢၼ်ႈမိူင်း ဢမ်ႇၸႂ်ႈမႃးယုင်ႈၸွမ်းၵၢၼ်မိူင်း။ မိူၼ်ၸိူင်ႉမိူင်းမၢၼ်ႈၵေႃႈ မိူၼ်ၵၼ်ၼႃႇ။ ဢၼ်ယိုတ်းဢမ်းၼၢတ်ႈ ၼမ်သိုပ်ႇပိူၼ်ႈၼႆႉ မီးမိူင်းထႆးဢႃႈ။ တၢမ်မႃးၼၼ်ႉၵေႃႈ ပဵၼ်မီးမိူင်းမၢၼ်ႈ။ ၵေႃႈမိူင်းမၢၼ်ႈၼႆႉ ပေႃးယိုတ်းလႆႈ မၼ်းယိုတ်းယၢဝ်းၼၼ်ႉၼႃႇ၊ ယိုတ်းလႆႈယၢဝ်းၼၼ်ႉၼႃႇ။ ၵေႃႈပဵၼ်လႆႈ ဢၼ်ၸိူဝ်းၼႆႉ ႁဝ်းထုၵ်ႇလႆႈပူၼ်ႉႁွပ်ႈၶွပ်ႈပႃးမူတ်းဝႃႈ ဢၼ်ႁဝ်းၶႂ်ႈလႆႈၶႂ်ႈပဵၼ်ၼၼ်ႉ ဢၼ်ႁဝ်းဝူၼ်ႉဢဝ်ၼၼ်ႉ မၼ်းငၢႆႈငၢႆႈၵူၺ်း။ မၢင်ဢၼ်ၼႆႉ ဢူဝ်း ပေႃးႁဝ်းၵေႃႈႁၼ် ပေႃးလၢတ်ႈၶႃမႅင်းသလၢင်းၼၼ်ႉၼႃႇ။ ဢေႃႈၶႃႈ။ ပေႃးႁဝ်းတူၺ်း မၼ်းငၢႆႈငၢႆႈၵေႃႈ ပေႃးလဵတ်းႁူဝ်မၼ်းတၢႆၼႃႇၼႆႉ တူၺ်းၶႃၼႃႇ ၼၼ်ႉၼႃႇ ၶႃမႅင်းသလၢင်း။ လႄႈၵေႃႈ ပေႃးၸိူင်ႉၼၼ် ပၼ်ႁႃၼိုင်ႈဢၼ်ၼႆႉ မၼ်းၸၢင်ႈငၢႆႈငၢႆႈၵႂႃႇ။ ၵွပ်ႈၼႆ ႁဝ်းပၼ်ႁႃၼိုင်ႈဢၼ်ၼႆႉ ႁဝ်း ပေႃးႁဝ်းဢွမ်ႇလွမ်ႉၽွမ်ႉၵၼ်ၼႆ ႁဝ်းထုၵ်ႇလႆႈမႃးၸွႆႈၵၼ်ၼၼ်ႉၼႃႇ။ ၼပ်ႉတူၺ်း ၶႃမႅင်းသလၢင်း မီးၵႃႈႁိုဝ်ၼႃႇ ၼၼ်ႉၵေႃႈ ႁဝ်းၸွႆႈၵၼ်ငၢႆႈၼႃႇ။ ပၼ်ႁႃဢၼ်တီႈၵူၼ်းဢၼ်ၼၼ်ႉ ႁဝ်းတေၸွႆႈၵၼ်ၶၢမ်ႈၵႂႃႇလႆႈ။ ၵူႈဝၼ်းၼႆႉ ၵဝ်ၼႄမႂ်း မႂ်းၼႄၵဝ် မၼ်းလႆႈသင် မၼ်းလႆႈသင်။ လွင်ႈလိၵ်ႈလွင်ႈလၢႆးၵေႃႈ မႃးထဵင်ၵၼ်ၵေႃႈ မၼ်းလႆႈသင်။ လႃႇၵၼ် ၽိတ်းၵၼ် မေႃးၵၼ်ၼႆၼၼ်ႉၵေႃႈ မႃးၵၼ်ၼၼ်ႉလႄႈ။ ၵၢၼ်ဝၢၼ်ႈၵၢၼ်မိူင်းၵေႃႈ မိူၼ်ၵၼ်။ ပေႃးႁဝ်းမႃးႁဵတ်း ပေႃးႁဝ်းမႃးႁူမ်ႈမိုဝ်းၵၼ်ႁဵတ်း ၵေႃႈမႃးထဵင်ၵၼ်ဝႆႉလႃႈ။ ၵူၼ်းၵၼ်ဢၼ်ထဵင်ၵၢၼ်မိူင်းၼၼ်ႉ ၵူၼ်းဢၼ်ယူႇၼွၵ်ႈၵၢၼ်မိူင်းၼၼ်ႉလႄႈ ၵူၼ်းၵႃႉၵူၼ်းၶၢႆ ၵူၼ်းၵိၼ်လဝ်ႈ ဝႃႈၸိူင်ႉၼၼ် ထဵင်ၵၼ်လွင်ႈၵၢၼ်ဝၢၼ်ႈၵၢၼ်မိူင်း။ ၵူၼ်းႁဵတ်းၵၢၼ်မိူင်း ဢေႃႈၶႃႈ။ ၵူၼ်းႁဵတ်းၵၢၼ်မိူင်း ၶဝ်ဢမ်ႇတၵ်ႉသဵင်၊ ၵူၼ်းႁဵတ်းဢၼ်လႂ် ပိူၼ်ႈတၵ်ႉသဵင်။ ဢေႃႈၶႃႈ ၼႆႉၵေႃႈ ၵဵဝ်ႇလူၺ်ႈတီႈပီႈၼွင်ႉၶႃႈ ထၢမ်မႃး တွၼ်ႈတႃႇတီႈၼႂ်းဝၼ်းမိူဝ်ႈၼႆႉၼႆႉၶႃႈၼေႃႈ လႆႈဢဝ်မႃးဢုပ်ႇဢူဝ်းၵႂႃႇယဝ်ႉၵေႃႈ ပဵၼ်ဢၼ်ၶႅမ်ႉလႅပ်ႈလီငၢမ်းၶႃႈၼေႃႈ။ ၶၢဝ်းယၢမ်းႁဝ်းၶႃႈၵေႃႈ 1 ၸူဝ်ႈမူင်းတဵမ်ဢဝ်လီလီၼႆၶႃႈ။ ဢေႃႈ ပီႈၼွင်ႉႁဝ်းၶႃႈ ၵေႃႈယိၼ်းၸူမ်းယႂ်ႇၼမ် ဢဝ်မႃးထွမ်ႇတၢင်း တိၵ်ႉတွၵ်ႉ တၢင်း ယူႇထုပ်ႉ ၾဵတ်ႉသ်ပုၵ်ႉ မိူဝ်ႈၼႆႉၵေႃႈ ၸိူဝ်းမႃးပၼ်ႁႅင်းၵေႃႈ လႆႈႁၼ်ၼမ်တႄႉတႄႉဝႃႈဝႃႈ ၸဵမ်ဢဝ်ဢၼ်ဢုပ်ႇဢူဝ်း တူင်ႉတၵ်ႉ ၶေႃႈၵႂၢမ်းမႂ်ႇသုင် ယူႇလီၵိၼ်ဝၢၼ် ၸိူဝ်းၼႆႉမႃးၵေႃႈမီးၼႆၶႃႈ။ ၵေႃႈဝၼ်းမိူဝ်ႈၼႆႉ ၶၢဝ်းယၢမ်းတဵမ်ၼႆလႄႈ ၵေႃႈတေၵိုတ်းလိုဝ်ႈဝႆႉတီႈၼႆႈသေ ၸွင်ႇတေမီးၸိူင်ႉႁိုဝ် ၶႂ်ႈသူင်ႇသင်ႇလၢတ်ႈထိုင်ပီႈၼွင်ႉႁဝ်းၶႃႈ ဢိတ်းၼိုင်ႈဢေႃႈ။ ပိူင်လူင်မၼ်းၵေႃႈ မိူၼ်ၼင်ႇဝႃႈၼၼ်ႉ တုၵ်းယွၼ်းၼႆၼေႃႈ။ ၼိုင်ႈဢၼ်ၵေႃႈ ပီႈၼွင်ႉၶႃႈၵေႃႈ ၸွႆႈဝူၼ်ႉၵၼ်ပႃးၽွင်ႈ ပေႃးဝႃႈဝၼ်းပုတ်ႉၼႃႈမႃး ႁဝ်းၶႂ်ႈဢုပ်ႇလွင်ႈသင် လႄႈၵေႃႈ ႁၢင်ႈႁႅၼ်းဝႆႉၵေႃႈ လၢတ်ႈမႃးထၢမ်မႃး ဢွၼ်ဢုပ်ႇႁဝ်း ဢွၼ်ဢုပ်ႇၸွမ်းၵၼ်လႆႈၼၼ်ႉၶႃႈၼႃႇၼေႃႈ။ ၼႆၸိူင်ႉၼႆ ပိူဝ်ႈတႃႇလႅၵ်ႈပိၼ်ႇ တၢင်းႁူႉတၢင်းႁၼ်ၵၼ် ပိူဝ်ႈတႃႇတေသၢင်ႈ ၶဝ် ၵႂၢမ်းသၢင်ႈသၼ်ၵၼ်ၼေႃႈ၊ ဝႃႈသၢင်ႈသၼ် သၢင်ႈၵႂၢမ်းဢၼ်ၵိုတ်းလီ မၼ်းၸႂ်ႈဝႃႈ ဢၼ်ၵူႈဝၼ်းၼႆႉ ပၼ်ႁႃမီးယဝ်ႉၵေႃႈ ပၼ်ႁႃၵိူတ်ႇၶိုၼ်ႈမႃးယဝ်ႉၵေႃႈ ႁဝ်းၵေႃႈမႃးၼႄၵၼ် လႃႇၵၼ် ဝႃႈၵၼ် ၵွပ်ႈမၼ်း ၵွပ်ႈမႂ်းၼႆ ၸိူင်ႉၼႆ မၼ်းယဝ်ႉဢေႃႈ ပေႃးၵၼ်ၼႃႇ။ ပၼ်ႁႃဢၼ်ၵိူတ်ႇၶိုၼ်ႈမႃးၼၼ်ႉ မၼ်းပဵၼ်ၸိူင်ႉႁိုဝ်ၸိူင်ႉႁိုဝ် ႁဝ်းထုၵ်ႇလႆႈမႃးထၢႆႇထၢမ်ၵၼ် ႁဝ်းထုၵ်ႇလႆႈမႃးၸွႆႈၵၼ်ၽူၼ်ႉမႄးၵႄႈလိတ်ႈ ၸင်ႇႁဵတ်းႁႂ်ႈ ဝႃႈၵၢၼ်မၢၵ်ႈမီး ၵၢၼ်ယူႇလီၵိၼ်လီ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်လိၵ်ႈလၢႆး ၽိင်ႈငႄႈ ၵူႈလွင်ႈလွင်ႈၶႃႈၼေႃႈ။ ႁဝ်းၵေႃႈ ၽႂ်မီးၸိူင်ႉႁိုဝ်ၵေႃႈ ႁဝ်းဢမ်ႇၸႂ်ႈပိူဝ်ႈတႃႇဢဝ်မႃးထဵင်ၵၼ် ပိူဝ်ႈတႃႇဢဝ်မႃးဢုပ်ႇၼႄၵၼ် ႁႂ်ႈႁၼ်ထိုင်ဝႃႈ မၼ်းပဵၼ်ၸိူင်ႉႁိုဝ် ၸွႆႈၵၼ်မႃး တွၵ်ႇမႃးၶႄႇ မႃးသေႇ မႃးၶူၼ်ႉတူၺ်းၼၼ်ႉ ဢၼ်လႂ်လီၼႆႉ ႁဝ်းၵေႃႈ လိူၵ်ႈဢဝ်ဢၼ်ၼၼ်ႉၼႆႉ ၸွမ်းၵၼ်ၵႂႃႇ။ ဢမ်ႇၸႂ်ႈဝႃႈ မီးယၢင်ႇၵေႃႈ ဢဝ်ဝိုတ်ႉၶိုၼ်ႈမႃးၼႂ်းဢွၼ်ႇလၢႆးၵေႃႈ မႃးထဵင်ၵၼ် မႃးလႃႇၵၼ် မိူၼ်ၼင်ႇဢဝ်မၢၵ်ႇၶီႈလုင်း ပွႆႇလူင်းမႃးၼႃႇ မၼ်းၵေႃႈႁိမ်မႃး မႃးႁိမ်ၵေႃႈပိတ်ႉ မၢၵ်ႇၶီႈလုင်းၺႃးၵေႃႈ ပိတ်ႉၺႃးၶႃၵၼ်ၼႃႇ ဢဝ်ပိတ်ႉ မၢၵ်ႇၼင်ၺႃး ပိတ်ႉၺႃးၶႃၵၼ် ၵမ်းမႃးၵေႃႈ ၽိတ်းၵၼ်ၼႃႇ။ ၸိူင်ႉၼႆ ၵေႃႈပဵၼ်ႁႂ်ႈၵူႈဝၼ်းၼႆႉ ႁဝ်းၶႃႈ ထုၵ်ႇလႆႈလိူၼ်ႈၵႂႃႇတၢင်းၼႃႈ ပႆၵႂႃႇတၢင်းၼႃႈ ၸွမ်းၵၼ် ဢမ်ႇၶႂ်ႈႁႂ်ႈၽႂ် ၵိုတ်းတၢင်းလင်ၵၼ်လႄႈ ပႂ်ႉၵွင်ႉ ပႂ်ႉၸၼ် ပႂ်ႉလႃႇ ပႂ်ႉသႄႉ ပႂ်ႉၼႄၵူၺ်းၼေႃႈ။ ႁဝ်းၵေႃႈ ဢွၼ်ၵၼ်ၸုင်မိုဝ်းၵၼ်လႄႈ ၵၢဝ်ႈၼႃႈ ၵႂႃႇတၢင်းၼႃႈ ၸွမ်းၵၼ်ၼႆႉ ၶႂ်ႈၽၢၵ်ႇထိုင်ပီႈၼွင်ႉႁဝ်းၶႃႈ ၵူႈၵေႃႉ ၼႂ်းပီ 2026 ပီၼႆႉၼေႃႈ။ ၼၼ်ႉၵေႃႈ တိုၵ်ႉပဵၼ်ႁူဝ်လိူၼ် လိူၼ်ၼိုင်ႈယူႇ။ ၵွပ်ႈၼၼ်လႄႈ ၵႂၢမ်းမီး လီၸႃႉၵၼ်ၸိူင်ႉၵေႃႈ ႁႂ်ႈပိုၼ်ႉပွႆႇပႅတ်ႈၼႂ်းပီ 2025 ၼၼ်ႉ မူတ်းမူတ်း ၼႂ်းပီ 2026 ၼႆႉ ႁဝ်းၵေႃႈတေမႃးသၢင်ႈမႂ်ႇ ႁႂ်ႈမၼ်းပဵၼ်ၽွၼ်းလီ တႃႇသုၼ်ႇတူဝ်လႄႈသင် တႃႇၸိူဝ်ႉၸၢတ်ႈၸိူဝ်ႉၶိူဝ်းဝၢၼ်ႈမိူင်းႁဝ်းၵေႃႈလီၼေႃႈ။ ယၢမ်းလႂ်ၵေႃႈ တီႈဢီႈတီႈဢီႈၵေႃႈယင်းလီၼႃႇ ၵႂၢမ်းၶေႃႈၼိုင်ႈၵေႃႈယင်းလီ မိူၼ်ၼင်ႇဢၼ်ထၢမ်မႃးၼၼ်ႉၼႃႇ ၵွပ်ႈသင်လႄႈ ငိုၼ်းတႆးႁဝ်းႁၢႆၵႂႃႇ ၼၼ်ႉၸိုင်။ ဢေႃႈၶႃႈ။ ၶႃႈ ဢေႃႈ ယိၼ်းၸူမ်းၼမ်ၼမ်ၶႃႈ။ ဢေႃႈၶႃႈ ပုၼ်ႈတႃႇမိူဝ်ႈၼႆႉၵေႃႈ ယိၼ်းၸူမ်းထိုင်ၵူႈၵေႃႉၼႆၶႃႈၼေႃႈ တီႈဝႆႉၶၢဝ်းယၢမ်း မႃးတွင်ႈမႃးထၢမ် မႃးဢုပ်ႇဢူဝ်း လႅၵ်ႈလၢႆႈတၢင်းႁူႉတၢင်းႁၼ်ၸွမ်းၵၼ်ၼႆၶႃႈ။ ယဝ်ႉၵေႃႈ ၸွႆႈလၢႆႉ ၸွႆႈသျႄး ပၼ်ႁႅင်းၸႂ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇပႆႇလႆႈထၢမ်သေ တိုၵ်ႉဝူၼ်ႉဝႆႉ ၶႂ်ႈထၢမ်ၼႆၸိုင် ဝူင်ႈတေၼႃႈ ဝူင်ႈၼႃႈၵေႃႈမီးထႅင်ႈၶႃႈၼေႃႈ ဝၼ်းထီႉ 21 ၶႃႈယဝ်ႉၼေႃႈ ဝူင်ႈတေမႃးၶႃႈ။ ၵဵဝ်ႇလူၺ်ႈလွင်ႈပၢင်လိူၵ်ႈတင်ႈ ငဝ်းလၢႆး ၼႂ်းမိူင်းၼွၵ်ႈမိူင်း ၵူႈဢၼ်ၵူႈလွင်ႈၼႆၶႃႈ ႁဝ်းၶႃႈၵေႃႈဢဝ်မႃးဢုပ်ႇဢူဝ်း ၸဵမ်ဢဝ်ဢၼ်ပဵၼ်ယူႇယၢမ်းတေႃႈလဵဝ်လႄႈသင် ဢၼ်ပဵၼ်ပူၼ်ႉမႃးၸိူဝ်းၼႆႉလႄႈသင်ၼႆၶႃႈဢေႃႈ။ ပေႃးၼၼ် ပုၼ်ႈတႃႇမိူဝ်ႈၼႆႉၵေႃႈ မီးၼင်ႇၼႆသေ ပေႃးဝႃႈ 12 မူင်းၵေႃႈ တေမီးထႅင်ႈလၢႆးၵၢၼ်ဢၼ်ၼိုင်ႈၼႆၶႃႈဢေႃႈ။ ဢၼ်ၼၼ်ႉၵေႃႈ မႃးပၼ်ႁႅင်းထွမ်ႇငိၼ်းလႆႈထႅင်ႈၵမ်းၼိုင်ႈၼႆၶႃႈ။ ၵေႃႈယိၼ်းၸူမ်းၶွပ်ႈၸႂ်သေ ယွၼ်းႁႂ်ႈၵူႈၵေႃႉၵေႃႈ လုမ်းလႃးတူၺ်းထိုင်ပၢႆးယူႇလီ ၵူႈၵေႃႉသေ ႁႂ်ႈလွတ်ႈၽေးၶဵၼ် ႁၢမ်းၶဵၼ်ႁႂ်ႈယိုင်ႈသေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။